ၼင်ႈၽႃႇဝၼႃႇ သဵင်ၽႃႇသႃႇၶိုၼ် 3 ၸူဝ်ႈမူင်းတဵမ်။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ လဝ်ႈဝႆႈသႃၶႃႈလႄႈ သႃႇထု။ ထမ်ႇမင်ႇ တီႈၽြႃးထမ်ႇဢၼတ်ႉတၸဝ်ႈၼၼ်ႉ ပူႇၸေႇမိ လဝ်ႈဝႆႈသႃၶႃႈလႄႈ သႃႇထု။ သင်ႇၶင်ႇ တီႈၽြႃးဢရိယသင်ႇၶၸဝ်ႈၼၼ်ႉ ပူႇၸေႇမိ လဝ်ႈဝႆႈသႃၶႃႈလႄႈ သႃႇထု။ သိုပ်ႇတေႃႇပႆၼႆႉ လူမ်တိပ်ႉလူမ်တၢၼ်း ၶၼ်ႇထႃႇတင်းႁႃႈၽႃႇၵၢၼ်ၶႃႈ။ ဢိမင်ႇ ဢတ်ႉတၽႃႇဝင်ႇ ပုတ်ႉထသ်ႉသ ပတိၸ်ႉၸသႃႇမိ။ ၶၼ်ႇထႃႇတင်းႁႃႈ ဢၼ်ၸိုဝ်ႈဝႃႈ သမုတ်ႉတိ ဝၼ်ႇယၢတ်ႈၼီႈ ၶႃႈၶေႃၼွမ်ႉထၢႆတၢၼ်း ႁိုဝ်ၵႄႇၽြႃးပုတ်ႉထၸဝ်ႈၶႃႈလႄႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်ႉသ ပတိၸ်ႉၸသႃႇမိ။ ၶၼ်ႇထႃႇတင်းႁႃႈ ဢၼ်ၸိုဝ်ႈဝႃႈ သမုတ်ႉတိ ဝၼ်ႇယၢတ်ႈၼီႈ ၶႃႈၶေႃၼွမ်ႉထၢႆတၢၼ်း ႁိုဝ်ၵႄႇၽြႃးသထမ်ႇမၸဝ်ႈၶႃႈလႄႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်ႉသ ပတိၸ်ႉၸသႃႇမိ။ ၶၼ်ႇထႃႇတင်းႁႃႈ ဢၼ်ၸိုဝ်ႈဝႃႈ သမုတ်ႉတိ ဝၼ်ႇယၢတ်ႈၼီႈ ၶႃႈၶေႃၼွမ်ႉထၢႆတၢၼ်း ႁိုဝ်ၵႄႇၽြႃးဢရိယသင်ႇၶၸဝ်ႈၶႃႈလႄႈ။ ဢေႃႈ ဢထိထၢၼ် ပတိပတ်ႉ ၽႃႇဝၼႃႇ ႁႃႁၼ်တတ်းထိုင် ဢၼတ်ႉတႃႇ။ ဢႁင်ႇ ၽၼ်ႇတေႇ ဢၼိၸ်ႉၸဝိပသ်သၼႃႇ တုၵ်ႉၶဝိပသ်သၼႃႇ ဢၼတ်ႉတဝိပသ်သၼႃႇ ၵမ်ႇမထႃႇၼင်ႇ ယႃႇၸႃႇမိ ဢထိထႃႇမိ ၸၵ်ႉၽႃႇဝၼႃႇ ဢေႇၵထႃႇတု ၸၵ်ႉၽႃႇဝၼႃႇ ဝတ်ႉၼီႈ ၶေႃႁိုဝ်ပီႇတိ သမႃႇထိၸဝ်ႈ ၸုင်မႃးဝင်ၵိူတ်ႇၵႄႇၶႃႈလႄႈ။ ဢၼ်ဝႃႈ ၵႃႇယရုပ်ႈၶႃႈၼီႈ ဢၼ်ၵႂၢင်ႈသွၵ်ႇယၢဝ်းဝႃး ၼႃၶိုပ်ႈၼိဝ်ႉ တဝ်ႈမီးထႃႇတုတင်းသီႇ ၸုင်မႃးၽၵွပ်ႇလူၺ်ႈၵၼ် ၸင်ႇပဵၼ်ၵႃႇယရုပ်ႈၼီႈ။ ဢထိ ဢိမသမိင်ႇ ၵႃႇယေႇ ပထဝီႇထႃႇတု ဢႃႇပေႃးထႃႇတု တေႇၸေႃးထႃႇတု ဝႃႇယေႃးထႃႇတု ယႃႇၸႃႇမိ ဢထိထႃႇမိ။ ဢေႃႈ ၵူမ်ႈႁူဝ်ၼူပ်ႉလူင် သူမ်မႃး ၽြႃးဢရိယပႅတ်ႇၸဝ်ႈ ထုၵ်ႉထုၵ်ႉၽြႃးဢူင်ႇၶႃႈ။ ၽြႃးဢရိယၸဝ်ႈ ၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈၼႆႉၵေႃႈလီ ဢၼ်ၶႃႈႁဝ်းဝဝ်လူႉသေလႄႈ ၼႂ်းၵမ်လူင်သၢမ်ၽၵၢၼ်။ ၼိုင်ႈ လႆႈလႃႈၼိုၵ်ႉၽိတ်း၊ သွင် လႆႈႁူႉၸႃၽိတ်း၊ သၢမ် လႆႈၵႃႇတမ်းၽိတ်း မႃးတင်းလၢႆမူၼ်းၸိူဝ်းၼၼ်ႉ တီႈၽြႃးဢရိယၸဝ်ႈ တူၼ်လႂ်တူၼ်ၼိုင်ႈၵေႃႈလီ ဢတိတပူၼ်ႉမႃးၵေႃႈလီ ပၸ်ႉၸုပၼ်ႇၼ မိူဝ်ႈလဵဝ်ၵေႃႈလီ ၶေႃႁႂ်ႈတၢၼ်ႇၸဝ်ႈ တၢင်တူဝ်ၽြႃးဢရိယၸဝ်ႈတင်းလၢႆမူၼ်း ၶႃႈမႃးလႃႈ လူတ်းပူတ်းပူင် တူဝ်သႃႇၼုတူတ်ႈ လူတ်းဢႁူဝ်သီၵမ် ဝဝ်ႇႁႂ်ႈပဵၼ်ပႃပထမ်ႇ ဢၼ်ၸင်ႇပဵၼ်ဢူမ်ထလၢႆး ႁႄႉႁပ်ႉတပ်ႉမၵ်ႉၽူၼ်ၼိပ်ႉပၢၼ်ႇ ဢၼ်ၸၵ်းၵိူတ်ႇၶိုၼ်ႈမႃးပၢႆးၼႃႈၼၼ်ႉ ယႃႇၵၢတ်ႇယႃႇၵႃးသေၵမ်းလူၺ်ႈတိူဝ်ႉ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ သေ ဝဝ်ႇလူႉလႄႈ လႅၼ်ႇၼိုင်ႈ ၽိတ်းလႄႈ ဢူဝ်ႇၸႃႇ ၽိတ်းလႄႈ ၵႃႇတမ်ႇ ၽိတ်း ၽိတ်းမႃး တီႈတူၼ်တူဝ်ၸဝ်ႈ တင်းလင်ၵေႃႈလီ မိူဝ်ႈလဵဝ်ၼႆႉၵေႃႈလီ ၵေႃႈၶူဝ်ၸင်ႇမီးၼၼ်ႉလႆႈ တမ်ႇမႃႇပေႃးၼိပ်ႉပၢၼ်ႇ သဝႆႇသေ ႁႂ်ႈထၢၼ်ႇၼႃႇသေ ၽႃႇဝတြႃးပၺ်ႇၺႃႇ လႆႈပဵၼ်လႆႈ တမ်ႇမႃႇပေႃးၼိပ်ႉပၢၼ်ႇ တေႃႇၼႆႉပႆ ဝႆႉတႃႇမိူဝ်းၼႃႈ ႁႂ်ႈၸဝ်ႈမၼႃႇ ဢၼ်တုၵ်ႉၶ တုၵ်ႉၶပဵၼ်ဢၼတ်ႉတ ဢၼတ်ႉတ တပႄႇတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇ ၼႆႉ မူတ်းသဵင်ႈၵဵင်ႈႁၢႆပႆ ၼႂ်းၽဝၸၢတ်ႈၼႆႉ ႁႂ်ႈမၼ်းၵူႈၸဝ်ႈၵူႈတူၼ် ၵူႈပႃႈၵူႈၵေႃႉၵူႈၵူၼ်းသေၵမ်းလူၺ်ႈတိူဝ်ႉ။ သႃႇထု သႃႇထု သႃႇထု။ တေႃႇၸၢၵ်ႇၼႆႉပႆ ႁဝ်းၵေႃႈတေလႆႈတင်ႈသၸ်ႉၸဢထိထၢၼ် ဢဝ်ၽြႃးၵမ်ႇမထၢၼ် ဝိပသ်သၼႃႇၺၢၼ်ႇၵဝ်ႇလူင်ၵွၼ်ႇ ၵူႈၸဝ်ႈၵူႈတူၼ် ၵူႈပႃႈၵူႈၵေႃႉၵူႈၵူၼ်း တင်ႈၸိတ်ႉတင်ႈၸႂ် လႄႈၵေႃႈ ဝႃႈၸွမ်းၵၼ်။ သႃႇထု သႃႇထု သႃႇထု။ ၽူႈၶႃႈတင်းလၢႆ ၶေႃတင်ႈၸိတ်ႉတထိထၢၼ် ဢဝ်ယၢင်ႇၽြႃးၵမ်ႇမထၢၼ် ဢၼ်ၸိုဝ်ႈဝႃႈ ဝိပသ်သၼႃႇ ၺၢၼ်ႇၵဝ်ႇလူင်ၼႆႉ မီးဢၼိၸ်ႉၸင်ႇ တုၵ်ႉၶင်ႇ ဢၼတ်ႉတႃႇ ပဵၼ်တူၼ်ႈ။ ၼိုင်ႈ ဢုတပယႃႇၼုပသ်သၼၺၢၼ်ႇ လူႉၶိတ်ႉၶႃႈၼိင်ႈႁၼ် ၵႂၢမ်းၵိူတ်ႇၶိုၼ်ႈ တင်ႈယူႇလႄႈ လပ်းပႆ။ သွင် ၽင်ႇၵႃႇၼုပသ်သၼၺၢၼ်ႇ လူႉၶိတ်ႉၶႃႈၼိင်ႈႁၼ် ၵႂၢမ်းလပ်းႁၢႆတၢႆပႆ ၼႂ်းဝတ်ႉတသူင်သၢၼ်။ သၢမ် ၽယႃႇတုပတ်ႉထၼၺၢၼ်ႇ လူႉၶိတ်ႉၶႃႈၼိင်ႈႁၼ် သင်ႇၶၢၼ်ႇၽႃႇၵွတ်ႇ ပဵၼ်ၶွင်ဢၼ်လီၵူဝ်မၢၵ်ႈၼႃႇ။ သီႇ ဢႃႇတိၼဝႃႇၼုပသ်သၼၺၢၼ်ႇ လူႉၶိတ်ႉၶႃႈၼိင်ႈႁၼ် ယင်းတူတ်ႈၼႂ်းဝတ်ႉတသူင်သၢၼ်။ ႁႃႈ ၼိပ်ႉပိၼ်ႇတႃႇၼုပသ်သၼၺၢၼ်ႇ လူႉၶိတ်ႉၶႃႈၼိင်ႈႁၼ် ထိုင်ၵႂၢမ်းပိူဝ်ႇၼၢႆႇ ၼႂ်းဝတ်ႉတသူင်သၢၼ်။ ႁွၵ်ႈ မုၼ်ၸီႇတုၵႃႇမယတႃႇယၼ်ႇ လုၶိတ်ႉၶၼိင်ႇႁၼ် ၶႂ်ႈပူၼ်ႉဢွၵ်ႇၸၢၵ်ႇၼႂ်းဝတ်ႉတသူင်သၢၼ်။ ၸဵတ်း ပတိသင်ႇၶႃႇၼုပသ်သၼၺၢၼ်ႇ လုၶိတ်ႉၶၼိင်ႇႁၼ် ပိၸႃႇရၼႃႇႁႃတၢင်းပူၼ်ႉၼႂ်းဝတ်ႉတသူင်သၢၼ်။ ပႅတ်ႇ သင်ႇၶႃႇရုပဵၵ်ႉၶႃႇၺၢၼ်ႇ လုၶိတ်ႉၶၼိင်ႇႁၼ် လူၺ်ႈၵႂၢမ်းပဵၼ်ၵၢင် ဢၼ်ဢမ်ႇယိၼ်းလီလႄႈယိၼ်းလၢႆး။ ၵဝ်ႈ သၸ်ႉၸႃႇၼုလူဝ်ႇမိၵၺၢၼ်ႇ လုၶိတ်ႉၶၼိင်ႇႁၼ် ထိုင်ဢရိယသၸ်ႉၸထမ်းတင်းသီႇ။ ၼိုင်ႈ တုၵ်ႉၶသၸ်ႉၸ၊ သွင် သမုတယသၸ်ႉၸ၊ သၢမ် မၵ်ႉၵသၸ်ႉၸ၊ သီႇ ၼိရေႃးထသၸ်ႉၸ။ ဢၼ်ပဵၼ်ထမ်းႁႃႁၼ်တတ်းထိုင်။ ၼိုင်ႈ ႁႃဢၼတ်ႉတႃႇ၊ သွင် ႁၼ်ဢၼတ်ႉတႃႇ၊ သၢမ် တတ်းဢတ်ႉတႃႇ၊ သီႇ ထိုင်ဢမတမႁႃၼိရပၢၼ်ႇ ၵႅဝ်ႈလူင်ယိင်ႈလူင်ၽႃႇသိူတ်ႇ ၶေႃၸုင်ႇႁိုဝ်မႃးဝၢင်းၵိူတ်ႇ ၼႂ်းၸိတ်ႉတသၼ်ႇတၢၼ်း တွၼ်တူဝ်ႁႅင်ႇၽူႈၶႃႈတင်းလၢႆ ၼႂ်းၵႃႇလဝၼ်းၼႆႉလႄႈတိူဝ်ႈ။ သႃႇထု သႃႇထု သႃႇထု။ ပေႃးႁဝ်းဢမ်ႇၸႂ်ၽူင်ႉၸႂ်ပိဝ် ႁဝ်းဢမ်ႇၸႂ်တိတ်းၸႂ်ၸပ်းၸႂ်ပႅၼ်ႈဢၼ်လႂ် တိုင်ႈတူၺ်းတိုင်ႈႁၼ် တိုင်ႈဝူၼ်ႉ တိုင်ႈဝူၼ်ႉတိုင်ႈႁၼ်ပႆတိၵ်းတိၵ်းၼႆၵေႃႈ မၼ်းၵေႃႈဢမ်ႇယၢဝ်းဢႃႈ။ သဵၼ်ႈတၢင်းၼိပ်ႉပၢၼ်ႇၼၼ်ႉ မၼ်းၵေႃႈၸမ်မႃးလွႆးလွႆး။ ပေႃးၸၼၼ်ႉ ၼႂ်းၵၢၼ်ၵျၢင်ႉတိုဝ်းၵမ် ဢၼတ်ႉတဝိပသ်သၼႃႇၼၼ်ႉ ဢွၼ်တၢင်းသုတ်းၼႆႉၵေႃႈ ႁဝ်းၼင်ႈၶႃၵၢႆႇၵူတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ၊ ၼၼ်ႉ ၶႃသၢႆႉထပ်းတၢင်ႇၶႃၶႂႃၼႆႉၵေႃႈလႆႈ။ မိုဝ်းသွင်ၶွၼ်တၢင်ႇဝႆႉၼိူဝ်တၵ်းႁဝ်း ၵေႃႈယဝ်ႉ ၼႆႉၵေႃႈ ဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေၶဵင်ႇပွၼ်ႈ ယဝ်ႉၵေႃႈ ယႃႇပေယွၼ်ႇပေယၢၼ်ပွၼ်ႈတီႈ။ ပေႃးၶဵင်ႇပွၼ်ႈၼႆႉၵေႃႈ မၼ်းၸၢင်ႈႁဵတ်းႁႂ်ႈႁဝ်းၵၢၼ်သၼ်ႇ ၶႂ်ႈႁွင်ႉၶႂ်ႈႁႆႈ။ ပေႃးႁဝ်းယၢၼ်ပွၼ်ႈတီႈ ယွၼ်ႇပွၼ်ႈတီႈၼႆႉၵေႃႈ မၼ်းၸၢင်ႈႁဵတ်းႁႂ်ႈႁဝ်းၶႂ်ႈလပ်းၶႂ်ႈၼွၼ်း။ ၼႆႉ မိူၼ်ႁဝ်းၼင်ႈတြႃးၼၼ်ႉ ပေႃးႁဝ်းငေႃးလင်ပွၼ်ႈတီႈၵေႃႈ ၵမ်းၶႂ်ႈၼပ်ႉၼွၼ်းၼႃႇ။ ပေႃးႁဝ်းတင်ႈၸႂ်ၶဵင်ႇပွၼ်ႈၼႃႇၼႆႉၵေႃႈ မၼ်းတေၶႂ်ႈသၼ်ႇၼႃႇ။ တွင်းဝႃႈ ဢၼ်လႂ်လၢႆးၵၢၼ်ဝႆႉဝၢင်းတူဝ်ဝၢင်းၸႂ်ႁဝ်းၼၼ်ႉ ယႃႇပေႁႂ်ႈၶဵင်ႇပွၼ်ႈ ယႃႇပေႁႂ်ႈယၢၼ်ပွၼ်ႈ။ ပေႃးဝႃႈမၼ်းၶဵင်ႇပွၼ်ႈၼႆႉ မိူၼ်မၢၵ်ႇလေႃႉၵိင်ႇၸွမ်းၵူၼ်ႈဝူဝ်း ၸဝ်ႈမၼ်းတေဢဝ်ပႆတွၵ်ႇတီႈလႂ်ဢမ်ႇႁူႉ။ မၢၵ်ႇလေႃႉဝူဝ်းၼႆႉ မၼ်းၸွမ်းဝူဝ်းၸွမ်းၸဝ်ႈမၼ်းၵၼ်ၼႃႇ။ ပေႃးၶဵင်ႇပွၼ်ႈၵေႃႈ ပိူၼ်ႈႁွင်ႉဢဝ်သတိၼမ်းၼႃႈ၊ ပေႃးယၢၼ်ပွၼ်ႈၼႆႉၵေႃႈ ဢဝ်သမႃႇထိၼမ်းၼႃႈ။ တေဢဝ်ၸႂ်ဝူဝ်းဝႃႈၵေႃႈဢမ်ႇလႆႈ၊ မၼ်းၶႂ်ႈပႆၼႆၵေႃႈ ပႆတိၵ်းတိၵ်းဢႃႈ ဝူဝ်းၼႃႇ။ ပေႃးႁဝ်းဢမ်ႇထိင်း ပေႃးၶိုၼ်ႈလေႃႉယဝ်ႉၼႆၵေႃႈ ပွႆႇႁႂ်ႈမၼ်းပႆလူး။ မၼ်းထိုင်ဢီႈပွၵ်ႈဢႃႈ။ ပေႃးဢမ်ႇထိင်း ဢမ်ႇဢဝ်ၸိူၵ်ႈမၢတ်ႈလႄႈထိင်းၸွမ်း ဢမ်ႇဢဝ်ၶွၼ်ႇ ထိင်းၸွမ်းၼႆႉၵေႃႈ မၼ်းၶႂ်ႈၵိုတ်းတီႈလႂ်ၵေႃႈၵိုတ်း ၶႂ်ႈယၢင်ႈတီႈလႂ်ၵေႃႈယၢင်ႈ ၶႂ်ႈပႆတီႈလႂ်ၵေႃႈပႆဢႃႈ။ ပေႃးၸိူင်ႉၼၼ် တူဝ်ႁဝ်းလႄႈၸႂ်ႁဝ်းၼႆႉ မၼ်းမိူၼ်ၸိူင်ႉၼၼ်။ ပေႃးဢမ်ႇဢဝ်ၺၢၼ်ႇပၺ်ႇၺႃႇၼမ်းၼႃႈၼႆႉ တေဢဝ်မၢၵ်ႇလေႃႉမၼ်းဝႃႈၵေႃႈဢမ်ႇလႆႈ။ ၵွပ်ႈပိူဝ်ႈမၢၵ်ႇလေႃႉမၼ်းၼႆႉ မၼ်းၸၢင်ႈဝၢင်းၶပ်း မၼ်း ဢၼ်ၽူႈဝၢင်းၶပ်းမၼ်းမီးဝႆႉလူး။ ပိူင်တႅၵ်ႇမၼ်းၵေႃႈ မၼ်းမိူၼ်ႁဝ်းၶီႇလေႃႉၼၼ်ႉၼႃႇ။ ပေႃးဢဝ်သတိၼမ်းၼႃႈၼႆႉၵေႃႈ မိူၼ်မၢၵ်ႇလေႃႉဝူဝ်းၵိင်ႇပႆၸွမ်းၵွၼ်ႈဝူဝ်း။ မူႇၸဝ်ႈမၼ်းတေဢဝ်ပႆတီႈလႂ် တူၵ်းလုၵ်ႈၵေႃႈ ၵႃႈလႆႈတူၵ်းဢႃႈ၊ တူၵ်းၶုၵ်းၵေႃႈ ၵႃႈလႆႈတူၵ်းဢႃႈ၊ တူၵ်းလုမ်ၵေႃႈ ၵႃႈလႆႈတူၵ်းဢႃႈ။ ပေႃးၸႂ်ဝူဝ်းဝႃႈၼႆၵေႃႈ ၵမ်းႁၼ်ယိူဝ်ႈႁၼ်ယႃႈ ႁႂ်ႈၵိုတ်းၵိၼ်တိၵ်းတိၵ်းဢႃႈ။ ပေႃးမၼ်းႁၼ်ယိူဝ်ႈယႃႈၶဵဝ်ဢွၼ်ႇၵေႃႈ ၼႆႉ မၼ်းပဵၼ်ထုင်ႉၸၢမ်ႇၶွင်မၼ်းၵိၼ်ဢဝ်လူး။ ပေႃးႁၼ်တႃႇၼမ်ႉတႃႇသင်ၼႆၵေႃႈ ၶႂ်ႈၵိၼ်ဢႃႈၼမ်ႉ။ ပေႃးမၼ်းႁၼ်ၵေႃႉႁၼ်ၵူႇ မၼ်းၶႂ်ႈပႆတၢင်းလႂ်ဢႃႈ၊ ၶႂ်ႈယူႇၸွမ်းႁဵတ်းၵေႃႉႁဵတ်းၵူႇမၼ်းၼၼ်ႉၼႃႇ။ ၸင်ႇဝႃႈ ပေႃးမၼ်းထိင်းလီလီ ဢမ်ႇဢဝ်သၢႆၸိူၵ်ႈမတ်ႉဝႆႉလီလီၼၼ်ႉ မၼ်းလႆႈၼၼ်ႉၼႃႇ ဝူဝ်းၼၼ်ႉ။ ပေႃးဢမ်ႇဢဝ်ၶွၼ်ႇယၢပ်ႇဝႆႉၵေႃႈ ဢမ်ႇလႆႈ။ ပေႃးမၼ်းႁႃတီႈၵိုတ်းၼႆၵေႃႈ ပေႃးပၼ်ၵိၼ်ဢဝ်လူဝ်ႇပႆလႄႈ တီႈၵိုတ်းၵိၼ်ႁႅင်းၼႃႇ ၼမ်ႉယႃႈၼၼ်ႉ ၵိၼ်တီႈတီႈၵေႃႈ ၵမ်းထိုင်ဢီႈပွၵ်ႈဢႃႈ ၽၢတ်ႇၼၼ်ႉ ပႆ မၼ်းပႆႇထိုင်ၶၢဝ်းယၢမ်းၵိၼ်တိူဝ်ႉ ၵေႃႈၵႃႈလႆႈဢဝ်ၸိူၵ်ႈ ႁဵင်ႁႂ်ႈဢဝ်ၵေႃႈ ဢဝ်ၶွၼ်ႇၼၼ်ႉၼႃႇ ၽၢတ်ႇ ၼင်ႇႁိုဝ်လႄႈ မၼ်းတေၸဵဝ်းထိုင် မိူၼ်ႁဝ်းလုၵ်ႉတီႈၼႆႈ တေပႆဝဵင်းၼၼ်ႉၼႃႇ မိူဝ်ႈၵူႈပွၵ်ႈတႄႉ မၼ်းမီးလူတ်ႉမီးၵႃးလူး ပိူၼ်ႈၶီႇလေႃႉဝူဝ်းၵၼ်ၼႃႇ ပေႃးတေပႆဝဵင်းမႃးၼႆႉ ၵေႃႈယၢမ်ႈထွပ်ႇမႃး မိူဝ်ႈပူၼ်ႉမႃး 30 ပီပၢႆ မိူဝ်ႈပိူၼ်ႈၶိုၼ်ႈထၢတ်ႈၸွမ်လွႆၼၼ်ႉ မိူဝ်ႈၼၼ်ႉတီႈၼႆႈၵေႃႈ ၵႃႈႁႃႁဵတ်းလႆႈမႃး မၼ်းထိုင် 30 ပီၼႃႇ တီႈထၢတ်ႈၸွမ်ၼႃႈႁဝ်းၼႆႉ ပေႃးတူၺ်းသၵ်ႉၶၢတ်ႈမၼ်းၼႆႉ ႁဝ်းမႃးတႄႇၽြႃးပုတ်ႉထၸဝ်ႈဝႆႉၼႆႉၵေႃႈ 1363 တူဝ် ပေႃး 63 တူဝ်ၵေႃႈ မၼ်းပဵၼ်ယူႇ 24 25 ပီၵၼ်ၼႃႇ။ ပေႃးတေဝႃႈတႄႉၵေႃႈ 30 လွင်ႈၼႃႇ 30 ပီလွင်ႈၼႃႇ ယင်းပႆႇမီးထၢတ်ႈမီးႁႅင်းတိူဝ်ႉ ၼႂ်းၽြႃးထၢတ်ႈၸွမ်ၼၢၵ်ႈၼႆႉ ၼႃႇ တိုၵ်ႉပဵၼ်ၸဝ်ႈသၢင်ႇ တိုၵ်ႉပဵၼ်ၽြႃး ပဵၼ်သမၼေႇယူႇ။ မိူဝ်ႈၵူႈပွၵ်ႈ ပိူၼ်ႈမီးပွႆးၼၼ်ႉၼႃႇ မၼ်းတိုၼ်းမီးမႃးသေသေၼႃႇ ၽြႃးထၢတ်ႈၸွမ်လွႆၼၼ်ႉ ႁဝ်းဝႃႈ မိူဝ်ႈလိူၼ် 7 မူၼ်းၼႃႇ ပွႆးၶိုၼ်ႈထၢတ်ႈ လိူၼ် 8 မူၼ်း ပွႆးၶိုၼ်ႈထၢတ်ႈ ပေႃးၶိုၼ်ႈထၢတ်ႈယဝ်ႉၼႆၵေႃႈ ၵွပ်ႈပိူဝ်ႈႁဝ်းယူႇၼႂ်းဝဵင်း မၢင်ပွၵ်ႈၵေႃႈလႆႈယၢင်ႈမႃးၵႄႈ ပေႃးမီးသပဵင်းၵေႃႈ ၶႅမ်ႉၼႃႇဝႃႈ ၶိုတ်းၵၢပ်ႈၶိုတ်းပၢၼ်လိူဝ်ပိူၼ်ႈၼႃႇ ပေႃးမီးသပဵင်းပတ်ႉမႃးၵေႃႈ ၶႅမ်ႉၼႃႇ။ ၸဵင်ႇၵႄႈဝႃႈၼႆႉ မၼ်းလူဝ်ႇထၢမ်ဢႃႈ မၼ်းပႆႇမီးတိူဝ်ႉမိူဝ်ႈၼၼ်ႉ မီးၵေႃႈ ပေႃးမၼ်းပဵၼ်ၵူၼ်းမီးငိုၼ်းတႄႉတႄႉၵေႃႈ မၼ်းၸၢင်ႈၶီႇ ၸဵင်ႇၵႄႈ ၵႃးၼၼ်ႉၵေႃႈ ၵႃးတူႈၵႃးသင်ၵေႃႈ ယင်းပႆႇမီးဢႃႈ ပဵၼ်ၵႃးႁီႇၼူဝ်ႇၵၼ်ၼႃႇ မိူဝ်ႈၵူႈပွၵ်ႈၼႆႉ မိူၼ်မိူဝ်ႈထၢတ်ႈလွႆမူၺ်ၼၼ်ႉၼႃႇ ပိူၼ်ႈၶိုၼ်ႈထၢတ်ႈလွႆမူၺ်ၼႆႉ မၼ်းပဵၼ်ၶူးဝႃးပေႃႈဝုၼ်းၸုမ်ႉ တီႈမႃးတၢင်ႇထီႈဝႃႈ မိူဝ်ႈၼၼ်ႉ ဢႃႇယုမၼ်းၸဝ်ႈတိုၵ်ႉ 20 ပၢႆ တိုၵ်ႉပဵၼ်တူႉမႂ်ႇမႂ်ႇ ႁဝ်းၵေႃႈတိုၵ်ႉပဵၼ်လုၵ်ႈဢွၼ်ႇယူႇ ပေႃးတေပႆဝႆႈထၢတ်ႈလွႆမူၺ် မိူဝ်ႈၼၼ်ႉ သဵၼ်ႈတၢင်းၵေႃႈ မၼ်းလီ ပိူၼ်ႈၸႂ်ႉသိူဝ်ႈယၢင်းတူဝ်လူင် ၶီႇၵႃးႁီႇၼူဝ်ႇပႆ ၵႃးႁီႇၼူဝ်ႇ ဢၼ်ဝၼ်းႁူႉဝႃႈ မၼ်းမီးတီႈၼင်ႈ ၶီႇၸွမ်းၵၼ်သဵင်ႈသဵင်ႈဢႃႈ ပေႃးၶိုၼ်ႈလွႆၶိုၼ်ႈသင်ၼႆ တဵင်ၵၼ်မူတ်းဢႃႈ ပေႃးဢၼ်ၸၢင်ႈမေႃမဝ်းၵႃးၼႆႉ ႁႃၵေႃႈတဵမ်မူတ်းဢႃႈ ပေႃးလႆႈၶီႇၵႃးႁီႇၼူဝ်ႇၵေႃႈ ၵၢမ်ႇလီဢႃႈ ပေႃးလႆႈၶီႇၵႃးၸိပ်ႉဢႃႈ ပေႃးဢမ်ႇၸႂ်ႈပဵၼ်ၵူၼ်းမီးငိုၼ်း သထေးလူင်တႄႉတႄႉၼႆႉ မၼ်းလႆႈၶီႇၵႃးၸိပ်ႉၼႃႇ။ မိူဝ်ႈၵူႈပွၵ်ႈၼႆႉ မၼ်းၵေႃႈမီးႁင်းတႄႉ လွတ်ႈသဵၼ်ႈတၢင်း လီလီငၢမ်းငၢမ်း မၼ်းတေလုၵ်ႉၸဵင်ႇတုင်ပႆတႃႈၶီႈလဵၵ်းၵေႃႈ ပိူၼ်ႈယင်းပႆႇသိူဝ်ႈတိူဝ်ႉၼႃႇ ယင်းတိုၵ်ႉပဵၼ်တၢင်းလုၵ်ႉတၢင်းဢုင်ဢႃႈ ပေႃးတေၽၢၼ်ႇလွႆပၢင်ၵၢႆႇၵေႃႈ ဢမ်ႇငၢႆႈငၢႆႈ ပေႃးပူၼ်ႉလွႆပၢင်ၵၢႆႇ ဢဝ်တေပႆလွႆၽႃသၵႅင်ႇၼႆႉၵေႃႈ ဢမ်ႇငၢႆႈငၢႆႈ မၢင်ပွၵ်ႈပႆၶမ်ပဵၼ် 4-5 ဝၼ်းပုၼ်ႉ။ မိူဝ်ႈၼၼ်ႉၼႃႇ မိူၼ်မိူဝ်ႈထၢတ်ႈၸွမ်လွႆၼၼ်ႉၵေႃႈ မၼ်းပႆႇမီးလူတ်ႉမီးၵႃးလူး ပေႃးပိူၼ်ႈ တေၶဝ်ႈပႆၼႂ်းဝဵင်းၼႆႉၵေႃႈ လုၵ်ႉဢဝ်ဝၢၼ်ႈၼွၵ်ႈပႆၼႂ်းဝဵင်းၼၼ်ႉ လူဝ်ႇၶီႇလေႃႉဢႃႈ လေႃႉဝူဝ်း လူဝ်ႇၶီႇလေႃႉဝူဝ်းပႆၵၼ်ၼႃႇ။ ၸွင်ႇဝႃႈ ၶွၼ်းႁေႃႈလေႃႉဝူဝ်းၼၼ်ႉၵေႃႈ မၼ်းၵေႃႈ မိူဝ်ႈမၼ်းတေဢွၵ်ႇၶၢဝ်းတၢင်းၼၼ်ႉၼႆၵေႃႈ မၼ်းၵေႃႈပၼ်ႁႂ်ႈဝူဝ်းၼၼ်ႉၼႃႇ ၵိၼ်ယိူဝ်ႈၵိၼ်ယႃႈဢိမ်ႇဢိမ်ႇ ပၼ်မၼ်းၵိၼ်ၼမ်ႉဢိမ်ႇဢိမ်ႇ။ ပေႃးပဵၼ်ၼၼ်မႃးၼႆၵေႃႈ မႃးမၢတ်ႈမၼ်းယဝ်ႉၵေႃႈ ႁၢင်ႈႁႅၼ်းၼႆလႄႈ ဢဝ်ၶူဝ်းဢၼ်တီႈမၼ်းလိူဝ်ယူႇ ၵေႃႈပိူဝ်ႈပေႃးၶိုၼ်ႈထႃႈၸွမ်းလွႆး ႁဝ်းဝႃႈ ပေႃးထိုင်မိူဝ်ႈလိူၼ် 7 မူၼ်း လိူၼ် 1 မူၼ်းၼၼ်ႉၼႃႇ ပိူၼ်ႈၶိုၼ်ႈထၢတ်ႈ ဢဝ်တင်ႈတႄႇလိူၼ် ဢဝ်ဝႃႈ ၶိုၼ်ႈ 13 ၶမ်ႈ 14 ၶမ်ႈ 15 ၶမ်ႈဢႃႇ ပဵၼ်ပွႆးဢဝ်ၼႃႇ။ ပေႃးဝႃႈ လိူၼ် 1 ၼႆႉၵေႃႈ ပိူၼ်ႈပဵၼ်ပွႆး ၵၢင်ဝၼ်းမႃး ပိူၼ်ႈၸီႉလွၵ်ႇၾႆးၶိုၼ်ႈၽႃႉၼၼ်ႉၼႃႇ။ လိူၼ် 1 လိူၼ် 7 ၵၢင်ၶိုၼ်းမႃးၼႆႉၵေႃႈ ပိူၼ်ႈၵေႃႈ ပေႃးဝႃႈမိူဝ်ႈ 14 ၶမ်ႈၼၼ်ႉ ပိူၼ်ႈၵေႃႈၸီႉလွၵ်ႇၾႆးလွၵ်ႇမႆႉ မိူဝ်ႈ 13 14 ၶမ်ႈၼႆႉ ထိုင်ဝၢၼ်ႈတႅၼ်ႇဝၢၼ်ႈလွမ်း ဢိူင်ႇမိူင်းလၢင်းတင်းသဵင်ႈဢႃႇ မႃးၸူႉၵၼ် ဝၢၼ်ႈဝူဝ်းဝၢၼ်ႈၸၢႆးၸိူဝ်းၼႆႉ ဢၼ်ပဵၼ်ၸမ်တီႈၽြႃးထၢတ်ႈၸွမ်လွႆးၼႆႉတႄႉၵေႃႈ ဝၢၼ်ႈငူၵ်ႉဢႃႇ ဝၢၼ်ႈလွႆးၼၼ်ႉၼႃႇ ပိူၼ်ႈၵေႃႈ ႁၢင်ႈႁႅၼ်းၵွင်မွင်းၵၼ်မႃးၵေႃႈ မႃးတီႈ ယဝ်ႉၵေႃႈမႃးၸီႉလွၵ်ႇမႆႉပူႇၸႃႇ ၽြႃးထၢတ်ႈၸွမ်လွႆးၼၼ်ႉၼႃႇ။ ၵေႃႈမိူဝ်ႈၶိင်ႇၼၼ်ႉၵေႃႈ သမ်ႉပဵဝ်မဵဝ်းၼိုင်ႈယူႇဢႃႇ မၼ်းၸႂ်ႈဝႃႈ ၶိုတ်းၵၢပ်ႈၶိုတ်းပၢၼ်မိူၼ်လဵဝ်လူး။ ပိူၼ်ႈၵေႃႈ ၶိုၼ်ႈထၢတ်ႈၶိုၼ်ႈထမ်ႇၼႆႉၵေႃႈ ၸီႉလွၵ်ႇမႆႉလွၵ်ႇၾႆး ပူႇၸႃႇ ၽြႃးထၢတ်ႈၸေႇတီႇ။ ပေႃးဝႃႈၽြႃးထၢတ်ႈၸွမ်လွႆးၼႆႉ မၼ်းမီးၵေႇသႃႇၶွင်ၽြႃးပုတ်ႉထၸဝ်ႈတႄႉ မၼ်းမီးထၢတ်ႈၶွင်ၽြႃးပုတ်ႉထၸဝ်ႈ ယူႇလၢႆလႄႈ ပေႃးၽႂ်မႃးထိုင် ၼႂ်းမိူင်းၸဵင်တုင်ၼၼ်ႉ ပေႃးဢမ်ႇလႆႈပႆဝႆႈၽြႃးထၢတ်ႈၸွမ်လွႆးၼႆႉ ပွင်ႇဝႃႈဢမ်ႇပႆႇထိုင်တႄႉဝႃႈ။ မိူၼ်ၼင်ႇမိူင်းထႆးၼၼ်ႉၼႆႉၵေႃႈ ပေႃးဝႃႈၽႂ်ပႆထိုင်ၸဵင်မႆႇၼႆႉ ပေႃးဢမ်ႇပႆႇလႆႈၶိုၼ်ႈလွႆသုထဵပ်ႈတႄႉၵေႃႈ ယင်းဝႃႈဢမ်ႇပႆႇထိုင်ၸဵင်မႆႇတႄႉဝႃႈ။ ၵွပ်ႈပိူဝ်ႈလွႆသုထဵပ်ႈၼၼ်ႉၵေႃႈ မီးထၢတ်ႈတေႃႇၽြႃးပုတ်ႉထၸဝ်ႈႁဝ်း။ မိူၼ်ၼင်ႇၸဵင်ႁၢႆးၼၼ်ႉၼႆႉၵေႃႈ ၽြႃးထၢတ်ႈလွႆတုင်းၼၼ်ႉၼႃႇ ဢၼ်ၼၼ်ႉၵေႃႈ မီးထၢတ်ႈတေႃႇၽြႃးပုတ်ႉထၸဝ်ႈ မၼ်းၵႆႉလႄႈ ပေႃးလိူၼ်လပ်းလိူၼ်မူၼ်းမႃးၸိူင်ႉၼႆ မၼ်းၵႆႉမႃးတၢင်းလွင်ႈ မႃးတၢင်းတႃႈၶီႈလဵၵ်း မႃးႁၢႆယူႇတီႈလွႆသထူင်ၼၼ်ႉၼႃႇ တီႈဢၼ်ႁဵတ်းဝတ်ႉဢၼတ်ႉတၼွင်ၶဵဝ်ယူႇမိူဝ်ႈလဵဝ်ၼၼ်ႉၼႃႇ။ တီႈလွႆပၢႆလွႆၼၼ်ႉၼႆႉ မၼ်းမီးထၢတ်ႈ ၽြႃးဢရႁၼ်ႇၶဝ် မီးထၢတ်ႈၽြႃးပုတ်ႉထၸဝ်ႈၶဝ်ယူႇဝႆႉတီႈၼၼ်ႈ။ မၢင်ပွၵ်ႈၵေႃႈ ၽြႃးပၸ်ႉၸေႇၵၸဝ်ႈၶဝ်ဝႃႈ ၽြႃးဢရႁၼ်ႇၶဝ်ဝႃႈၼႆႉ ၵႆႉမႃးၶဝ်ႈၼိရေႃးထသမႃႇပတ်ႉတီႈၼၼ်ႈ။ မၼ်းၵႆႉမႃးႁၢႆဝႆႉတီႈလွႆသထူင် ၵွပ်ႈပိူဝ်ႈၼႂ်းဝဵင်းတႃႈၶီႈလဵၵ်းၼၼ်ႉ ဢၼ်လွႆတီႈသုင်လိူဝ်ပိူၼ်ႈတင်းသဵင်ႈၼႆႉ ပဵၼ်လွႆသထူင်။ တီႈဢၼ်ယူႇတၢင်းၼိူဝ် ပဵၼ်ဢွင်ႈတီႈၶွင်ဝတ်ႉဢၼတ်ႉတၼွင်ၶဵဝ်ဢႃႉ ယူႇတီႈပၢႆလွႆပုၼ်ႉ။ ပေႃးဝႃႈယူႇတီႈၼၼ်ႈၼႆႉ ၼႂ်းတႃႈၶီႈလဵၵ်းၼႆႉ တႅမ်ႇပႆပုၼ်ႉမူတ်းဢႃႉ မိူၼ်ၸုၵ်းပဵင်းၽႃႉၼၼ်ႉၼႃႇ။ ပေႃးၸိူင်ႉၼၼ် သိင်ႇတီႈဢၼ်ပိူၼ်ႈလႆႈၶိုၼ်ႈထၢတ်ႈ ၶိုၼ်ႈထမ်ႇၼၼ်ႉၵေႃႈ ပိူဝ်ႈပိူၼ်ႈဝူႇၸႃႇ ၵေႇသႃႇၶွင်ၽြႃးပုတ်ႉထၸဝ်ႈၼႆႉ ပုတ်ႉထၸဝ်ႈမၵ်းမၼ်ႈဝႆႉဝႃႈ ၸေႇတိယ ဢၼ်ထုၵ်ႇတီႈလႆႈသၢင်ႈၶိုၼ်ႈမႃးၼၼ်ႉၼိုင်ႈ ဢုတိသၸေႇတီႇဝႃႈ ပရိၵ်ႉၶႃႇရၸေႇတီႇဝႃႈ ထမ်ႇမၸေႇတီႇဝႃႈ။ ပရိၵ်ႉၶႃႇရၸေႇတီႇၼၼ်ႉ ၵပ်းၵၢႆႇလူၺ်ႈ ၽႃႇသင်ႇၵၢၼ်းၽြႃးပုတ်ႉထၸဝ်ႈႁႃႉ ဝၢတ်ႈၽြႃးပုတ်ႉထၸဝ်ႈႁႃႉ ၸိူင်ႉၼႆ ပဵၼ်သဵၼ်ႈၶူၼ်ႁူဝ်ႁႃႉ ၸိူင်ႉၼႆ ပရိၵ်ႉၶႃႇရၸေႇတီႇ။ ဢုတိသၸေႇတီႇၼႆႉၵေႃႈ မိူၼ်ၼင်ႇႁဝ်းႁဵတ်းၼႆႉၵေႃႈ ဢုတိသထိုင် မိူၼ်ၼင်ႇပဵၼ်ထၢတ်ႈတေႃႇထၢတ်ႈသင် ထၢတ်ႈၽြႃးဢရႁၼ်ႇၶဝ် ၸိူင်ႉၼႆ။ ၸွင်ႇပုတ်ႉထၸဝ်ႈမၵ်းမၼ်ႈဝႆႉဝႃႈ ၵၢၼ်ဢၼ်တႃႇတေႁဵတ်း ၸေႇတိယထၢတ်ႈၼၼ်ႉ ၼိုင်ႈ တေလႆႈပဵၼ် ၽြႃးၸဝ်ႈ ၶုၼ်ႁေႃၶမ်း ၽယႃးၸၵ်ႉၵဝတ်ႉတိလၢတ်ႈဝႃႈ ဢၼ်ၼႆႉ ၵိုင်ႇထုၵ်ႇႁဵတ်းယူႇဝႃႈ။ သွင်မႃး တေပဵၼ်ထၢတ်ႈပၸ်ႉၸေႇၵပုတ်ႉထၸဝ်ႈလႄႈသင် ထၢတ်ႈၽြႃးဢရႁၼ်ႇၶဝ်ၸဝ်ႈလႄႈသင် ဢၼ်ၼႆႉၵေႃႈ ၵိုင်ႇတၢၼ်ႇႁဵတ်းယူႇဝႃႈ။ ဢမ်ႇၼၼ်ၵေႃႈ ပဵၼ်ပရိၵ်ႉၶႃႇရ ၶိူင်ႈပရိၵ်ႉၶၢၼ်ႇၶွင်ၽြႃးပုတ်ႉထၸဝ်ႈ ထၢတ်ႈတေႃႇၶွင်ၽြႃးပုတ်ႉထၸဝ်ႈ ထမ်ႇမၶွင်ၽြႃးပုတ်ႉထၸဝ်ႈ ၸိူင်ႉၼႆ ဢၼ်ၼႆႉၵေႃႈ ၵိုင်ႇတၢၼ်ႇႁဵတ်းယူႇဝႃႈ။ လိူဝ်သေၼၼ်ႉၼႆႉ မၼ်းထုၵ်ႇႁဵတ်းဝႃႈ။ ဢၼ်ၼႆႉၵေႃႈ ပုတ်ႉထၸဝ်ႈႁဝ်းဝၼ်းယၢတ်ႈဝႆႉ။ ပေႃးဝႃႈ ၽႂ်လႆႈလူႇလႆႈတၢၼ်း ဝႆႉၸႂ်လီလီငၢမ်းငၢမ်း ၶုၵ်းၸႂ်လႆႈ မိူၼ်ၼင်ႇဢၼ်ႁဝ်းလႆႈထွပ်ႇၺႃး ၽြႃးပုတ်ႉထၸဝ်ႈ ၽြႃးသတ်ႉထမ်ႇမၸဝ်ႈ ၽြႃးသင်ႇၶၸဝ်ႈၼႆႉၵေႃႈ ၵုသလၼဝုၼ်ႇမၼ်းၼႆႉၵေႃႈ ယႂ်ႇယူႇၼင်ႇၵဝ်ႇ ဢမ်ႇၸႂ်ႈဝႃႈဢမ်ႇယႂ်ႇ မီးယူႇၼင်ႇၵဝ်ႇ။ ပေႃးၸိူင်ႉၼၼ်လႄႈ ပိူၼ်ႈၸင်ႇၼိယုမ်ႇၵၼ် ၶိုၼ်ႈထၢတ်ႈၶိုၼ်ႈထမ်ႇၼၼ်ႉၼႃႇ။ ၵူၺ်းၵႃႈ မိူဝ်ႈလဵဝ်မၼ်းယူႇဢႃႈ သဵင်ၶွၼ်ႁေႃၽြႃးၸဝ်ႈၼႆႉ မၼ်းၶၢႆႉတီႈမၼ်းယဝ်ႉ မၼ်းယူႇတီႈၵဝ်ႇဢႃႈ မီးၵႃႈပဵၼ်ၽဵတ်ႇၵႃႈဢၼ်ယူႇၼၼ်ႉ။ ပေႃးၵေႃႉလႂ်ပိူၼ်ႈပႆၼွၼ်းၼႆႉၼႃႇ ၽဵတ်ႇၵႆႈ ၶဝ်ၵႆႈဝၢၼ်ႇ ၽီၽဵတ်ႇၵႆႈတႅၵ်ႇဢႃႈ ၶဝ်ၼွၼ်းလႆႈ တီႈဝိႁၢၼ်လူင်ၼၼ်ႉ ၽဵတ်ႇမၼ်းၼမ်ၼႃႇ ၽဵတ်ႇ မၼ်းပဵၼ်ၸိူင်ႉၼၼ်ၵေႃႈ ႁဝ်းဝႃႈ ၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈဝႃႈမၼ်း ဝႃႈပႆလွင်ႈလေႃႇဝူဝ်းၼႆႉၵေႃႈ သမ်ႉၶုၵ်းၸႂ်လႆႈ မိူဝ်ႈတိုၵ်ႉဢွၼ်ႇၼႃႇ။ မိူဝ်ႈၼၼ်ႉၵေႃႈ ဢႃႇယုလႆႈ 10 ပၢႆၸိူင်ႉၼႆၵူၺ်း တိုၵ်ႉပဵၼ်သႃမၼဵၼ်ဢွၼ်ႇ တိုၵ်ႉပဵၼ်ၶွၼ်ႈ ပဵၼ်သႃမၼဵၼ်ဢွၼ်ႇ ၵေႃႈလႆႈၶီႇလေႃႉ ၶီႇမႃးလွႆးလွႆး ၵေႃႈတူၺ်းၸဝ်ႈမၼ်းၼၼ်ႉၼႃႇ။ ပေႃးမၼ်းပႆယဝ်ႉၼႆ ပေႃးႁၼ်ယိူဝ်ႈ ႁၼ်ယႃႈ ႁၼ်ၼမ်ႉ မၼ်းၶႂ်ႈၵိုတ်းတိၵ်းတိၵ်းဢႃႈ ဝူဝ်းၼႆႉ ၸဝ်ႈမၼ်းၵေႃႈထိင်းၼႆႉၵေႃႈ ၽတ်ႉဢဝ်ၵမ်းၼႆႉ ပေႃးဢဝ်ဝႃႈ လုၵ်ႉတီႈဝၢၼ်ႈလွႆၼၼ်ႉၼႃႇ လွင်ႈမႃး ပႆမႃးထိုင်တီႈၼွင်လွႆၼၼ်ႉၼႃႇ။ ပေႃးမႃးထိုင်ၼွင်လွႆယဝ်ႉၼႆ ပေႃးတေလဵဝ်ႉၶႂႃ သမ်ႉလူဝ်ႇပႆဝၢၼ်ႈငူၵ်ႉ ဢၼ်ႁဝ်းသမ်ႉတေပႆတီႈဝဵင်းလူး။ ၸဝ်ႈမၼ်းၵေႃႈတိုတ်ႉ ဢဝ်သၢႆမၼ်းတိုတ်ႉမႃးတၢင်းသၢႆႉ ယဝ်ႉၵေႃႈ ဢဝ်ၶွၼ်ႉၽတ်ႉတၢင်းၶႂႃ။ ၽတ်ႉတႄႉၵေႃႈ မၼ်းတေၵူၺ်ႉမႃးတၢင်းသၢႆႉၼၼ်ႉၼႃႇ။ ပေႃးပႆထႅင်ႈဢဝ်ၵေႃႈ မႃးထိုင်ဝၢၼ်ႈၸၢႆး ပေႃးၶိုၼ်ႈ ပေႃးမႃးသိုဝ်ႈသိုဝ်ႈ မၼ်းတေပဵၼ်ဝၢၼ်ႈဝူဝ်းၼႃႇ။ ပေႃးလဵဝ်ႉသၢႆႉမႃးၼႆႉၼႆႉ မၼ်းတေပဵၼ်ထၢတ်ႈၸွမ်ၼၢၵ်ႈၼႆႉ မႃးတၢင်းဝၢၼ်ႈတႅၼ်ႇ တီႈတႄႉ တၢင်းဝၢၼ်ႈတႅၼ်ႇ ဝၢၼ်ႈလွမ်းၼႆႉ မၼ်းပွင်လၢႆသဵၼ်ႈ၊ တၢင်းၼႆႉၵေႃႈပွင်၊ လုၵ်ႉဢဝ်တၢင်းတီႈဝၢၼ်ႈၸၢႆးမႃးၼႆႉၵေႃႈပွင်။ ပေႃးဝႃႈပႆတၢင်းပၢႆႁဵဝ်ႈ ႁဝ်းလွင်းပႆသဵၼ်ႈတၢင်းၼႆႉ ပေႃးလွင်းသဵၼ်ႈတၢင်းဝၢၼ်ႈတႅၼ်ႇပႆၼၼ်ႉ ပေႃးပူၼ်ႉပႆယဝ်ႉၼႆႉ ပေႃးလဵဝ်ႉၶႂႃ မၼ်းတေပႆဝၢၼ်ႈလွမ်းၼႃႇ၊ ပေႃးလဵဝ်ႉသၢႆႉၼႆႉ မၼ်းတေမႃးပၢႆႁဵဝ်ႈ ဝၢၼ်ႈလွႆၶဝ်ၼၼ်ႉၼႃႇ။ ပေႃးဝႃႈႁဝ်းလုၵ်ႉတီႈဝၢၼ်ႈလွႆမႃး ပေႃးလူင်းထၢတ်ႈၸွမ်လွႆမႃးၼႆႉၵေႃႈ ပေႃးဝႃႈ ၼႂ်းသဵၼ်ႈတၢင်းသၢမ်ယႅၵ်ႈၼၼ်ႉ ပေႃးႁဝ်းလဵဝ်ႉသၢႆႉၼႆႉၵေႃႈ မႃးတီႈဝၢၼ်ႈတႅၼ်ႇဝၢၼ်ႈလွမ်းၼႆႉ သဵၼ်ႈတၢင်းမၼ်းၶႂ်ႈယၢပ်ႇဢိတ်းၼိုင်ႈဢႃႈ၊ မိူဝ်ႈလဵဝ်တႄႉ တေငၢႆႈယူႇ။ မိူဝ်ႈၵူႈပွၵ်ႈၼႆႉ ဢူဝ်ႈ မၼ်းယၢပ်ႇၼႃႇ။ ယႃႇပေဝႃႈလေႃႉ ယႃႇပေဝႃႈလွတ်ႈတိူဝ်ႉ သပဵင်းၵေႃႈ ယင်းတဵဝ်းယၢပ်ႇဢႃႈ၊ ၶွၼ်းၵေႃႈယင်း ၶွၼ်းတႄႉၵေႃႈ ပႆငၢႆႈမႃးငၢႆႈယူႇ။ ၵူၺ်းၵႃႈ ပေႃးမၼ်းလိုၵ်ႉမၼ်းၶၢမ်ႇမႃးၼႆႉ ဢမ်ႇပေႃးၶႂ်ႈႁတ်းပႆဢႃႈ။ မိူဝ်ႈၼၼ်ႉ ႁဝ်းမႃးၸွႆႈႁဵတ်းထၢတ်ႈ မိူဝ်ႈတိုၵ်ႉပဵၼ်ၽြႃးၼွႆႉယူႇၼၼ်ႉ မၼ်းၵေႃႈလႆႈမႃးႁဵတ်းထၢတ်ႈ ၽြႃးထၢတ်ႈၸွမ်ၼၢၵ်ႈၼႆႉ။ ပေႃးဝႃႈမႃးႁဵတ်းယဝ်ႉၼႆ ပေႃးၵၢင်ၶမ်ႈမႃး သမ်ႉပွၵ်ႈပႆဝၢၼ်ႈလွႆဢႃႈ။ ပေႃးပွၵ်ႈပႆဝၢၼ်ႈလွႆၼႆႉ မၼ်းၶမ်ႈဢဝ်ၼႃႇ။ သမ်ႉတေလႆႈၽၢႆႇပၢႆႁဵဝ်ႈၼႆႉ လီၵူဝ်ၼႃႇ။ မိူဝ်ႈၼၼ်ႉ ပိူၼ်ႈသမ်ႉတၢႆမႂ်ႇမႂ်ႇလႄႈ ၽဝ်ၼၼ်ႉၼႃႇ ဢမ်ႇႁတ်းၽၢႆႇ ထိုင်ပၢၼ်ၼႃႈ ၼႃႈတႄႉၵေႃႈတၢႆဢဝ်ဢႃႈ မိူဝ်ႈလဵဝ်။ ၼႃႈသႂ်လီ မၼ်းၵေႃႈပဵၼ်တူႈဝီႈသႂ်လီၼၼ်ႉၼႃႇ။ ၵႃႈၼႆႉ တေႁဵတ်းသိုဝ်ႈလႃႇ ဢဝ်မၼ်းဢွၼ်ႁူဝ်ၵေႃႈ ဢမ်ႇႁတ်းဢွၼ်၊ ဢဝ်ဢွၼ်ႁူဝ်ၵေႃႈ ဢမ်ႇႁတ်းဢွၼ်၊ ပေႃးလိူဝ်ၵူဝ်ၽီၼႃႇ ဢမ်ႇႁူႉသင်ၼေႃႈၼေႃႈ။ တေပဵၼ်ၽြႃးဢွၼ်ၽၢၼ်ၼွႆႉ တိုၵ်ႉၵူဝ်ၽီၼၼ်ႉၼႃႇ။ မၼ်းၸင်ႇႁဵတ်းသိုဝ်ႈဢႃႈ လူင်းၼႂ်းၼွင်လွႆၼၼ်ႉၼႃႇ။ လူင်းၼႂ်းၼွင် ၶၢမ်ႈၼွင်ဢဝ်ဢႃႈ။ မၼ်းလႆႈၶၢမ်ႈပၢႆႁဵဝ်ႈၵေႃႈယဝ်ႉၼႆႉ။ ဢၼ်ၼႆႉၵေႃႈ ပဵၼ်မႃး မိူဝ်ႈပူၼ်ႉမႃး လၢႆသိပ်းလၢႆသၢဝ်းပီၼၼ်ႉ ၵေႃႈၶုၵ်းၸႂ်လႆႈမႃးၼင်ႇၵဝ်ႇ။ ပေႃးပဵၼ်ၸိူင်ႉၼၼ်ယဝ်ႉၼႆၵေႃႈ ပေႃးႁဝ်းၶီႇလေႃႉဝူဝ်းမႃးၼႆႉ ပေႃးဝႃႈမႃးသိုဝ်ႈသိုဝ်ႈ မၼ်းတေပဵၼ်ဝၢၼ်ႈဝူဝ်း၊ ပေႃးလဵဝ်ႉသၢႆႉ မၼ်းတေမႃးဝၢၼ်ႈတႅၼ်ႇ၊ ၸဝ်ႈမၼ်းၵေႃႈ တိုတ်ႉသွင်သဵၼ်ႈၼႆႉ ၽတ်ႉမႃးတိၵ်းတိၵ်းဢေႃႈ။ ဢမ်ႇႁႂ်ႈလဵဝ်ႉသၢႆႉ ဢမ်ႇႁႂ်ႈလဵဝ်ႉၶႂႃ။ ၵႃႈၼႆႉ ပေႃးပူၼ်ႉဝၢၼ်ႈဝူဝ်းမႃးယဝ်ႉၵေႃႈ ထိုင်တူင်ႇလၢင်ႇၼၼ်ႉ၊ မိူဝ်ႈၵူႈပွၵ်ႈ တူင်ႇလၢင်ႇ တီႈဢၼ်ဝၢၼ်ႈဝူဝ်းၼၼ်ႉၼႃႇ ၼမ်ႉၼႆႉ မၼ်းၶင်ဝႆႉသေႇသေႇၼၼ်ႉ။ ၵွပ်ႈပိူဝ်ႈ ပေႃးၼမ်ႉၼွင်းမႃးၼႆႉ ႁွင်ႇမၼ်းၸၢင်ႈလႆပႆတီႈလႂ် ႁဝ်းၵႃးၵေႃႈမႃးၶမ်တီႈၼၼ်ႈ လွတ်ႈသင်ၵေႃႈမႃးၶမ်တီႈၼၼ်ႈ ၵူၼ်းယင်းပႆပႆမႃးယၢပ်ႇဢႃႈ။ မၼ်းမိူၼ်မိူဝ်ႈလဵဝ်။ ပေႃးမႃးတီႈလဵဝ်ၼႆႉၵေႃႈ ပေႃးပူၼ်ႉၼႃႈၶဝ်ႈမႃးဢိတ်းၼိုင်ႈၼႆႉ ပေႃးလဵဝ်ႉၶႂႃၼႆႉ သမ်ႉတေပႆဝၢၼ်ႈၼွၵ်ႈ၊ ဝၢၼ်ႈၼွၵ်ႈၼႆႉ မၼ်းၸၢင်ႈပႆမိူဝ်ႈၼၼ်ႉၼႆႉ မၼ်းယၢပ်ႇ။ တေႃႇထိုင်မိူဝ်ႈလဵဝ်ၵေႃႈ ၼႂ်းဝၢၼ်ႈၼႂ်းၶူင်ၶဝ်ၵေႃႈ ယင်းယၢပ်ႇဢေႃႈလူးၼၼ်ႉ။ မိူဝ်ႈၼၼ်ႉၵေႃႈ ၶႅၼ်းႁႃတီႈဝႃႈမၼ်းမီးဢႃႈ။ ပေႃးပူၼ်ႉပႆတၢင်းပုၼ်ႉ ပဵၼ်ထၢတ်ႈမွၼ်ႇလႆ ပႆဝၢၼ်ႈဢွႆႈ ဝၢၼ်ႈႁွႆ ဝၢၼ်ႈၵၢင် ၸိူဝ်းၼၼ်ႉၼႃႇ။ တၢင်းပုၼ်ႉၵေႃႈ ၶႅၼ်းယၢပ်ႇဢႃႈ၊ ဢမ်ႇပႆလႆႈ တေလႆႈမႃးတၢင်းၼႆႉ မႃးတၢင်းဝၢၼ်ႈသၢင်ႈၼႆႉ။ ၵႃႈၼႆႉ ပေႃးဝႃႈၶပ်ႉလေႃႉမႃးလီလီယဝ်ႉၵေႃႈ တေၶိုၼ်ႈလွႆဝၢၼ်ႈသၢင်ႈ။ မၢင်ပွၵ်ႈ ပေႃးဝူဝ်းဢမ်ႇပေႉၵေႃႈ ၵႂႃႇလႆႈလွင်းဢႃႈ လႆႈဢီးဢႃႈ လႆႈဢီးၸွႆႈၵၼ်ၵေႃႈမီး။ ပေႃးၶူဝ်းၼမ်တႄႉၵေႃႈ ဢမ်ႇၸၢင်ႈၼင်ႈလႆႈသဵင်ႈ။ ၵႃႈၼႆႉ ပေႃးၶိုၼ်ႈမႃးလွႆလွႆ ပေႃးတေပႆသိုဝ်ႈသိုဝ်ႈ သမ်ႉတေလူင်းပႆပႃႇၶႅမ် ယဝ်ႉၵေႃႈ ပႆဝၢၼ်ႈႁိၼ် ပႆတၢင်းယၢင်းၶၢႆ တၢင်းပုၼ်ႉၵေႃႈ ဢမ်ႇပႆဢႃႈ လဵဝ်ႉမႃးတၢင်းၼႆႉ လဵဝ်ႉမႃးတၢင်းဝၢၼ်ႈယၢင်းၼႆႉ။ ၵမ်ႈၼမ်တႄႉ တၢင်းၽူၺ်ႁုင်းၵေႃႈ မိူဝ်ႈၼၼ်ႉၵေႃႈ ယင်းၶႂ်ႈယၢပ်ႇယူႇ။ မၢင်ပွၵ်ႈၵေႃႈ မႃးတၢင်းတပ်ႉၸႅတ်ႈ မႃးတၢင်းၼွင်ၵုင်ႈပႃႇလိမ်ႇၼၼ်ႉၼႃႇ။ တၢင်းၼၼ်ႉ မၼ်းတေဢမ်ႇပေႃးၶိုၼ်ႈလွႆၶိုၼ်ႈၸၼ်သင်ၵေႃႈႁိုဝ်။ ဢၼ်ၼၼ်ႉၼႃႇ ပေႃးၸဝ်ႈမၼ်းတေမႃးတၢင်းယၢင်းၶၢႆၼၼ်ႉၼႆၵေႃႈ ၶပ်းဝူဝ်းဝႆႉၵေႃႈ တိုတ်ႉသၢႆဝူဝ်းမႃးတၢင်းၽၢႆႇၶႂႃဝႆႉၵေႃႈ ဢဝ်ၶွၼ်ႉၽတ်ႉၽၢႆႇသၢႆႉဝႆႉၵေႃႈ လူင်းမႃးလွႆးလွႆး။ ပေႃးလူင်းမႃး မႃးၺႃးသၢမ်ယႅၵ်ႈ ပေႃးလဵဝ်ႉၶႂႃၶိုၼ်ႈၼႆႉ သမ်ႉပဵၼ်ဝၢၼ်ႈပလွင်ႈ ၶဝ်ႈပႆဝၢၼ်ႈယၢင်းၶၢႆၶိုၼ်ႈ။ ပေႃးဝႃႈလဵဝ်ႉသၢႆႉၼႆၵေႃႈ သမ်ႉပႆတၢင်းၽူၺ်ႁုင်းၼၼ်ႉၼႃႇ။ ၽူၺ်ႁုင်းမႂ်ႇ ၽူၺ်ႁုင်းၵဝ်ႇၼၼ်ႉၼႃႇ။ မိူဝ်ႈၼၼ်ႉ ၽူၺ်ႁုင်းမႂ်ႇၵေႃႈ ယင်းပႆႇမီးတိူဝ်ႉၵၼ်ၼႃႇ။ ပိူၼ်ႈယင်းပႆႇႁဵတ်း ပႆႇတႄႇ ပႆႇသၢင်ႈတိူဝ်ႉ ၼႂ်းၽူၺ်ႁုင်းမႂ်ႇၼၼ်ႉ။ တိုၵ်ႉပဵၼ်သူၼ်ပဵၼ်ႁႆႈပဵၼ်ၼႃးယူႇၼၼ်ႉ။ တႄႉၼႆႉ ပေႃးမႃးသိုဝ်ႈသိုဝ်ႈၵေႃႈ လူင်းမႃးပဵၼ်ၽူၺ်းႁုင်ၵဝ်ႇၼၼ်ႉၼႃႇ။ ယဝ်ႉၵေႃႈ လူင်းလွႆးမႃးၵေႃႈ ပေႃးတၢင်ႇၶိုၼ်ႈပႆသိုဝ်ႈသိုဝ်ႈ တေလႆႈပႆတီႈတပ်ႉၸႅတ်ႈ မိူဝ်ႈၵူႈပွၵ်ႈၵေႃႈ ပိူၼ်ႈသမ်ႉတဵဝ်းၵၼ်ယူႇတၢင်းၼၼ်ႉၼႃႇ မၼ်းဝႆးၼိုင်ႈ။ မိူဝ်ႈၼၼ်ႉၼႆႉ ပိူၼ်ႈတဵဝ်းတၢင်းၼၼ်ႉၵေႃႈ တၢင်းဢၼ်လဵဝ် ဢၼ်ပိူၼ်ႈႁဵတ်းမႂ်ႇ ဢၼ်တီႈပဵၼ်ၵဵတ်ႉဝေးယူႇ ယင်းပႆႇမီးတိူဝ်ႉ။ ပိူၼ်ႈတဵဝ်းတၢင်းႁိမ်းၶူင်းႁူးဝိၼ်းၼၼ်ႉ။ ၵေႃႈပဵၼ်ၸိူင်ႉၼၼ်ၼႃႇ။ လွင်ႈမႃးၵေႃႈ ဢွၵ်ႇၽုတ်းမႃးတီႈဢၼ်ၶူဝ်ၼမ်ႉလၢပ်ႇၼႆႉၵေႃႈ ယဝ်ႉၵေႃႈ လုၵ်ႉပႆ တေပႆတၢင်းလႂ် တေပႆဝဵင်းမႂ်ႇႁႃႉ တေပႆဝေႃႇႁိူဝ်ႈႁႃႉ တေပႆသင်ၼႆၵေႃႈ ၶပ်းပႆၼၼ်ႉၼႃႇ။ ႁဝ်းဝႃႈ ပိူင်တႅၵ်ႇမၼ်းၼၼ်ႉ မၼ်းမိူၼ်ၼင်ႇၶွၼ်ႈႁေႃႈလေႃႉၼၼ်ႉၼႃႇ။ ပေႃးတေဢဝ်ၸႂ်ဝူဝ်းဝႃႈတႄႉ မၼ်းထိုင်ဢီႈပွၵ်ႈဢႃႈ။ ပေႃးတေဢဝ်မၢၵ်ႇလေႃႉမၼ်းဝႃႈၼႆၵေႃႈ မၼ်းလၢမ်းလႆႈဝႃႈ ၸဝ်ႈမၼ်းတေဢဝ်ပႆတီႈလႂ်။ ၵၢၼ်ဢၼ်ႁဝ်းၼင်ႈတြႃးၼၼ်ႉၵေႃႈ မိူၼ်ၵၼ်သေၼၼ်ႉၼႃႇ။ ပေႃးႁဝ်းတေၵုမ်ႇၵႂႃႇၵူဝ်ၸဵပ်းၵူဝ်တူဝ်ယူႇ ၸိူင်ႉၼႆၵေႃႈ မၼ်းထိုင်ဢီႈပွၵ်ႈၼၼ်ႉၼႃႇ။ ပေႃးတေမႃးပဵပ်ႇထဵပ်ႇမိူဝ်ႈလဵဝ်ၼၼ်ႉၼႆၵေႃႈ မိူၼ်ၵႃး မိူဝ်ႈလဵဝ်ပိူၼ်ႈၶီႇၵႃးၵၼ်ၼၼ်ႉၼေႃႈ။ ႁဵတ်းပႆႁဵတ်းမႃးၵေႃႈ ၵႃးၼႆႉ မၼ်းၸၢင်ႈၶီႇဢႃႈ၊ ၵႃးမီးၶွၼ်ႈၼေႃႈ ပိူၼ်ႈၵူဝ်မႃးၼႃႇ ပိူၼ်ႈၶႂ်ႈၶီႇဢႃႈ၊ ပေႃးၶႂ်ႈႁတ်းၶီႇၵၼ်ၼႃႇ ၵႃးမိူဝ်ႈလဵဝ်ၵေႃႈ ပေႃးမီးၶွၼ်ႈၼႆၵေႃႈ ပႆမႃးလႆႈယူႇ။ ပေႃးမီးၶွၼ်ႈ ၵႃးမၼ်းသမ်ႉယႂ်ႇၼၼ်ႉၼေႃႈ ပိူၼ်ႈၵေႃႈဢမ်ႇပေႉသိုဝ်ႉလႆႈ။ ပေႃးဢမ်ႇမီးၶွၼ်ႈၵေႃႈ ၵႃးမၼ်းၵေႃႈဢမ်ႇပေႃးယႂ်ႇ ၵေႃႈၶီႇၵၼ်လႆႈယူႇ၊ မၼ်းၶီႇလႆႈၵူႈႁေႃၵူႈႁိူၼ်းယူႇ။ ပေႃးမီးၶွၼ်ႈၼႆႉ မၼ်းသမ်ႉ ၶွၼ်ႈမၼ်းပဵၼ်သွင်သၢမ်တွပ်ႇလူး။ ပေႃးဢမ်ႇမီးပရယူဝ်ႇၸၼသင်ၵေႃႈ ပိူၼ်ႈၵေႃႈဢမ်ႇၸၢင်ႈဢဝ်သိုဝ်ႉမႃးႁဵတ်းသင်ၼၼ်ႉၼႃႇ။ မၼ်းၵေႃႈသမ်ႉလီၼၼ်ႉၼႃႇ။ ပေႃးမီးၶွၼ်ႈၵေႃႈ ၶိူင်ႈမၼ်းၵေႃႈ ဢမ်ႇပေႃးၶႅမ်ႉ၊ ဢၼ်မီးၶွၼ်ႈသမ်ႉ ၶိူင်ႈမၼ်းၶႅမ်ႉ မႃးမႂ်ႇလူး။ ၵႃးၼၼ်ႉၵေႃႈ မၼ်းမိူၼ်သိုဝ်ႈ တူဝ်ႁဝ်းၼႆႉ မၼ်းမိူၼ်ၼင်ႇၵႃးဝႃႈ။ ၸဵပ်းၼၼ်ႉ မၼ်းမိူၼ်ၼမ်ႉမၼ်းဝႃႈ၊ ၸႂ်ႁဝ်းၼႆႉ မိူၼ်ၼင်ႇၵူၼ်ႈႁေႃႈမၼ်းဝႃႈ။ ၵွပ်ႈပိူဝ်ႈသင်ၼႆ မိူဝ်ႈႁဝ်းတေဢွၵ်ႇၶၢဝ်းတၢင်းၼၼ်ႉ ႁဝ်းတူၺ်းလီလီ လွမ်ၵေႃႈဢမ်ႇမီးၵေႃႈသႂ်ႇ ၼမ်ႉဢမ်ႇမီးၵေႃႈသႂ်ႇ တီႈၼႆႈမၼ်းၵွႆၵေႃႈမီး လဵပ်ႈလွႆႉ။ ၸွမ်းပုတ်ႉၸွမ်းသင်မၼ်းၸိူင်ႉၼႆ ဢၼ်မၼ်းလူမ်ၵုၵ်ႉၵုၵ်ႉၵၵ်ႉၵၵ်ႉၸိူင်ႉၼႆၵေႃႈမီး လဵပ်ႈလွႆႉ။ လူမ်ဢမ်ႇမီးၵေႃႈသႂ်ႇပၼ်လီလီဢႃႈ။ ၼၼ်ႉ တူဝ်ႁဝ်းၼႆႉ မၼ်းမိူၼ်ၸိူင်ႉၼၼ်ဝႃႈ၊ မိူၼ်ႁဝ်းတေမႃးႁဵတ်းၵၢၼ်တြႃးၼၼ်ႉၼႆၵေႃႈ ႁဝ်းၵေႃႈၶျႅၵ်ႉတူၺ်းသုၶၽၢပ်ႈရၢင်ႇၵၢႆႁဝ်းဝႃႈ ႁဵတ်းလႆႈယူႇ ပဵၼ်လႆႈယူႇ။ တူဝ်ႁဝ်းၼၼ်ႉၵေႃႈ ပဵပ်ႇထဵပ်ႇမိူၼ်ၼင်ႇၵႃးဝႃႈ၊ ၸဵပ်းႁဝ်းၼၼ်ႉ မၼ်းပဵပ်ႇထဵပ်ႇမိူၼ်ၼင်ႇၼမ်ႉမၼ်းဝႃႈ။ မိူၼ်ႁဝ်းတေဢွၵ်ႇၶၢဝ်းတၢင်းၼၼ်ႉၼႆၵေႃႈ ႁဝ်းလူဝ်ႇမီးၼမ်ႉမၼ်းၼႃႇ ၸင်ႇတေမႃးလႆႈ။ ပေႃးဝႃႈၼမ်ႉမၼ်းမၼ်းလီၼႆၵေႃႈ ၵႃးမၼ်းၵေႃႈဝႆးဢိတ်းၼိုင်ႈဢႃႈ မၼ်းၶမ်။ ပေႃးၼမ်ႉမၼ်းမၼ်းလေႃးၼႆၵေႃႈ ၵႃးမၼ်းၵိုၵ်းၵိုၵ်းၶမ်ၶမ်ဢႃႈ ယဵပ်ႇၵိုၵ်းၵေႃႈဢမ်ႇပႆၼၼ်ႉၼႃႇ။ ပႆတႄႉပႆယူႇ ပႆၵိုၵ်းၵိုၵ်းၶမ်ၶမ်ဢႃႈ ပေႃးတေၶိုၼ်ႈလွႆလပ်းဝႆႉဝွတ်ႈၼႆၼၼ်ႉၼႃႇ။ ဢၼ်ၸဵပ်းၵႅၼ်ႇၼၼ်ႉၵေႃႈ မိူၼ်ၵၼ်သေၼၼ်ႉၼႃႇ မၼ်းမိူၼ်ၼမ်ႉမၼ်းၵူၺ်း။ ယႃႇပေၵူဝ်ၸဵပ်းၼၼ်ႉ ပေႃးဢမ်ႇမီးၼမ်ႉမၼ်းၵေႃႈ ၵႃးၼႆႉပႆဢမ်ႇလႆႈ။ ပေႃးၸိူင်ႉၼၼ် ဢၼ်ၸဵပ်းၼႆႉ မၼ်းမိူၼ်ၼမ်ႉမၼ်းမၼ်းၼႃႇ။ ၸႂ်ႁဝ်းၼႆႉ သမ်ႉတေလႆႈဝႆႉၸႂ်မိူၼ်ၸိူင်ႉႁိုဝ်ၼႆ ဝႆႉၸႂ်မိူၼ်ၼင်ႇၵူၼ်ႈႁေႃႈမၼ်းဝႃႈ။ ၵူၼ်ႈႁေႃႈမၼ်း ၼိုင်ႈမီးယဝ်ႉ သွင်ၵႃးမီးယဝ်ႉ သၢမ်မီးယဝ်ႉ ၼမ်ႉမၼ်းမၼ်း လူဝ်ႇဢွၵ်ႇယဝ်ႉ။ ၵူၺ်းၵႃႈ သမ်ႉတေဢွၵ်ႇ သမ်ႉတေပႆၶၢဝ်းတၢင်း တႄႉႁဝ်းဢမ်ႇယၢမ်ႈပႆၼၼ်ႉၼႆႉ ႁဝ်းၵေႃႈသမ်ႉလူဝ်ႇလႆႈမႃးပႆၸွမ်းၶွၼ်ႈဢၼ်တီႈပိူၼ်ႈယၢမ်ႈပႆ။ ပေႃးပႆယဝ်ႉ တေလႆႈလဵဝ်ႉသၢႆႉလဵဝ်ႉၶႂႃ မိူၼ်ႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉၼႃႇ။ ပေႃးဢၼ်လုၵ်ႉတီႈၼႂ်းဝဵင်းမႃးၼႆႉ မၢင်ယေႃးၵီႇမၢင်ၵေႃႉႁဝ်းၼႆႉ ၶဝ်ယင်းမႃးထိုင်ဢီႈပွၵ်ႈၼႆႉ ယူႇၸဵင်ႇတုင်ၵေႃႈ ယူႇလွၵ်ႈယူႇလၢႆးၵၼ်ၼႃႇ။ ၵူႈၼႂ်းဢိူင်ႇမိူင်းၸဝ်ႈၵဝ်ႇၵၼ်ၼႃႇ။ မၢင်ၵေႃႉယူႇၵၢတ်ႇတဝ်ႇ မၢင်ၵေႃႉယူႇလွႆလူင် မၢင်ၵေႃႉယူႇၼွင်ၽႃ ၸဵင်ႇလၢၼ်ႈ ၸဵင်ႇဢိၼ်း ဝေႃႇႁိူဝ်း ၸိူဝ်းၼႆႉ ၵွင်းသၢင်း ၸိူဝ်းၼႆႉ။ ၵူၺ်းၵႃႈ ဢၼ်ပီႈၼွင်ႉဝေႃႇႁိူဝ်းတႄႉ ၵႆႉမႃးဢဝ်သေသေ ပီႈၼွင်ႉၵွင်းသၢင်းၵေႃႈ ၶဝ်ၵႆႉမႃးႁၼ်သေသေ ၵွပ်ႈပိူဝ်ႈၸဝ်ႈသတ်ႉထႃးမၼ်းၼၼ်ႉၼႃႇ လၵ်းလၵ်းမၼ်းၵေႃႈ ပဵၼ်ဝေႃႇႁိူဝ်းၼႃႇ။ ဢၼ်တီႈမႃးဢွၼ်ႁူဝ်ႁဵတ်းၼၼ်ႉ သတ်ႉထႃးပၢႆးၼွၵ်ႈၼၼ်ႉ ဢၼ်ၼၼ်ႉတႄႉ ဢမ်ႇမွၵ်ႇၵေႃႈ ၶဝ်တိုၼ်းႁူႉဢႃႈ။ ပေႃးမႃးၽြႃးထၢတ်ႈၸွမ်ၼၵ်းၼႆတႄႉ ၵေႃႈၽႂ်ဢမ်ႇႁူႉ ဢမ်ႇသူႈမီးလူး။ ဢဝ်တင်ႈတႄႇ မိူဝ်ႈႁူဝ်ငဝ်ႈပိုင်းမၼ်း တင်ႈတႄႇ ပေႃးဢွၵ်ႇယီႈတႅၼ်ႇၶဝ်ၼႆႉ ၶဝ်ၵေႃႈပဵၼ်ၶွၼ်ဝၢၼ်ႈတႅၼ်ႇ။ လိူဝ်သေၼၼ်ႉ ဢီႈပေႃႈၶဝ် ဢီႈပေႃႈၼၢၼ်းသႂ်ပၢင်ၶဝ် လုင်းငူဝ်ႉၶဝ် ၸိူဝ်းၼႆႉ လုင်းၼၢၼ်လူင် လုင်းၼၢၼ်ယီႇလူင် ၵေႃႈပဵၼ်ၶွၼ်ဝၢၼ်ႈလွမ်ၼေႃႈၼၼ်ႉ။ လုင်းၼၢၼ်လူင် ပဵၼ်ၶွၼ်မိူင်းမႃႉ လုင်းဢုၼ်ၶဝ် ၸိူဝ်းၼႆႉ ဢၽွႆႉဢီႈပေႃႈၶဝ် ယဝ်ႉ ပေႃႈဢွၵ်ႇၼၢၼ်းသႂ်တၢၼ်းၶဝ် ၵေႃႈမႃးသိုပ်ႇႁဵတ်းတေႃႇထိုင်မိူဝ်ႈလဵဝ် ၸွမ်းလုၵ်ႈၸွမ်းလၢၼ် ၵေႃႈၵတ်ႉၵႃႈလႆႈမီးၶဝ် ၸင်ႇတေႁိူဝ်ႈပိူင်သႂ်မႃး လုၼ်ႈလင်လင်ၼႆႉ ဢီႈသင်ၵေႃႈ ဢသိၼ်ပေမႃးယဝ်ႉၼႃႇၼေႃႈ။ လုၼ်ႈလင်လင်မႃးၼႆႉၵေႃႈ လုၵ်ႈၵေႃႈၼမ် လၢၼ်ၵေႃႈၼမ် ၵေႃႈ တၢင်းႁဵတ်းတၢင်းႁႃၵေႃႈၼမ်မႃး ၵေႃႈ ဢသိၼ်ပေမႃးဢိတ်းၼိုင်ႈၵေႃႈ ၸင်ႇတေပဵၼ်မႃးထိုင်ဝၼ်းမိူဝ်ႈလဵဝ်ၼႆႉ ၵေႃႈၵတ်ႉၵႃႈလႄႈ မီးၶဝ်လႄႈ ၸင်ႇတေမႃးဢွၼ်ႁဵတ်း။ ပဵၼ်ၸိူင်ႉၼၼ်ၼၼ်ႉၼႃႇ။ ပေႃးဝႃႈပဵၼ်ပီႈၼွင်ႉဝႃႈ ႁိူဝ်း ၼႆႉတႄႉၵေႃႈ ထၢတ်ႈၸွမ်ၼၵ်းၼႆႉတႄႉ ဢမ်ႇႁူႉတႄႉ တိုၼ်းမီးဢႃႈ။ ပီႈၼွင်ႉၵွင်းသၢင်းၼႆႉၵေႃႈ မိူၼ်ဢီႈပေႃႈသၢမ်သဝ်ၶဝ်ၸိူဝ်းၼႆႉ ၶဝ်ၵေႃႈဢွၼ်ၵၼ်မႃးလူး။ ၵေႃႈႁူႉပၢႆးၵႄႇ မၼ်းၵေႃႈဢမ်ႇပေႃးမီးၽႂ်ႁူႉသဵင်ႈသဵင်ႈၼင်ႇၵဝ်ႇ။ ၵွပ်ႈပိူဝ်ႈဢမ်ႇပေႃးသူလႆႈမႃး ပီႈၼွင်ႉၵွင်းသၢင်းၼႆႉ ၵွပ်ႈပိူဝ်ႈမၼ်းၵပ်းၵၢႆႇၸွမ်းပွၵ်ႈၼၼ်ႉ သႂ်ႇတၢင်းမႄႈဢွၵ်ႇၼၢင်းလွတ်ႈၶဝ်လႄႈ ပဵၼ်ပီႈပဵၼ်ၼွင်ႉၵၼ်လႄႈ မႃးၸိူင်ႉၼႆၵူၺ်း။ ၵူၺ်းၵႃႈ လိူဝ်သေၼၼ်ႉၼႆႉ ဢမ်ႇပေႃးသူလႆႈမႃးၵၼ်ၵႃႈႁိုဝ် မၼ်းၽၢတ်ႇၵၼ်ႁိုင်ယဝ်ႉဢႃႈ။ ပေႃးထွမ်ႇထွမ်ႇတူၺ်းတႄႉ သဵၼ်ႈတၢင်းမၼ်းမႃးတၢင်းလႂ် ပေႃးဢမ်ႇၶႂ်ႈတွင်း ၵွပ်ႈပိူဝ်ႈၶဝ်ႁိုင်ႁိုင်မႃးၼိုင်ႈပွၵ်ႈဢႃႈ။ ပေႃးၽႃႈမႅပ်ႇမႃးၼိုင်ႈပွၵ်ႈၵူၺ်းလူးၼေႃႈ မၼ်းမႅပ်ႇသေႇသေႇၼၼ်ႉၼႃႇ။ ၵူၺ်းၵႃႈ ပီႈၼွင်ႉဝေႃးႁိူဝ်းၶဝ်ၼႆႉ မၼ်းတိုၼ်းမႅပ်ႇဢဝ်ၵူႈပီၼၼ်ႉၼႃႇ ပီၼိုင်ႈသွင်ပွၵ်ႈ သွင်ပွၵ်ႈၼႆႉ တိုၼ်းဝၢင်းလႆႈဢႃႈ တိုၼ်းတေလႆႈမႃးၶိုၼ်ႈထၢတ်ႈလူး။ ပေႃးၽြႃးထၢတ်ႈၸွမ်လွႆ ၶိုၼ်ႈမိူဝ်ႈလိူၼ် 7 မူၼ်း ၼႆႉၵေႃႈ တီႈၼႆႈၵေႃႈ ၶိုၼ်ႈလိူၼ် 7 လွင်ႈ 8 ၶမ်ႈၼၼ်ႉၼႃႇ။ ဢၼ်ၼႆႉ ပေႃႈဢွၼ်ႁူဝ်ႁဵတ်းမႃးဝႆႉ တင်ႈတႄႇမိူဝ်ႈၼၼ်ႉ။ ႁဝ်းတေပႆႁဵတ်းမိူၼ်ထၢတ်ႈၸွမ်လွႆ ဢမ်ႇလႆႈ ၵွပ်ႈပိူဝ်ႈႁဝ်းပဵၼ်ၼွင်ႉထၢတ်ႈၸွမ်လွႆ။ ႁဵတ်းသင်သမ်ႉဝႃႈ ထၢတ်ႈၸွမ်ၼၵ်းၼႆႉ မၼ်းသမ်ႉမီးဢထိပ်ႉပႄႇၼင်ႇၵဝ်ႇ။ မႄႈဢွၵ်ႇပေႃႈဢွၵ်ႇၶဝ် ယူႇဝၢၼ်ႈၼႆႉၵေႃႈ တေဢမ်ႇႁူႉယဝ်ႉ။ ၵွပ်ႈပိူဝ်ႈသင်လႄႈ ပိူၼ်ႈႁွင်ႉထၢတ်ႈၸွမ်ၼၵ်း ဢၼ်ဝႃႈၼၼ်ႉ။ တၢင်းတႂ်ႈမၼ်း မၼ်းမီးၼွင်ဝႆႉဢၼ်ၼၼ်ႉ။ တၢင်းတႂ်ႈ ပေႃးႁဝ်းပႆတၢင်းဝၢၼ်ႈဝဵင်းၼၼ်ႉ ပေႃးပူၼ်ႉဝၢၼ်ႈပႆဢိတ်းၼိုင်ႈ တၢင်းတႂ်ႈလွႆထၢတ်ႈၼႆႉ မၼ်းမီးၼွင်ဝႆႉ။ ၵေႃႈၼႆႉ ၶူးဝႃးၵူတ်ႉဢႃႉ ၶူးဝႃးၵူတ်ႉဝေႃးႁိူဝ်း လႆႈမႃးႁဵတ်းၵုမ်ႇႁိၼ်ထေႃးရၼီး တီႈၽြႃးထၢတ်ႈၸွမ်လွႆၼၼ်ႉ။ မၼ်းၸဝ်ႈမႃးႁဵတ်းမႃးသၢင်ႈ ဢဝ်မႃးႁိၼ် တီႈလွႆမူၺ်ၼၼ်ႉ မႃးပူမႃးသၢင်ႈႁႂ်ႈၵေႃႈ မႃးမႄးၵုမ်ႇမၼ်း။ ပေႃးမႃးမႄးၵုမ်ႇမၼ်းယဝ်ႉၼႆၵေႃႈ မၼ်းသမ်ႉႁဵတ်းၼႃႇၵႃး။ ၶူးဝႃးၵူတ်ႉၼႆႉ လွင်ႈႁဵတ်းၼႃႇၶၢတ်ႈ ၼႃႇၵႃးၼႆႉ မၼ်းမေႃႁဵတ်း။ ပေႃးဝႃႈမၼ်းႁဵတ်းၼႃႇၵႃးၼႆႉ ၼိုင်ႈ မၼ်းတေတူၺ်းပီၼႃႇၵႃး၊ သွင် မၼ်းတေတူၺ်းလိူၼ်ၼႃႇၵႃး၊ သၢမ် မၼ်းတေတူၺ်းဝၼ်းၼႃႇၵႃး၊ သီႇ မၼ်းတေတူၺ်းတႂ်ႈဝၼ်းၼႃႇၵႃး။ ယဝ်ႉၵေႃႈ တူၺ်းဢၶိင်ႇၶၢဝ်းယၢမ်း ႁႂ်ႈမၼ်းပဵၼ်ဝၼ်းၼၵ်းသဵင်ႈသဵင်ႈဢႃႈ။ ပေႃးဝႃႈမၼ်းႁဵတ်းမႃးယဝ်ႉၼႆ ၼၵ်းၼႆႉမီးၸႂ်ဢႃႈ။ ပေႃးဝႃႈမၼ်းမီးၸႂ်မႃးယဝ်ႉၼႆ ပေႃးၵၢင်ၼႂ်ၸဝ်ႉၼႆႉ မၼ်းၵႆႉမႃးဢၢပ်ႇၼမ်ႉတီႈတႂ်ႈၼႆႉ တီႈၼွင်ၼၵ်းတၢင်းတႂ်ႈမၼ်း။ တၢင်းတႂ်ႈၼႆႉပဵၼ်ၼွင်ၼၵ်း၊ တၢင်းၼိူဝ်ၼႆႉသမ်ႉပဵၼ်ၸွမ်ၼၵ်းၼၼ်ႉၼႃႇ။ ၸိူဝ်းတီႈႁွင်ႉၵပ်းၸိုဝ်ႈဝႃႈ ႁဝ်းတင်ႈၸိုဝ်ႈဝႃႈ ပဵၼ်ၽြႃးထၢတ်ႈၸွမ်ၼၵ်း။ ထိုင်ဢီႈလုင်းၼၢၼ်းယီႈတႅၼ်ႇၶဝ် ထိုင်ဢီႈပေႃႈၶဝ်ၼၼ်ႉၼႃႇ ၶဝ်ၸင်ႇတေမႃးတင်ႈၵၼ်ၸိုဝ်ႈဝႃႈ တီႈပုၼ်ႉပဵၼ်ထၢတ်ႈၸွမ်လွႆ၊ တီႈၼႆႈပဵၼ်ထၢတ်ႈၸွမ်ၼၵ်း။ တီႈပႆတီႈမႃး လွင်ႈထၢတ်ႈၸွမ်ၼၵ်းၼႆႉ မၼ်းမီးၸိူင်ႉၼႆ။ တီႈဢၼ်လႆႈယိၼ်းၶဝ်ဢူႈၼႃႇ ၸႂ်ႈတႄႉဢမ်ႇၸႂ်ႈၵေႃႈဢမ်ႇႁူႉ ပေႃးဢမ်ႇၸႂ်ႈၵေႃႈ ဝၢင်းၶႂၢင်ႉပၼ်ၼႃႇ ပေႃးၸႂ်ႈၵေႃႈလီဢႃႈ။ ၵွပ်ႈပိူဝ်ႈ ၶူးဝႃးၵူတ်ႉၼၼ်ႉ ႁဵတ်းၼႃႇၵႃးတီႈဝေႃးႁိူဝ်းၵေႃႈ ပဵၼ်ၸိူင်ႉၼၼ်ၼေႃႈ။ ၵေႃႈႁဵတ်းယဝ်ႉၼႆၵေႃႈ မႃးဢၢပ်ႇၼွင်တီႈ ပိူၼ်ႈႁွင်ႉဝႃႈ ၼွင်ဢၼ်ပႆတၢင်းၼွင်ၶမ်း တႂ်ႈတၢင်းႁိမ်းၸွမ်မႆႇၼၼ်ႉ။ တႄႇပေႃးပႆတၢင်းပုၼ်ႉ မၼ်းတေမီးၼွင်ႁူၺ်ႈၼိုင်ႈ။ မိူဝ်ႈၵူႈပွၵ်ႈၼႆႉ သြႃႇတၢင်ႉၼွင်ၼႆႉ မၼ်းပဵၼ်သြႃႇမေႃတႆးၼႃႇ။ ပေႃးၵၢင်ၼႂ်ၸဝ်ႉမႃးၼႆႉ မၼ်းယိၼ်းသဵင်ဢၢပ်ႇၼမ်ႉ ၽိုင်ႈၽိုင်ႈၽၢင်ၽၢင် ပဵၼ်ၽႂ်မႃးဢၢပ်ႇဢႃႈၼႆ ပႆလွမ်တူၺ်း ပဵၼ်ၼႃႇၵႃး။ ပဵၼ်ၼႃႇၵႃးမႃးဢၢပ်ႇ။ ၵွပ်ႈပိူဝ်ႈမၼ်းၵႆႉပျႃးၼႆႉ ပိူၼ်ႈတေ မၢင်ၵေႃႉ ပေႃးမႃးႁၼ်ၼႆႉ သမ်ႉယူႇဢမ်ႇလီ ပဵၼ်ၼၢဝ်ဢႃႈ။ ပေႃးပဵၼ်ၸိူင်ႉၼၼ်ၼႆႉ ၶဝ်ၸင်ႇတေမႃးႁဵတ်း ပဵၼ်ႁၢင်ႇငိူၵ်ႈၼၼ်ႉ ဢွမ်ႈတွင်ႉမၼ်းဝႆႉၼၼ်ႉ တီႈဝေႃးႁိူဝ်းၼၼ်ႉ တတ်းပဵၼ်ပွတ်းပဵၼ်ပွတ်းဝႆႉ ဢမ်ႇႁႂ်ႈမၼ်းမီးၸႂ်ၼၼ်ႉၼႃႇ။ တင်ႈတႄႇဝၼ်းၼၼ်ႉမႃးၵေႃႈ မၼ်းမႃးပျႃးၼႄထႅင်ႈဢဝ်ဢႃႈ။ မိူၼ်ၽြႃးထၢတ်ႈၸွမ်လွႆ မိူဝ်ႈလဵဝ်ၵေႃႈ ပဵၼ်ၸိူင်ႉၼၼ်ၼႃႇ ၶဝ်တတ်းဝႆႉသၢမ်တွၼ်ႈၼၼ်ႉၼႃႇ။ ပႆတူၺ်းလီလီ မၼ်းမီးႁွႆးတတ်းဝႆႉ ႁွႆးၸတ်းဝႆႉ။ ၵွပ်ႈပိူဝ်ႈမၼ်းၸဝ်ႈၼႆႉ ပေႃးႁဵတ်းၼႃႇၵႃးတီႈလႂ်ၼႆႉ တိုၼ်းမီးၸႂ်တိၵ်းတိၵ်းဢႃႈ။ မၼ်းၸဝ်ႈၵွပ်ႈပိူဝ်ႈၸိူင်ႉၼၼ်ၼႃႇ ပေႃးယဝ်ႉၵေႃႈ မႃးဢၢပ်ႇၼမ်ႉတီႈၼွင်ၸွမ်ၼၵ်းၼႆႉ တီႈတႂ်ႈလွႆၽြႃးထၢတ်ႈၸွမ်ၼၵ်းၶဝ်ၼႆႉ တီႈၼၼ်ႈၼႃႇ လူဝ်ႇႁၵ်ႉသႃဝႆႉယူႇဢၼ်ၼၼ်ႉ။ မိူဝ်ႈလဵဝ်တႄႉ ႁူႉမီး ဢမ်ႇမီးၵေႃႈ ဢမ်ႇႁူႉဢႃႈ၊ မိူဝ်ႈၼၼ်ႉတႄႉ မီးယူႇ။ ၽႂ်ၵေႃႈ တေဢမ်ႇယႃႉၼင်ႇၵဝ်ႇယဝ်ႉ။ မၼ်းမီးဝႆႉတီႈၼၼ်ႈ ပဵၼ်ပိုၼ်းဢၼ်ၼိုင်ႈၼင်ႇၵဝ်ႇ။ မၢင်ပွၵ်ႈၵေႃႈ မႃးဢၢပ်ႇတီႈၼွင်လွႆၼၼ်ႉ ၼႃႇၵႃးၼၼ်ႉ။ တၢင်းၼႆႉ ၶဝ်မႃးတူၺ်းၼႆႉ ပိူၼ်ႈမႃးႁၼ် မၢင်ၵေႃႉၵေႃႈ ပေႃးလႆႈႁၼ်ၼႆႉ မၼ်းယူႇလီၼၼ်ႉၼႃႇ ပဵၼ်ၶႆႈပဵၼ်ၼၢဝ်သႂ်ႇ မၼ်းတွၼ်ႈႁၼ်ဢီႈပွၵ်ႈလူး ၼႃႇၵႃးၼၼ်ႉ။ ပေႃးပဵၼ်ၸိူင်ႉၼၼ်ၵေႃႈ မၼ်းၸႂ်ႈဢႃႈ ၶဝ်ၸင်ႇလႆႈတတ်းဢၼ်ၼၼ်ႉ။ ပေႃးတတ်းယဝ်ႉၵေႃႈ မၼ်းမီးယဝ်ႉဢႃႈ မၼ်းၸႂ်မၼ်းမီးယဝ်ႉ။ ဢၼ်ၼႆႉ ပိုၼ်းတီႈမႃးတီႈပႆ ၽြႃးထၢတ်ႈၸွမ်ၼၵ်းလႄႈ ပဵၼ်ၸိူင်ႉၼၼ်။ ၵွပ်ႈပိူဝ်ႈပိုင်ႈဢိင်ၼိူဝ်သေ ထၢတ်ႈၸွမ်လွႆလႄႈ မၼ်းၸင်ႇလႆႈပဵၼ်ၸွမ်ၼၵ်းမႃးၼၼ်ႉ။ ဢၼ်ၼႆႉၵေႃႈ သမ်ႉလီႁူႉဝႆႉယူႇၼင်ႇၵဝ်ႇ ဝႃႈပိုၼ်းႁဝ်းၼႆႉ ပေႃးဢမ်ႇႁူႉဝႆႉၼႆၵေႃႈ ၸွမ်ၼၵ်းၼႆႉ ႁွမ်ၸွမ်မၼ်းသင် မၼ်းမီးၼႃႇၵႃးႁႃႉၼႆၼႃႇ မၼ်းမီးၸွမ်တီႈလႂ် ၼႃႇၵႃးမၼ်းၽုတ်းဢွၵ်ႇတီႈလႂ် ႁူမၼ်းမီးတီႈလႂ်ၼႆ ႁဝ်းတေဢမ်ႇႁူႉၼင်ႇၵဝ်ႇ။ ပေႃးႁဝ်းဢမ်ႇႁူႉပိုၼ်းဝႆႉ ႁဝ်းဢမ်ႇႁူႉပရဝတ်ႉဝႆႉၵေႃႈ ဢမ်ႇ ၵေႃႈသမ်ႉထုၵ်ႇလီႁူႉဝႆႉၼင်ႇၵဝ်ႇ။ ပဵၼ်ပႁုသုတ ၵွပ်ႈပိူဝ်ႈဝႃႈ မၼ်းမႃးၶႆႇလႄႈ မၼ်းမႃးၺႃးၵၼ်ၼႆၵေႃႈ ႁဝ်းၵေႃႈသမ်ႉၶႆႇဢွၵ်ႇမႃးၼၼ်ႉၼႃႇၼေႃႈ။ တီႈထႃႈၸွမ်လွႆ ထႃႈၸွမ်ၼၢၵ်ႈ ပဵၼ်ၸိူင်ႉႁိုဝ်ၼႆ။ ပေႃးၸိူင်ႉၼၼ် ႁဝ်းတေဢဝ်မိူၼ်ၼင်ႇ ၶိုၼ်ႈထၢတ်ႈ မိူၼ်ၼင်ႇ ၽြႃးထၢတ်ႈၸွမ်လွႆမၼ်းလႆႈ ႁဝ်းပဵၼ်ၼွင်ႉမၼ်းလူး ႁဝ်းတေလႆႈဢဝ်ႁၢင်မၼ်းၼႆႉ မွၵ်ႈ 7 ဝၼ်း 8 ဝၼ်း။ ပေႃးဝႃႈၶိုၼ်ႈမိူဝ်ႈလဵဝ်ၵၼ်ၼႆၵေႃႈ မၼ်းသမ်ႉတေဢမ်ႇၵိုၼ်း ၵွပ်ႈပိူဝ်ႈဝႃႈ ၵမ်ႈၼမ်တႄႉ ပိူၼ်ႈႁူႉၸၵ်းထၢတ်ႈၸွမ်လွႆၼႆႉၼမ် ပိူၼ်ႈၵႂႃႇ ပိူၼ်ႈပႆတၢင်းပုၼ်ႉတိၵ်းတိၵ်းဢႃႈ။ ပေႃးတေဢဝ်မိူဝ်ႈလဵဝ်ၵၼ်ၵေႃႈ မိူၼ်ၶတ်းၵၼ်ဝႆႉ ၸဝ်ႈသင်ႇၶႃႇ ပိူၼ်ႈတေမႃးၸုမ်းၼုမ်ထၢတ်ႈ တေမႃးသူတ်ႇ ၽြႃးၸဝ်ႈသူတ်ႇထၢတ်ႈၼႆႉၵေႃႈ မၼ်းတေမီး။ ပေႃးၸိူင်ႉၼၼ်ၼႆၵေႃႈ ပေႃးတီႈပုၼ်ႉ ပဵၼ် 15 တီႈၼႆႈ တေလႆႈဢဝ် 8 ၶမ်ႈ ႁႂ်ႈႁၢင်ႇၵၼ်မွၵ်ႈ 7 ဝၼ်း 8 ဝၼ်း တေႃႇထိုင်ဝၼ်းၼၼ်ႉမႃး ထိုင်မိူဝ်ႈလဵဝ်ၵေႃႈ ယင်းတိုၵ်ႉႁဵတ်းယူႇလူး ပဝေႇၼီႇ ဢၼ်တီႈလႆႈႁဵတ်းမႃးၼၼ်ႉ။ တေႃႇထိုင်ပေႃးၵိုၼ်းမႃးလွႆးလွႆးၼၼ်ႉၼႃႇ ၵေႃႈၸရိူၼ်းရုင်ႈရိူင်ႈမႃးလွႆးလွႆးဢဝ်ၼႃႇ။ ၽြႃးထၢတ်ႈၸွမ်ၼႃႈႁဝ်းတႄႉ ႁဝ်းၵေႃႈလူဝ်ႇၸွႆႈၵၼ်ႁၵ်ႉသႃဝႆႉ ပဵၼ်တီႈဢွင်ႈ ဢၼ်ႁဝ်းတေလႆႈမႃးၵျၢင်ႉတိုဝ်းၵမ်တြႃး ဝၼ်းၼႃႈထႃႈပၢႆပၢႆ ႁဝ်းဝႃႈ ၵႂႃႇၸူးႁဵတ်းဝိႁၢၼ်ယဝ်ႉ မူတ်းသဵင်ႈယဝ်ႉၼႆၵေႃႈ ၵေႃႈသမ်ႉလိူဝ်သေၼၼ်ႉၵႃႈ ၵႃႈႁႃယဝ်ႉပႆ မိူဝ်ႈပီၵၢႆၵၼ်ၼၼ်ႉ ၶဝ်ၶဵၼ်ဝႆႉ မိူဝ်ႈယၢတ်ႇၼမ်ႉၼၼ်ႉ လိူၼ် 6 ၶိုၼ်ႈ 15 ၶမ်ႈၼႆႉ ပဵၼ်ဝၼ်းယၢတ်ႇၼမ်ႉ။ မိူဝ်ႈလဵဝ်သမ်ႉၶဝ်ႈမႃးပဵၼ်လိူၼ် 8 ယဝ်ႉၼႃႇ လႆႈမႃးပီပၢႆ 2 လိူၼ်ယဝ်ႉၼႃႇ ဢၼ်လႆႈႁဵတ်းဝိႁၢၼ်ၼႆႉ။ လိူဝ်သေၼၼ်ႉ ဝိႁၢၼ်ၵႃႈၼႆႉသမ်ႉ ထၼူၼ်ႁွၼ်တၢင်းႁဝ်းၵေႃႈ သမ်ႉလႆႈလေႃႇမႃး။ ဢူဝ်ႈ ၵူႈပွၵ်ႈၼႆႉ မၼ်းယၢပ်ႇဢၼ်ၼၼ်ႉ ပေႃးၾူၼ်တူၵ်းမႃးၼႆႉ လွတ်ႈၵႃးဢမ်ႇၸၢင်ႈၶိုၼ်ႈ တၢင်းတႂ်ႈၼၼ်ႉၼႃႇ မၼ်းမိုၼ်ႇၼႃႇ။ သဵင်ၵႄႈယင်းၶႂ်ႈၶိုၼ်ႈယၢပ်ႇဢႃႈ။ ဢၼ်ၼႆႉ ၶဝ်လႆႈမႃးသိူဝ်းတၢင်းပၼ်ၼႆႉၵေႃႈ ၵွပ်ႈပိူဝ်ႈ ၽွမ်ႉသဵင်ပဵင်းပၢၵ်ႇၵၼ် ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်ၼၼ်ႉၼႃႇ မၼ်းၸင်ႇလႆႈပဵၼ်မႃး။ ၵွပ်ႈပိူဝ်ႈငိုၼ်းမၼ်းပဵၼ်ပရိသုတ်ႉၼၼ်ႉၼႃႇ။ မၼ်းလႆမႃးၵႃႈႁိုဝ်ၼႆၵေႃႈ ဢဝ်ႁဵတ်းဢဝ်သၢင်ႈ ၼင်ႇႁိုဝ်မၼ်းတေၶိုၼ်ႈငၢႆႈမႃးလွမ် ၵွပ်ႈပိူဝ်ႈႁင်းၼႆႉ ပေႃးမိူၼ်ၼင်ႇ ၽြႃးထၢတ်ႈၸွမ်လွႆၼႆႉ မၼ်းပဵၼ်ၽြႃးထၢတ်ႈၵိုၵ်းဝၢတ်ႈၵိုၵ်းမိူင်း ယဝ်ႉၵေႃႈသမ်ႉပိုင်ႈဢိင်လိူဝ်သေ ပႃႇရမီႇၶွင်ၸဝ်ႈဝုၼ်းတိပ်ႉၼႆႉၵေႃႈ မၼ်းၸင်ႇလႆႈပဵၼ်ထၼူၼ်ႁွၼ်တၢင်းမႃးထိုင်မိူဝ်ႈလဵဝ်။ ပေႃးဢမ်ႇၸႂ်ႈၼႆၼႆႉ ႁဝ်းမႃးၸဵၼ်းၸႃးဝူၼ်ႉတူၺ်းလီလီၼႆႉ ၼႂ်းမိူင်းလၢင်းႁဝ်းၼႆႉ မၼ်းပဵၼ်မိူင်းၼေႇၸပ်ႉ မၼ်းဢမ်ႇၸႂ်ႈပဵၼ်မိူင်းတီႈပႆမိူင်းလႃးတႃႈၶီႈလဵၵ်းၼႃႇ။ ပေႃးမၼ်းမီးၵုသလၼဝုၼ်ႇ တႄႉတႄႉၼႆႉ မၼ်းၵေႃႈ တႃႇတေပဵၼ် တႃႇတေၵိုၼ်ႈ တႃႇတေမႅၼ်ႈ ထၼူၼ်ႁွၼ်တၢင်းဢၼ်လီၶဝ်ႈမႃးၵေႃႈ ဢမ်ႇငၢႆႈငၢႆႈ။ ပေႃးၸိူင်ႉၼၼ်ၵေႃႈ ပိုင်ႈဢိင်ၼိူဝ်သေ ၵုၼ်းၶွင်ၽြႃးရတၼၵႅဝ်ႈၸဝ်ႈသၢမ်ၽၵၢၼ် ပိုင်ႈဢိင်ၼႂ်းသႃႇသၼႃႇၽြႃးပုတ်ႉထၸဝ်ႈႁဝ်း မၼ်းၸင်ႇလႆႈပဵၼ်မႃးထိုင်ဝၼ်းမိူဝ်ႈၼႆႉ။ ပေႃးဢမ်ႇၸႂ်ႈ မၼ်းဢမ်ႇၸႂ်ႈပဵၼ်တီႈပိူၼ်ႈႁူႉၸၵ်းဢႃႈ ဢၼ်ၸႂ်ႈယူႇၵတ်ႉတဝ်ႈ ၸႃႉၼႆလႄႈ သင်ယူႇၵၢတ်ႇၾႃႉၸိူင်ႉၼႆ ပိူၼ်ႈမီးသဵၼ်ႈတၢင်းႁွၼ်တၢင်းပႆမိူင်းလႃးလူး။ မၼ်းပဵၼ်တီႈပိူၼ်ႈၵႃႉပိူၼ်ႈၶၢႆၼႃႇ။ ႁဝ်းဝႃႈသဵၼ်ႈတၢင်းပႆတၢင်းတႃႈၶီႈလဵၵ်းၼႆႉၵေႃႈ ပိူၼ်ႈၵေႃႈမီးလၢႆတီႈလၢႆတၢင်းၼႃႇ။ ပေႃးပႆတၢင်းတွၵ်ႇၵေႃႈ ပိူၼ်ႈပႆတၢင်းတွင်ႇၵျီးလူး။ ၵူၺ်းၵႃႈ ပေႃးဝႃႈထၢတ်ႈၸွမ်လွႆၼႆႉ မိူင်းလၢင်းၼႆႉ မၼ်းမႃးတိုၵ်း မၼ်းၸင်ႇပႆတၢင်းၼႆႈ ပေႃးမႃးတိုၵ်းမိူင်းလၢင်းၵေႃႈ မၼ်းၸင်ႇၽႄႈပႆတၢင်းၼႆႈ။ ၵေႃႈလိူဝ်သေဝႃႈ ပဵၼ်တီႈထွတ်ႈတီႈမျၢတ်ႈ ပဵၼ်တီႈဝႆႈတီႈသႃၼႆၵႄႈ။ ပေႃးတီႈၵႃႉတီႈၶၢႆ တီႈႁႃတၢင်းၵႃႉတၢင်းၶၢႆလႄႈ ဢဝ်ႁိူၼ်းလဵင်ႉၶွၼ်ၼႆႉ မၼ်းၸၢင်ႈလဵင်ႉလႆႈဢႃႈ။ ၵွပ်ႈပိူဝ်ႈမၼ်းပဵၼ်တီႈတၢင်းၽၢၼ်ပိူၼ်ႈၼေႃႈ။ ႁဝ်းဝႃႈ ပေႃးတၢင်းၵၢတ်ႇၾႃႉၼွင်ငိုၼ်းၼႆႉတႄႉၵေႃႈ မၼ်းပဵၼ်တၢင်းၽၢၼ်ပိူၼ်ႈၼႆၵေႃႈ ပေႃးမီးႁိူၼ်းယူႇၸွမ်းတႃႈၸွမ်းတၢင်း ဢဝ်ၶၢႆၶူဝ်းၶၢႆလဵင်းၵေႃႈ ယင်းၶႅၼ်းဢိတ်းၼိုင်ႈ။ ပိုတ်ႇသႅင်ႇၼႆလႄႈ ႁႂ်ႈပိူၼ်ႈမႃးၶၢတ်ႈမႃးၸဝ်ႈၵေႃႈ ယင်းသၢၵ်ႈသႃဢိတ်းၼိုင်ႈ။ ပေႃးသဵၼ်ႈတၢင်းပႆတၢင်းတႃႈၶီႈလဵၵ်းၵေႃႈလီ သဵၼ်ႈတၢင်းပႆတၢင်းတွၵ်ႇတၢင်းတွင်ႇၵျီးၼၼ်ႉၵေႃႈလီ သဵၼ်ႈတၢင်းပႆတၢင်းမိူင်းၶၢၵ်ႈ မိူင်းယၢင်းၼၼ်ႉၵေႃႈလီ သဵၼ်ႈတၢင်းပႆတၢင်းမိူင်းလႃးၼႆႉၵေႃႈ ပိူၼ်ႈယင်းပဵၼ်တီႈပိုင်ႈ ယင်းဢဝ်ႁိူၼ်းၼႆႉလဵင်ႉၶွၼ်လႆႈ။ ၵူၺ်းၵႃႈ တၢင်းပွတ်းမိူင်းလၢင်းၼႆႉ မၼ်းပဵၼ်ၸိူင်ႉၼၼ်ၼႃႇ မၼ်းၸၢင်ႈဢဝ်ႁိူၼ်းလဵင်ႉၶွၼ်ၼႃႇ ပဵၼ်ၶွၼ်လဵင်ႉႁိူၼ်းၵမ်ႈၼမ်ဢႃႈ။ လႆႈလဵင်ႉမၼ်းၼႃႇ မၼ်းလဵင်ႉႁဝ်း ပဵၼ်တီႈယူႇတီႈသဝ်းႁဝ်းၼၼ်ႉ ၶၼၢတ်ႈၼႆႉ။ ၼႆႉ ပေႃးၸိူင်ႉၼၼ်ၼႆၵေႃႈ ႁႂ်ႈႁဝ်းလႆႈၼိုၵ်ႉထိုင် ၵွပ်ႈပိူဝ်ႈဝႃႈ ၵုၼ်းၶွင်ၽြႃးရတၼၵႅဝ်ႈၸဝ်ႈသၢမ်ၽၵၢၼ် ၵုၼ်းၶွင်ၽြႃးသမ်ႇမႃႇသမ်ႇပုတ်ႉထၸဝ်ႈ ၵွပ်ႈပိူဝ်ႈဝႃႈ ၼႂ်းဢိူင်ႇမိူင်းလၢင်း ဢၼ်မီးၸိုဝ်ႈသဵင်လိုဝ်းလင် လိူဝ်ပိူၼ်ႈၼႂ်းမိူင်းမၢၼ်ႈပျီႇတွင်ႇသူႉၼႆႉ ၼႂ်းပတ်းပိုၼ်ႉၼႆႉ ပဵၼ်ထၢတ်ႈၸွမ်လွႆၼၼ်ႉၼႃႇ။ ၵႂၢမ်းမၢၼ်ႈပိူၼ်ႈႁွင်ႉ ၵပႃႇဢေးၼၼ်ႉၼႃႇ။ ၶဝ်ၵေႃႈမႃးဢဝ်တူဝ်ယၢင်ႇတီႈၼႆႈ တီႈၵပႃႇဢေးယၢၼ်ႇၵုင်ႇၼၼ်ႉ ၶဝ်ႁဵတ်းထမ်ႈဝႆႉ မိူၼ်တီႈဢၼ်ၽြႃးထၢတ်ႈၸွမ်လွႆၼႆႉ ၸိုဝ်ႈသဵင်လိုဝ်းလင်ဝႆႉ တီႈၼႆႈ ၽြႃးထၢတ်ႈၸွမ်လွႆၼႆႉ။ ပေႃးၸိူင်ႉၼၼ် မၼ်းပဵၼ်တီႈဢၼ်သၵ်ႉသိတ်ႉ ပဵၼ်တီႈဢၼ်ပိူၼ်ႈဝႆႈပိူၼ်ႈသႃ။ ႁဝ်းၵေႃႈၼင်ႇႁိုဝ်ၼႆ ႁဝ်းၵေႃႈတေႁဵတ်းၵၢၼ်လီ ၵၢၼ်ထွတ်ႈ ၵၢၼ်မျၢတ်ႈ လႆႈႁဵတ်းၵၢၼ်မီးသိၼ်မီးထမ်း လႆႈမႃးၵျၢင်ႉတိုဝ်းၵမ်ပတိပတ်ႉၼႆၵေႃႈ မၼ်းပဵၼ်တီႈဢၼ်ၵတ်းၵတ်းယဵၼ်ယဵၼ် ၵွပ်ႈပိူဝ်ႈၶွၼ်ႁဝ်းယင်း မၼ်းယင်းဢမ်ႇႁူႉၸၵ်းလူးၼၼ်ႉ။ မၢင်ၵေႃႉမႃး သဵၼ်ႈတၢင်းမၼ်းတေမႃးၸိုင် ယင်းပႆႇယၢမ်ႈႁၼ်ဢိတ်းၵေႃႉၼႃႇ။ ၵမ်ႈၼမ်တႄႉ ဢၼ်ပႆႇယၢမ်ႈမႃးၼႆႉ ပေႃးပဵၼ်ပီႈၼွင်ႉဝေႃႈႁိူဝ်းတႄႉၵေႃႈ ႁၼ်ယူႇ၊ ပီႈၼွင်ႉၵွင်ႉသၢင်ႈ ႁိုင်ႁိုင်ႁၼ်ၼိုင်ႈပွၵ်ႈ။ ပီႈၼွင်ႉၼႂ်းဝၢၼ်ႈၼႂ်းဝဵင်း ဢၼ်ယူႇဢိူင်ႇၵၢတ်ႇတဝ်ႇၵၢတ်ႇၾႃႉ လွႆလူင်ၸိူဝ်းၼႆႉ ၶဝ်ဢမ်ႇယၢမ်ႈႁၼ်ၼႃႇ မၼ်းမီးတီႈၼႆႈ။ ၶဝ်ဢမ်ႇပႆႇယၢမ်ႈႁၼ် ၵွပ်ႈပိူဝ်ႈၶဝ်ဢမ်ႇမႃးထိုင်ၼၼ်ႉၼႃႇ။ လိူဝ်သေဝႃႈ ပႆၵေႃႈ ပႆထၢတ်ႈၸွမ်လွႆၵၼ်ၼႃႇ။ ပေႃးဝႃႈတၢင်းၼႆႉ ၶဝ်ဢမ်ႇပေႃးလႆႈမႃးလူး။ ပေႃးၸိူင်ႉၼၼ်ၼႃႇ သဵၼ်ႈတၢင်းဢၼ်ႁဝ်းတေမႃးတီႈလႂ်တီႈၼိုင်ႈၼၼ်ႉ ပေႃးႁဝ်းဢမ်ႇႁူႉၸၵ်းသဵၼ်ႈမၼ်းၼႆႉ ႁဝ်းလူဝ်ႇလႆႈမႃးၸွမ်းဢၼ်ၵူၼ်းတီႈႁူႉၸၵ်းသဵၼ်ႈတၢင်းမၼ်း။ ပေႃးဢမ်ႇၸႂ်ႈ မၼ်းတေပႆလူင်ဢႃႈ။ မိူၼ်ႁဝ်းလုၵ်ႉမႃးတီႈဝဵင်းၼႆႉၵေႃႈ ပေႃးပႆလူင်းမႃး မႃးထိုင်ၾႆးႁုင်ဢႃႈ ပႆၵိုတ်းၾႆးႁုင်ပႅတ်ႈၵေႃႈ မၼ်းထိုင်ဢႃႈၼႃႇ ထၢတ်ႈၸွမ်ၼင်ႇၼၼ်ႉ။ တႄႉၼႆႉ ပေႃးပူၼ်ႉၾႆးႁုင်ဢိတ်းၼိုင်ႈ သမ်ႉမႃးၵိုတ်းၾႆးႁုင်မႂ်ႇပႅတ်ႈ မၼ်းထိုင်ဢႃႈၼႃႇ။ ပေႃးပူၼ်ႉၾႆးႁုင်မႃးၼႆႉ သမ်ႉမႃးၶဝ်ႈယၢင်းၶၢႆပႅတ်ႈ လႄႈသင် ပေႃးပႆသိုဝ်ႈသိုဝ်ႈ ၶဝ်ႈဝၢၼ်ႈပလွင်ႈ ဝၢၼ်ႈယၢင်းၶၢႆ ဝၢၼ်ႈႁိၼ် ပႃႇၶႅမ်ၼႆႉၵေႃႈ ယဝ်ႉ မၼ်းထိုင်ဢႃႈ။ ၵေႃႈၼႆႉ ပေႃးပူၼ်ႉလူင်းမႃး ယဝ်ႉၵေႃႈ မႃးဝၢၼ်ႈယၢင်း ပႆၵိုတ်းဝၢၼ်ႈယၢင်းလႄႈသင် ၵိုတ်းဝၢၼ်ႈသင်လႄႈသင် ၵိုတ်းဝၢၼ်ႈဝူဝ်း ဝၢၼ်ႈၼွၵ်ႈလႄႈသင်ၼႆႉၵေႃႈ မၼ်းထိုင်ဢႃႈ။ ပေႃးပူၼ်ႉမႃးတီႈၼႆႈၵေႃႈ လဵဝ်ၶိုၼ်ႈမႃးလုၵ်ႉတီႈဝၢၼ်ႈဝူဝ်းၵေႃႈ ပေႃးပႆသိုဝ်ႈသိုဝ်ႈ ပဵၼ်ဝၢၼ်ႈၸၢႆး ပေႃးလဵဝ်ၵႂႃႇ ပဵၼ်မႃးၽြႃးထၢတ်ႈၸွမ်လွႆၼႆႉ လဵဝ်ၵႂႃႇၼႆႉၵေႃႈ လဵဝ်ၶိုၼ်ႈမႃး ၶိုၼ်ႈလွႆမႃးဢိတ်းၼိုင်ႈ ၶိုၼ်ႈမႃး ပေႃးၽုတ်းဢွၵ်ႇမႃးတၢင်းၼိူဝ်လွႆ ႁၼ်ထၢတ်ႈဢႃႈၼႃႇ ၸမ်မႃးလွႆးလွႆးၼႃႇ။ ၵေႃႈၼႆႉ ပေႃးၶဝ်ႈမႃး မႃးထိုင်ဢႃႈၼႃႇ ၵုင်ႇထၢတ်ႈၼႆႉ မိူၼ်ၼၼ် မိူၼ်ၸိူင်ႉၼၼ်ၼႃႇ ၼႂ်းၵၢၼ်ဢၼ်ႁဝ်းတေလႆႈယၢင်ႈတၢင်းၸွမ်းၼိပ်ႉပၢၼ်ႇၼၼ်ႉၵေႃႈ မိူၼ်ထႅင်ႈဢိတ်းၼိုင်ႈ ထႅင်ႈဢိတ်းၼိုင်ႈ ၵႆႉဢွတ်းဢဝ် ဢွတ်းဢဝ် ၸဵပ်းၵိူဝ်ၵေႃႈ ယႃႇပဵၼ်သင် ဢွတ်းဢဝ် ဢွတ်းဢဝ် ယိူၼ်ႉဢဝ် ထႅင်ႈဢိတ်းၵေႃႈ တေမူတ်းဢႃႈ ထႅင်ႈဢိတ်းပိူၼ်ႈတေပေႃႇဢႃႈ ဝႆႉၸႂ်ၸိူင်ႉၼၼ် မိူၼ်ႁဝ်းလိူၼ်ထၢင်ၼၼ်ႉ တေထိုင်ဢႃႈ တေထိုင်ဢႃႈ ယႃႇပေၵိုတ်းတိူဝ်ႉ။ ပေႃးမိူဝ်ႈၼႆႉထိုင်ၵေႃႈ ၵွႆႈၵိုတ်းလီလီ ၼႃႇ။ ၶႂ်ႈယၢင်ႈၸိုဝ်ႈၵေႃႈယၢင်ႈ ၶႂ်ႈယူႇၸိုဝ်ႈၵေႃႈယူႇ ပေႃးမၼ်းထိုင် ပေႃးမၼ်းပႆႇထိုင်ၼႆႉ ယႃႇပေၵုမ်ႇၵႂႃႇၵိုတ်းတႂ်ႈၵိုတ်းၼိူဝ် ထိုင်ဢီႈပွၵ်ႈဢႃႈ ၶၢမ်ႈပႆလၢႆလၢႆ။ ဢၼ်ၼႆႉႁဝ်းဝႃႈ ပိူင်တႅၵ်ႇဢၼ်ႁဝ်းတေယၢင်ႈတၢင်းၶဝ်ႈၸူးၼိပ်ႉပၢၼ်ႇၼၼ်ႉ မၼ်းၵေႃႈမိူၼ်ၸိူင်ႉၼၼ်ၼင်ႇၵဝ်ႇ။ ၵႃးၵေႃႈမီး ၼမ်ႉမၼ်းၵေႃႈမီး ၵူၼ်းႁေႃႈၵေႃႈမီးဢႃႈၼႃႇ လူဝ်ႇႁူႉၸၵ်းသဵၼ်ႈတၢင်းမၼ်းၵႆႉလူးၼႆႉ။ ပေႃးႁူႉၸၵ်းသဵၼ်ႈတၢင်းမၼ်းၼႆႉၵေႃႈ မၼ်းယၢပ်ႇႁိုဝ်ဢိတ်းဢႃႈ ပႆငၢႆႈမႃးလွမ်ဢႃႈ ၵမ်းၼႆႉ။ ၶႂ်ႈပႆၵေႃႈပႆငၢႆႈငၢႆႈ ၶႂ်ႈမႃးၵေႃႈမႃးငၢႆႈငၢႆႈ မႃးၸိုဝ်ႈၵူၺ်းၸိုဝ်ႈၼႆႉၵေႃႈ ႁူႉမႃး။ ပေႃးႁိုင်ႁိုင်မႃးၼိုင်ႈပွၵ်ႈၵေႃႈ မၼ်းပေႃးၶႂ်ႈယၢမ်ႈၼႃႇ၊ ပေႃးၵႆႉၵႆႉမႃးတိၵ်းတိၵ်းၵေႃႈ တေယၢမ်ႈၼင်ႇၵဝ်ႇ။ ပေႃးၵႆႉၵႆႉၸၢင်ႈတိုဝ်းၵမ်တိၵ်းတိၵ်းၵေႃႈ မိူၼ်ၵၢၼ်တြႃးၼႆႉၵေႃႈ ပေႃးၵႆႉႁဵတ်းတိၵ်းတိၵ်းၼႆႉၵေႃႈ မၼ်းၵေႃႈၸဵဝ်းထိုင်ၼၼ်ႉၼႃႇ။ ႁိုင်ႁိုင် ၽၢၼ်ႇမႅပ်ႇၼိုင်ႈပွၵ်ႈတႄႉၵေႃႈ မၼ်းၵေႃႈၼၢၼ်းၼိတ်းၼိုင်ႈဢႃႈ။ ပီၼိုင်ႈၼိုင်ႈပွၵ်ႈ မၢင်ပွၵ်ႈၵေႃႈ ပီၵေႃႈပူၼ်ႉပႆ ပီလၢႆလၢႆၵေႃႈ ဢမ်ႇယႂ်ႇႁဵတ်းၵေႃႈမီးလူး။ ပေႃးၶႂ်ႈလႆႈတြႃး ၶႂ်ႈထွပ်ႇတြႃးတႄႉတႄႉၵေႃႈ ပေႃးလႆႈယိၼ်းၶၢဝ်ႇယိၼ်းငၢဝ်းမၼ်းတီႈၼႆႈၵေႃႈ ပေႃးလူဝ်ႇပႆႁဵတ်းဢဝ်။ မိူၼ်မိူဝ်ႈၵူႈပွၵ်ႈ မိူဝ်ႈဢၼ်ၶွၼ်ႈႁေႃးမၼ်းၼၼ်ႉ ယင်းတိုၵ်ႉႁဵတ်းၵၢၼ်တြႃး တိုၵ်ႉပဵၼ်ၶွၼ်ႈႁိူၼ်းယူႇၼၼ်ႉ ပၢင်သြႃႇသုမႃး ပၢင်ၶူးဝႃးဢႃႇၸၢၼ်ႇမႃးပိုတ်ႇ လိူဝ်သေၼၼ်ႉ ပေႃးမီးပၢင်တြႃးတီႈၼႆႈၼႆၵေႃႈ ၸွမ်းပႆ ၸွမ်းပႆ ၸွမ်းပႆႁဵတ်းတိၵ်းတိၵ်းဢႃႈ။ ပေႃးဢမ်ႇၸွမ်းပႆလႆႈၼႆၵေႃႈ ဢၼ်ၸႃႉပဵၼ်တႆးၵေႃႉၵၼ်ၼၼ်ႉၵေႃႈ မႃးၸူးၵၼ်ၼႃႇ မႃးၸူးၵၼ်ၵေႃႈ မႃးႁဵတ်းဢႃႈ မႃးႁဵတ်းၵၢၼ်တြႃး 5 ဝၼ်းၼႃႇ 7 ဝၼ်းၼႃႇ 9 ဝၼ်းၼႃႇ ဢထိထၢၼ်ႇၼႃႇ ႁဵတ်းၸိူင်ႉၼၼ်တိၵ်းတိၵ်းဢႃႈ။ ပေႃးထိုင်ဝၼ်းသိၼ်ဝၼ်းထမ်းမႃးၵေႃႈ ပိူဝ်ႈတီႈမႄႈသၢႆ ဝၢၼ်ႈၽႃတႅၵ်ႇၼၼ်ႉၼႃႇ ၶွၼ်ႈၶဝ်ႈတြႃးမၼ်းၼမ်ၼႃႇ ၶွၼ်ႈဢဝ်သိၼ်ဢဝ်ထမ်းၼႆႉ ပဵၼ် 200-300 ၵူၼ်းၼႃႇ မၼ်းသုၵ်ႉသၵ်ႉၼႃႇၵေႃႈ မီးႁိူၼ်းဝႆႉၵေႃႈ မႃးႁဵတ်းတီႈႁိူၼ်းၵၼ်ၼႃႇ ႁဝ်းၵေႃႈမိူၼ်ၼင်ႇၼွၼ်းဝတ်ႉၼၼ်ႉၼႃႇ။ ပေႃး 14 ၶမ်ႈမႃးၵေႃႈ မႃးၸႃႉႁဵတ်း 15 ၶမ်ႈ ၵေႃႈႁဵတ်းပေႃးထိုင် လွင်ႈ 1 ၶမ်ႈမႃးၵေႃႈ ပွၵ်ႈပႆႁိူၼ်းၽႂ်ႁိူၼ်းမၼ်းၼၼ်ႉၼႃႇ။ 7 ၶမ်ႈၵေႃႈၸႃႉၶိုၼ်း 8 ၶမ်ႈၵေႃႈၸႃႉႁဵတ်း ပေႃးထိုင် 9 ၶမ်ႈမႃးၵေႃႈ ပွၵ်ႈပႆႁိူၼ်းၽႂ်ႁိူၼ်းမၼ်းၼၼ်ႉၼႃႇ။ ၵေႃႈႁဵတ်းၸိူင်ႉၼႆပဵၼ်ပၵတိဢႃႈ။ မိူဝ်ႈယူႇ မိူဝ်ႈတိုၵ်ႉပဵၼ်ၶရႁတ်ႉယူႇ ပဵၼ်ၶွၼ်ႈယူႇၵေႃႈ ပေႃးဝႃႈမီးပၢင် ပေႃးဢမ်ႇၸႂ်ႈၶႂ်ႈႁဵတ်းၵၢၼ်တြႃးတႄႉတႄႉဢေႃႈၼႆၵေႃႈ ၸူးၵၼ်ၼႃႇ ၵမ်းၼႆႉ ၵူႈၽူဝ်ၵူႈမေးၵေႃႈပႆ ႁဝ်းပႆႁဵတ်းၵၢၼ်တြႃးတီႈထမ်ႈ ပႆႁႃတီႈၶူးဝႃးဢႃႇၸၢၼ်ႇတီႈထမ်ႈၼႆၵေႃႈပႆ ဢွၼ်ၵၼ်ပႆ ႁဵတ်းၸိူင်ႉၼၼ်ၵွၼ်ႇၼႃႇ ၵၢၼ်တြႃးၼႆႉ မၼ်းၸင်ႇတေၸဵဝ်းထိုင်ၸဵဝ်းႁွတ်ႈဢႃႈ။ မၢင်ပွၵ်ႈ ပေႃးမႃးၸူးႁဝ်းယူႇ ၸမ်တႃၸမ်ႁူႁဝ်းၼႆႉ ႁဝ်းသမ်ႉၵူဝ်လူးၼႆႉ။ မၼ်းမိူၼ်ၼင်ႇမိူဝ်ႈၵူႈပွၵ်ႈ ဢၢႆႈတုၵ်ႉၵတႃႇဝႃႈ ၶဝ်ပဵၼ်သွင်ၵေႃႉၽူဝ်မေး ပိူၼ်ႈၵေႃႈပၼ်ၶဝ်ယူႇတီႈႁိမ်းဝၢၼ်ႈ ၶဝ်ၵေႃႈဢမ်ႇမီးႁေႃမီးႁိူၼ်းယူႇၼၼ်ႉၼေႃႈ။ တီႈမိူၼ်ပူႇၸွင်ႁဝ်းၼႆႉယဝ်ႉ ၵူၺ်းၵႃႈပူႇၸွင်ႁဝ်းလႆႈယူႇၶႅမ်ႉမူတ်းၼၼ်ႉ။ မၼ်းမိူၼ် မိူဝ်ႈၵူႈပွၵ်ႈၼႆႉ ပိူၼ်ႈတုၵ်ႉၶ ၶႃတေယဵတ်ႇၵေႃႈ ယဵတ်ႇဢမ်ႇလႆႈဝႃႈၼၼ် တုၵ်ႉၵတႃႇဢၼ်ဝႃႈၼၼ်ႉ။ ဢၼ်ၼႆႉ ႁဝ်းဝႃႈ ပူႇၸွင်ႁဝ်းၼႆႉ ယင်းၶႂ်ႈၶႅမ်ႉၵႂႃႇၼၼ်ႉ ႁိူၼ်းယႂ်ႇႁိူၼ်းလူင်ၼၼ်ႉ မၢင်ဢၼ်ယင်းၶႂ်ႈၶႅမ်ႉၼႂ်းႁိူၼ်းၼႂ်းဝၢၼ်ႈႁဝ်းၵွၼ်ႇၼႃႇ။ ႁဝ်းတေဝႃႈ ပူႇၸွင်ၵေႃႈ မၼ်းသမ်ႉၶႂ်ႈဝႃႈမီးယူႇ ၼၼ်ႉ ၽၢၼ်ၼင်ႇၵဝ်ႇ။ ပိူဝ်ႈဝႃႈ မိူဝ်ႈၵူႈပွၵ်ႈဢၼ်ဝႃႈၼႆႉ ပိူၼ်ႈၽၢၼ်တႄႉဝႃႈ ၽၢၼ်ၵေႃႈၽၢၼ်တႄႉဢႃႈ တွၼ်ႈၼင်ႇၶဝ်တေၼွၼ်းၼႆႉ ၶဝ်တေဢဝ်ႁူဝ် ပေႃးတေၶဝ်ႈႁိူၼ်း ၶဝ်ပေႃးလႆႈၵွမ်ႈဝႃႈ တေႃႇတႄႉ ယဵၼ်လႆႈၼွၼ်းလႆႈၵူၺ်းဝႃႈၼၼ်။ တၢင်းတီႈတႆႈၾႆးၼႆႉၵေႃႈ ယင်းမီးၵွၼ်ႇၼႃႇ။ မိူဝ်ႈၵူႈပွၵ်ႈ ပိူၼ်ႈဢဝ်ၾႆးပႅၵ်ႇတႆႈၵူၺ်းဝႃႈ ၶဝ်ၵေႃႈပႆႁႃၽိုၼ်ႁႃလူ ႁႃပႅၵ်ႇမႃးၶၢႆၵူၺ်းဝႃႈ ႁႃဝၼ်းလႂ်ၵေႃႈ ၵုမ်ႇဝၼ်းၼၼ်ႉၼၼ်ႉၼႃႇ။ ႁႃမႃးလႆႈမႃးၵေႃႈ သိုဝ်ႉၶဝ်ႈဢႃႈ တီႈဝႃႈမီးၼႃးၵေႃႈ ဢမ်ႇမီးၼႃးလူး။ ဢမ်ႇၸၢင်ႈႁဵတ်းၼႃးလူး ၵွပ်ႈပိူဝ်ႈ ၽၢၼ်ပူၼ်ႉတီႈၼၼ်ႉၼႃႇ။ လိူဝ်သေပႆႁႃၽိုၼ်ႁႃလူ ႁႃပႅၵ်ႇမႃးၵၼ်ၼႃႇ ဢဝ်မႃးၶၢႆၵၼ်ၼႃႇ မၼ်းၸင်ႇတေမီးၶဝ်ႈၽၵ်းသိုဝ်ႉၵိၼ်။ ၵႃႈၼႆႉ ဢၢႆႈတုၵ်ႉၵတႃႉၼၼ်ႉ မၼ်းသမ်ႉပႆဢႅဝ်ႇထိူၼ်ႇ ပႆႁႃၽိုၼ်ႁႃလူၺ်ႈ ပႆႁႃပႅၵ်ႇၵႃႈႁဝ်းဝႃႈ။ မၼ်းၸႂ်ႈႁႃမိူၼ်မိူဝ်ႈလဵဝ်ၼေႃႈ ႁႃလႆႈပဵၼ်ဝႃႈပဵၼ်ဝႃႈၼႆႉ ဢမ်ႇလႆႈ ႁႃတေႃႇတႄႉ ဝႅၵ်ႇလႆႈမႃးၵၼ်ၼႃႇ။ မိူဝ်ႈလဵဝ်ၼႆႉ ပေႃးႁႃပဵၼ်ဝႃႈ ဢဝ်ထေႃးလၸီႇပႆတၢင်ႇဢႃႈ ဢဝ်သၢမ်လေႃႉပႆတၢင်ႇဢႃႈ ဢဝ်ၵႃးႁၢႆႉၸႅတ်ႈပႆတၢင်ႇဢႃႈ ဢၼ်ၼႆႉၵေႃႈပဵၼ်မဵဝ်းၼိုင်ႈ။ ပေႃးတေမႃးသွၼ်ႁဝ်းမိူဝ်ႈလဵဝ်ၼႆႉ ၶွၼ်ႈတုၵ်ႉၵတႃႉမၼ်းမီး မိူဝ်ႈႁဝ်းၼႆႉ ပဵၼ်ၶွၼ်ႈမီးၵွႆးၵွႆးဢႃႈ ၵူၺ်းၵႃႈမၼ်းၶၢၼ်ႉၵႄႈ မၼ်းလႆႈၽၢၼ် ပေႃးမၼ်းၵႆႉတႄႉ မၼ်းၽၢၼ်။ ဢူဝ်ႈ ပဵၼ်ငိုၼ်းပဵၼ်ၶမ်းမူတ်းၼႃႇ ပေႃးမေႃႁဵတ်းတႄႉ။ ၵိၼ်ၸၢင်ႈပေႃႉၶဝ်ႈ ပိူၼ်ႈၵေႃႈလႆႈငိုၼ်းၼေႃႈ မိူဝ်ႈလဵဝ်ၼႆႉ ပိူၼ်ႈပေႃႉၶဝ်ႈဢႃႈ ၵိၼ်ၸၢင်ႈဝၢၼ်ၵႃႈၼႆႉၵေႃႈ လႆႈငိုၼ်းၼမ်။ ယင်းမီးၶွၼ်ႈ ယင်းႁႃယၢပ်ႇၵၼ်ဝၼ်းၼႆႉ တႃႇတေၸၢင်ႈပိူၼ်ႈၵေႃႈ ၶွၼ်ႈႁဝ်းၼႆႉ ယင်းႁႃလႆႈဝႃႈ လႆႈပႆၸၢင်ႈဢႅၼ်ၶဝ် လႆႈပႆၸၢင်ႈဢၶိုဝ်ၶဝ်မႃးႁဵတ်းၵၼ်ၼႃႇ။ ၶွၼ်ႈတႆးႁဝ်းၼႆႉ ဢမ်ႇၶႂ်ႈႁဵတ်း ၶဝ်ၶၢၼ်ႉ ၶဝ်ၶႂ်ႈၵိၼ်ငၢႆႈ။ ၸူၼ်ၵၼ်လွင်ႈပႆႁဵတ်းၵၢၼ်မိူင်းထႆးတိၵ်းတိၵ်းဢႃႈ။ ပေႃးပွၵ်ႈမႃး သမ်ႉမီးၵႃႈၵႃးမႃးယွၼ်းတီႈႁိူၼ်းၼၼ်ႉ သမ်ႉဝႃႈႁႃငိုၼ်းဝႃႈ ႁႃငိုၼ်းသင်ၵေႃႈဢမ်ႇႁူႉဢႃႈ။ ဢမ်ႇသူႈလႆႈမႃး သမ်ႉမႃးဢဝ်ၵႃႈလွတ်ႈၵႃႈၵႃးတီႈပေႃႈမႄႈထႅင်ႈၵွၼ်ႇၼႃႇ။ တွၵ်ႇဢၶိုဝ်ၶဝ်သွမ်ႈ တွၵ်ႇဢႅၼ်ၶဝ်သွမ်ႈၵၼ်ၼႃႇ။ ၶဝ်လႆႈဝႃႈ ၶဝ်သထေးၵွၼ်ႇၼႃႇ။ ၵူၺ်းၵႃႈ မိူဝ်ႈၵူႈပွၵ်ႈၼႆႉ မၼ်းပဵၼ်ၸိူင်ႉၼၼ်ၼႃႇ ၽၢၼ်ၵေႃႈၽၢၼ်တႄႉ မၼ်းၸႂ်ႈမီးမိူၼ်မိူဝ်ႈလဵဝ်။ တေႃႈတေႁႃၽိုၼ်ႁႃလူၺ်ႈလႄႈ ႁဵတ်းဝၼ်းလႂ်ၵုမ်ဝၼ်းၼၼ်ႉ ပေႃးဢမ်ႇႁဵတ်းဝၼ်းၵေႃႈဢိုပ်းဢႃႈ။ တေလႆႈႁဵတ်းၵူႈဝၼ်းၼႃႇ တေလႆႈပႆႁႃၽိုၼ်ႁႃလူၺ်ႈၵူႈဝၼ်းၼႃႇ။ ပေႃးပဵၼ်ၸိူင်ႉၼၼ်ၼႆႉ ပေႃးထိုင်လႃႈၶမ်ႈမႃးယဝ်ႉၼႆႉၵေႃႈ မၼ်းပႆႁၼ်မၢၵ်ႇႁိၼ်ႁူၺ်ႇၼိုင်ႈဝႃႈ။ မၢၵ်ႇႁိၼ်ယူႇၼႂ်းမႄႈၼမ်ႉ။ ႁဝ်းဝႃႈ ၼမ်ႉဝၼ်းတႅၼ်ႇႁဝ်းၼႆႉၵေႃႈ မီးလူးၼေႃႈ။ ၼမ်ႉမိူင်းလၢင်းၸိူဝ်းၼႆႉ ပိူၼ်ႈၵေႃႈဝႃႈၼမ်ႉ ပဵၼ်ၼမ်ႉမႄႈၸိူဝ်းၼၼ်ႉၵႃႈ ၼမ်ႉမၢၵ်ႇႁိၼ်ၼၼ်ႉၼႃႇ။ သမ်ႉပႆမၢၵ်ႇႁိၼ်ႁူၺ်ႇၼိုင်ႈၼႆႉ မၼ်းႁၢင်ႈလီၼႃႇဝႃႈ။ သီမၼ်းၵေႃႈ ဢမ်ႇမိူၼ်ပိူၼ်ႈဝႃႈ။ သီမၼ်းၶႂ်ႈဢွၵ်ႇလႅင်းလႅင်းဝႆႉ။ မၢၵ်ႇႁိၼ်ၼႆႉ ၶႂ်ႈထူးသၢၼ်းဝႆႉ ၵေႃႈတေဢဝ်ၵႅပ်ႉပႆပၼ်မႄႈၶဝ်သီၶႃဝႃႈ။ မၼ်းတေဢဝ်မႃးၵႅပ်ႉပၼ်မႄႈမၼ်းသီၶႃ ဢဝ်မႃးႁဵတ်းမၢၵ်ႇႁိၼ်သီၶႃဝႃႈၼၼ်။ မၼ်းၵေႃႈၵႅပ်ႉမႃးယဝ်ႉ မၼ်းဢဝ်ၽိုၼ်ဢဝ်လူမႃးဝၢင်းဝႆႉယဝ်ႉၼႆၵေႃႈ မၼ်းၵေႃႈတႆႈပႅၵ်ႇဝႆႉၵေႃႈ ပႅၵ်ႇၼႆႉ မၼ်းသမ်ႉၸဵဝ်းမူတ်းလူး။ ပေႃးတေတႆႈၼမ် သမ်ႉလူဝ်ႇၶၢႆၽွင်ႈၼၼ်ႉၼေႃႈ။ တေတႆႈၼမ်ၼမ်ၵေႃႈဢမ်ႇလႆႈ။ တႆႈတေႃႇတႄႉ ၸင်ႇႁၼ်ၸင်ႇသင်ၼႆၵေႃႈ ပေႃးယဝ်ႉၵိၼ်ၶဝ်ႈၵိၼ်သင်ၵေႃႈ လူဝ်ႇၼွၼ်းၵၼ်ၼႃႇ။ မၼ်းၵေႃႈဢဝ်မၢၵ်ႇႁိၼ် ဢၼ်တီႈမႃးႁႂ်ႈမႄႈမၼ်းသီၼၼ်ႉ ဝိုတ်ႉဢဝ်ပႆတီႈၽိုၼ်ၼၼ်ႉ။ ၵမ်းၼႆႉ ၶဝ်ၵေႃႈ မႆႈပႅၵ်ႇ ၶဝ်ၵေႃႈလပ်းဢဝ်လူး ၶဝ်ၵေႃႈၼွၼ်းၼႃႇ။ ၵမ်းၼႆႉ ထိုင်ၵၢင်ၶိုၼ်းမႃး ၶႂ်ႈယဵဝ်ႈဢႃႈ။ ပေႃးလုၵ်ႉမႃးယဵဝ်ႈၼႆႉ မၢၵ်ႇႁိၼ်သမ်ႉႁိူဝ်ႇဢွၵ်ႇမႃးဝႃႈၼၼ် မၢၵ်ႇႁိၼ်ၼၼ်ႉ။ ပေႃးႁိူဝ်ႇဢွၵ်ႇမႃးယဝ်ႉၵေႃႈ ႁိူဝ်ႉ မၢၵ်ႇႁိၼ်ၼႆႉ ပႄႉလီဢႃးမႄႈ ပႄႉထူးသၢၼ်းၼႃႇ ပဵၼ်မၢၵ်ႇႁိၼ်သင်ၵေႃႈဢမ်ႇႁူႉ။ ၵေႃႈတေပႆထၢမ်ၸဝ်ႈဢႃႇဝၢတ်ႈ တေပႆထၢမ်တူႇပီႇၶဝ်ၵွၼ်ႇဝႃႈ တေပႆထၢမ်ၶူးဝႃးၶဝ်ၵွၼ်ႇဝႃႈ။ မၼ်းၵေႃႈယၢပ်ႇမၢၵ်ႇႁိၼ်ၼႆႉ ပႆတွႆႇၽႃႇတူ ၸဝ်ႈၶူးဝႃး။ ၶူးဝႃး ၶူးဝႃးၶႃႈ။ ႁဵတ်းသင် ပဵၼ်ၽႂ်ၼၼ်ႉ။ ဢေႃႈ ပဵၼ်ၶႃႈ။ ဢေႃႈ ဢၢႆႈတုၵ်ႉၵတႃႉၼႆႉ ဢၢႆႈယၢပ်ႇဢႃႈၼႆႉ ဢၢႆႈယၢပ်ႇဢႃႈ ဢၢႆႈၽၢၼ်ဢႃႈၼႆႉ ၶဝ်ဝႃႈ။ ၶဝ်ပေႃးႁွင်ႉပဵၼ်ဢၢႆႈၽၢၼ်ၼၼ်ႉ ၽၢၼ်ၵေႃႈ ပဵၼ်သင် မႂ်းမီးလွင်ႈသင်ၼႆဝႃႈ။ ဝၼ်းၼႆႉ ၶႃႈပႆၵႅပ်ႉလႆႈမၢၵ်ႇႁိၼ်မႃး ၶႃႈဝႃႈတေဢဝ်မႃးႁႂ်ႈမႄႈၶႃႈသီၶႃ။ ၵူၺ်းၵႃႈ မၢၵ်ႇႁိၼ်ၼႆႉ မၼ်းမိူၼ်ပိူၼ်ႈဝႃႈ မၼ်းႁိူဝ်ႇဝႆႉ မၼ်းတႆႈၾႆးၵေႃႈႁိူဝ်ႇ ၸဝ်ႈတူၺ်းလႄႈ ပေႃးဢမ်ႇယုမ်ႇၼႆဝႃႈ။ ႁိူဝ်ႇတႄႉမႂ်းၼႆဝႃႈ။ ၸဝ်ႈဢႃႇဝၢတ်ႈၶူးဝႃးၼၼ်ႉၵေႃႈ တေႁဵတ်းၸိူင်ႉၼႆၼႆဝႃႈ။ ပႆႁွင်ႉပူႇၵႄႇမႃးလူးၼႆဝႃႈ။ ၵမ်းၼႆႉ ဢွၼ်ၵၼ်ပႆႁွင်ႉပူႇၵႄႇမႃး။ ပိူၼ်ႈၵေႃႈတိုၼ်ႇၵၼ်ထိုင်ဝၢၼ်ႈၼၼ်ႉၼႃႇၼေႃႈ ၵၢင်ၶိုၼ်းလူင်ၼေႃႈ မီးသင်ၵေႃႈဢမ်ႇႁူႉၼႆ။ ပေႃးမႃးတူၺ်းယဝ်ႉၼႆ ပူႇၵႄႇဝၢၼ်ႈၼၼ်ႉ သမ်ႉဝႃႈ ၶႃႈတူၺ်းၼႆႉ မၼ်းထမ်ႇမတႃႇ ၸဝ်ႈၶူးဝႃးၼႆဝႃႈ။ မၼ်းယူဝ်း မၼ်းယူဝ်းၼႆဝႃႈ။ မၼ်းယူဝ်းၼႆႉ ပဵၼ်သင်လၢႆၼႆ မၢၵ်ႇႁိၼ်ၽိူဝ်ႉၼၼ်ႉၼႆဝႃႈ။ ပေႃးပဵၼ်ၸိူင်ႉၼၼ် တွၵ်ႇတိုၼ်ႇၵၼ် လႅၼ်ႈၵၼ်ဝႃႈ ထိုင်ၸဝ်ႈၶူးဝႃး ထိုင်ၽႃႇပီႇတူႇပီႇၶဝ်ၼႆႉ ပေႃးတိုၼ်ႇၵၼ်ၼႆလႄႈ ၶွၼ်ႈဝၢၼ်ႈၼႆႉ လႅၼ်ႈၵၼ် ပေႃးတႅၵ်ႇၵၼ်မူတ်းဝႃႈ။ ပူႇၵႄႇ ပူႇၵၢင်ႉၸိူဝ်းၼႆႉၵေႃႈ လႅၼ်ႈၵၼ်ၼႆႉ လႅၼ်ႈပၢႆႈမၢၵ်ႇႁိၼ်ၽိူဝ်ႉဝႃႈ။ ၵမ်းၼႆႉ မၼ်းၵေႃႈၵူဝ်လူး ဢလူဝ်း မၢၵ်ႇႁိၼ်ၽိူဝ်ႉဝႃႈၼႆ ဢဝ်ပႆဝိုတ်ႉတွၵ်ႇၼမ်ႉပႅတ်ႈလႆႈဝႃႈၼၼ် ပႆဝိုတ်ႉၵႆၵႆပႅတ်ႈဝႃႈ။ တီႈတႄႉ မၼ်းပဵၼ်မၢၵ်ႇႁိၼ်သႅင်ဢႃႈ မၼ်းဢမ်ႇႁူႉ။ မၼ်းပဵၼ်ၸိူင်ႉၼၼ်ၵေႃႈ ႁဝ်းဝႃႈ ၶႂၢမ်းမၢႆမၼ်းၼႆႉ ၶႂ်ႈဝႃႈၸိူင်ႉႁိုဝ် ဢၼ်ဝႃႈၼၼ်ႉ။ မိူၼ်ၼင်ႇႁဝ်းမီးသင်သေၵေႃႈယဝ်ႉယႃႇ ႁဝ်းပႆထၢမ်ၼၼ်ႉၼႃႇ ပေႃးဝႃႈ ၸဝ်ႈဝတ်ႉငိူဝ်ႈၼႆၵေႃႈ ၶွၼ်ႈၸွင်ႈၼႆႉ မၼ်းငိူဝ်ႈသဵင်ႈသဵင်ႈဝႃႈ ၶွၼ်ႈဝတ်ႉၼႃႇ။ ပေႃးၸဝ်ႈဢႃႇဝၢတ်ႈငိူဝ်ႈၼႆၵေႃႈ ပဵၼ်တုၽသင်ႇၶၼႂ်းဝတ်ႉၼႆႉၵေႃႈ ငိူဝ်ႈသဵင်ႈသဵင်ႈဝႃႈ။ ပေႃးဝႃႈပူႇၵႄႇဝၢၼ်ႈငိူဝ်ႈၼႆၵေႃႈ ၶွၼ်ႈၼႂ်းဝၢၼ်ႈၼႆႉ ငိူဝ်ႈသဵင်ႈသဵင်ႈဝႃႈ။ ၼႆႉ ပေႃးၶုၼ်မိူင်းငိူဝ်ႈၼႆၵေႃႈ ၶွၼ်ႈမိူင်းၼႆႉ ငိူဝ်ႈသဵင်ႈသဵင်ႈဝႃႈ။ ပေႃးၸဝ်ႈဝတ်ႉမိူၵ်ႈၼႆၵေႃႈ ၸဝ်ႈသၢင်ႇၸဝ်ႈၸၢင်း ၼႂ်းဝတ်ႉၼႂ်းဝႃးၼႆၵေႃႈ မိူၵ်ႈသဵင်ႈသဵင်ႈဝႃႈ။ ပေႃးပူႇၵႄႇမိူၵ်ႈၼႆၵေႃႈ ၵူၼ်းဝၢၼ်ႈၵူၼ်းၶူင်ၼႆႉ မိူၵ်ႈသဵင်ႈသဵင်ႈဝႃႈ။ ပေႃးဝႃႈ ၶုၼ်မိူင်းမိူၵ်ႈၼႆၵေႃႈ ၵူၼ်းဝၢၼ်ႈၵူၼ်းမိူင်းၼႆႉ တုၵ်ႉၶ ၸူၼ်ၵၼ်မိူၵ်ႈသဵင်ႈသဵင်ႈဝႃႈ။ ပေႃးၸိူင်ႉၼၼ်ၵေႃႈ ပိူဝ်ႈဢမ်ႇႁူႉၼၼ်ႉၼႃႇ ပႆထၢမ်ၸဝ်ႈၶူးဝႃးၼၼ်ႉၼႃႇ ဢထိပ်ႉပႄႇမၼ်းၸိုဝ်ႈၼႆႉ ပဵၼ်သင်ၵေႃႈဢမ်ႇႁူႉၼႆႉ ယူႇၵေႃႈဢမ်ႇပေႃးၶႂ်ႈလီၼၼ်ႉၼႃႇ ပဵၼ်တႆႈပႆ မႄႈဢွၵ်ႇတၢၼ်းၼၼ်ႉၼႆႉ တၢၼ်းၼၼ်ႉၼႃႇ ပေႃးတၢၼ်းၼၼ်ႉၼႆႉ မၼ်းတေႁၢႆ တီႈတႄႉ မၼ်းၵေႃႈၶႂ်ႈလႆႈၵႂႃႇၶၼ်သူတ်ႇမၼ်းၵူၺ်းလူးၼေႃႈ ၵႂႃႇၶၼ်ထမ်းမၼ်းၼၼ်ႉၼႃႇ ပေႃးတေဝႃႈသိုဝ်ႈသိုဝ်ႈၵေႃႈ မၼ်းၸင်ႇဝႃႈသိုဝ်ႈလူး ပေႃးလႆႈသူတ်ႇလႆႈထမ်းဢိတ်းၵေႃႈ လႆႈငိုၼ်းဢိတ်းၼိုင်ႈၼႃႇ တၢၼ်း 500 ႁဵင်ၵေႃႈ ၶႅၼ်းဢိတ်းၼိုင်ႈၼႃႇ လႆႈၵႂႃႇ သီႇလိၵ်ႈ လႆႈၵႂႃႇ ၶွင်ၵိၼ်ဢိတ်းၼိုင်ႈၼႃႇၼေႃႈ။ မၼ်းၵေႃႈဢမ်ႇၸၢင်ႈႁဵတ်းၸိုဝ်ႈလူး ၵွပ်ႈပိူဝ်ႈမၼ်းမီးထမ်းဝႆႉၼမ်ဢၼ်ၼႃႇ ထမ်းဢၼ်ၼႆႉ ပေႃးတၢၼ်းၼႆႉလီ လႆႈၽလႃးဢၼ်ၼႆႉသွင် တၢၼ်းသလေႃးၶေႃး မၼ်းတေပူၼ်ႉၶေႃႈ လူဝ်ႇတႅတ်ႈ လူဝ်ႇတၢၼ်းထမ်းဢၼ်ၼႆႉဢၼ်ၼႃႇ မၼ်းတေပူၼ်ႉၶေႃႈ ၸိူင်ႉၼႆၼၼ်ႉၼႃႇ ႁဝ်းၵေႃႈလႆႈတၢၼ်းၼၼ်ႉၼႃႇ ပေႃးတၢၼ်းၼၼ်ႉၵေႃႈ ႁဝ်းၵေႃႈယုမ်ႇဝႃႈ မၼ်းတေပူၼ်ႉၼၼ်ႉၼႃႇ။ မၼ်းပဵၼ်ၸိူင်ႉၼၼ်ၼႃႇ။ ၵေႃႈၼႆႉ ဢၼ်ၸၢင်ႈဢွၼ်ႁိုဝ်ၵူၼ်းၽိတ်းၼႆႉ ၼိုင်ႈ ၸဝ်ႈဝတ်ႉၸဝ်ႈၵျွင်းဝႃႈ၊ သွင် ပူႇသြႃႇဝႃႈ၊ ႁဝ်းၵေႃႈယၢမ်ႈပဵၼ်သြႃႇမႃးၼင်ႇၵဝ်ႇၼေႃႈ။ ၵမ်းၼႆႉ ပူႇၵႄႇပူႇၵၢင်ႉဝႃႈ။ ပေႃးပႆႁႃပူႇသြႃႇၵေႃႈ ပိူဝ်ႈပူႇသြႃႇၼႆႉ မၼ်းသမ်ႉပဵၼ်မုၼ်ၸဝ်ႈထၢၵ်ႈၵူၺ်းလူး၊ ပဵၼ်တူႉထၢၵ်ႈၵူၺ်းၼႃႇ။ မၼ်းၵေႃႈမီးတၢင်းႁူႉ မၼ်းၸၢင်ႈႁဵတ်းၸိူဝ်းတီႈပႆႁဵတ်းၵႃႉႁဵတ်းၶၢႆၵေႃႈ မၼ်းႁူႉလူး လွင်ႈၵႃႉလွင်ႈၶၢႆၼၼ်ႉ လိူဝ်သေဢဝ်မၼ်းလႆႈႁဵၼ်းပိင်ႇၺႃႇဝႆႉ ၼႂ်းလိၵ်ႈၼႂ်းလၢႆးၵေႃႈ မၼ်းငၢႆႈလူးၼၼ်ႉ မၼ်းပႅတ်ႈလိၼ်ပိူၼ်ႈငၢႆႈလူး။ ပေႃးမႃးတူၺ်းဢေႃႈ ၸႂ်တႃဢမ်ႇပေႃးၶႂ်ႈလီဢၼ်ၼႆႉ မီးၶေႃႈ လူဝ်ႇလွႆၶေႃႈဢိတ်းၼိုင်ႈ။ ၸူဝ်ႈဢမ်ႇပေႃးၶႂ်ႈလီဢၼ်ၼႆႉ လူဝ်ႇတႆႈတဵၼ်းၸူဝ်ႈ မီးၶေႃႈလူး လူဝ်ႇတႆႈတဵၼ်းၸူဝ်ႈ တဵၼ်းၶေႃႈ လူဝ်ႇလွႆၶေႃႈလွႆၸူဝ်ႈ။ ၵေႃႈလိူဝ်သေဢၼ်ၼႆႉၵူၺ်းၼႃႇ မၼ်းတေဝႃႈၼၼ်။ ႁဝ်းၵေႃႈၵႃႈလႆႈ ပႆႁဵတ်းၼၼ်ႉၼႃႇ လူဝ်ႇတႆႈတဵၼ်း ၼႆႉ ပေႃးၶႂ်ႈလႆႈလၢပ်ႈ လူဝ်ႇတႆႈတဵၼ်းလၢပ်ႈလူင် လူဝ်ႇတႆႈတဵၼ်းသိမ်ႇပလိ လူဝ်ႇတႆႈတဵၼ်း ၽြႃးၸဝ်ႈ 28 သူႇ ၸိူင်ႉၼႆၼႃႇ။ ႁဝ်းၵေႃႈပႆတႆႈၼၼ်ႉၼႃႇ။ လႄႈသင် ပူႇၵၢင်ႉၼၼ်ႉၵေႃႈ မိူၼ်ၸိူင်ႉၼၼ်ၵေႃႈ ပိူဝ်ႈမၼ်းႁူႉၼၼ်ႉၼႃႇ တႃႇတေဢွၼ်ႁူဝ်ထူဝ်ၼႃႈၵူၼ်းဝၢၼ်ႈၼၼ်ႉၵေႃႈ မိူၼ်ၵၼ်ၼင်ႇၵဝ်ႇဝႃႈ။ ဢၼ်ၼႆႉႁဝ်းဝႃႈ သပ်းလႅင်းလွင်ႈၵၢၼ်ဢထိပၢႆမၼ်းၼၼ်ႉ မၼ်းပဵၼ်သႅင်လီ သမ်ႉႁူႉ သမ်ႉဝႃႈပဵၼ်မၢၵ်ႇႁိၼ်ၽိူဝ်ႉၼၼ်ႉၼႃႇ ပႆဝိုတ်ႈပႅတ်ႈလႄႈ တီႈလႄႈ မၼ်းပဵၼ်သႅင်ၵိုင်ႇမိူင်းဝႃႈၼၼ် ပေႃးၶဝ်ႁူႉ ၶဝ်လႆႈသႅင်ၵိုင်ႇမိူင်းၼၼ်ႉ။ မၼ်းပဵၼ်ၸိူင်ႉၼၼ်ၼႃႇ။ ပေႃးၸဝ်ႈဝတ်ႉၽိတ်းၼႆၵေႃႈ ၵူၼ်းၼႂ်းဝတ်ႉၼႆႉ ၽိတ်းသဵင်ႈသဵင်ႈဝႃႈ မၼ်းမီးတီႈၽူႈဢွၼ်ႁူဝ်ဝႃႈ။ ပေႃးပႆႁႃသြႃႇ သြႃႇၵေႃႈ လူဝ်ႇႁႂ်ႈတႆႈတဵၼ်းတႆႈဢၢင်းၵၼ်ၼႃႇၼေႃႈ။ လိူဝ်သေတႆႈတဵၼ်းတႆႈဢၢင်းၼႆႉ ဢမ်ႇမီးသင်လူး။ တီႈတႄႉ ပေႃးတေမႃးၸဵၼ်ႇၸႃႇတူၺ်းတႄႉတႄႉၼႆႉၼႆႉ ႁဝ်းသမ်ႉယုမ်ႇယမ်ၽြႃးပုတ်ႉထၸဝ်ႈ ႁဝ်းဝႆႈၽြႃးပုတ်ႉထၸဝ်ႈ ဝႆႈၽြႃးဢရႁၼ်ႇၶဝ်ၼၼ်ႉၼႃႇ ႁဝ်းသမ်ႉပႆတႆႈတဵၼ်း တဵၼ်းပိူၼ်ႈသမ်ႉၸႂ်ၸိုဝ်ႈၽြႃးၸဝ်ႈ ၸႂ်ၸိုဝ်ႈၽြႃးဢရႁၼ်ႇၼႆႉ ပွင်ႇဝႃႈႁဝ်းၸင်းဢႃႈၼၼ်ႉ ႁဝ်းပႆၽဝ်လူး။ ဢၼ်မီးႁွမ်ၸိူၵ်ႈၼႆႉ ပေႃးပဵၼ်ၽုင်မၼ်း ႁဝ်းၶႂ်ႈၽဝ်ပႅတ်ႈဢႃႈ ပေႃးၵူၼ်းႁွမ်ၸိူၵ်ႈၼၼ်ႉ။ ဢထိပ်ႉပႄႇမၼ်းပဵၼ်ၸိူင်ႉၼၼ်ဝႃႈ ဢၼ်ႁဝ်းၽဝ်ၼႆႉ ႁဝ်းဢမ်ႇၸႂ်ႈၸိူၵ်ႈဝႃႈၼၼ် ႁဝ်းၸင်းၼႆႉ ႁဝ်းၽဝ်ဝႃႈ ႁဝ်းသမ်ႉဝႃႈပဵၼ်ၸူၵ်ႈပဵၼ်လၢပ်ႈ ဢမ်ႇၸႂ်ႈဝႃႈၼၼ်။ ဢၼ်ၼၼ်ႉ ႁဝ်းဝႃႈ ဢထိပ်ႉပႄႇမၼ်းၼႆႉ ပဵၼ်ၸိူင်ႉၼၼ်ၵႃႈ ႁဵတ်းပႆႁဵတ်းမႃး ပဵၼ်မၢၵ်ႇႁိၼ်ၽိူဝ်ႉၼႆႉ လႅၼ်ပၢႆႈပေႃးမူတ်းၼၼ်ႉၼႃႇ။ ၵူဝ်မၢၵ်ႇႁိၼ်ၽိူဝ်ႉဝႃႈၼၼ်။ တီႈတႄႉ မၼ်းပဵၼ်သႅင်လီသႅင်မျၢတ်ႈၼႆႉ ပဵၼ်သႅင်ၵိုင်ႇမိူင်းႁူႉၼႃႇ။ ဢထိပ်ႉပႄႇမၼ်း ႁဝ်းမႃးၼင်ႈတြႃးၼႆႉၵေႃႈ မိူၼ်ၵၼ်ၼင်ႇၵဝ်ႇ။ ဢၼ်ၸဵပ်း ဢၼ်သႅပ်ႇ ဢၼ်မႆႈ ဢၼ်ၵႅၼ်ႇၼႆႉ ပဵၼ်သႅင်ဢၼ်ၼၼ်ႉ မၼ်းၸႂ်ႈၽိူဝ်ႉ မၼ်းၸႂ်ႈၽီ။ ပေႃးမၼ်းမႃးၸဵပ်း လူဝ်ႇၵဝ်ၸဵပ်းၼႃႇ ၵဝ်ၵူဝ်ၽိူဝ်ႉၵဝ် ၵဝ်ၵူဝ်ၽီၵဝ်ၼၼ်ႉၼႃႇ သမ်ႉၵူဝ်မၼ်းၼႃႇ။ ၵေႃႈၼႆႉ ပေႃးၸဵပ်း ပေႃးၶိုၼ်ႈမႃး သမ်ႉၽိုၼ်ႉပၼ် ၶၢႆႉပၼ် ၼိုင်ပၼ် ယွၵ်ႇပၼ် မွင်းၶိင်ႇ မွင်းၶၢဝ်း မွင်းယၢမ်းၼၼ်ႉၼႃႇ မၼ်းပဵၼ်သႅင်ၸႅတ်ႈဝႃႈၼၼ် မၼ်းမႃးၸူးႁဝ်းယဝ်ႉ ဢၼ်ၸဵပ်း ဢၼ်ၵႅၼ်ႇ ဢၼ်သႅပ်ႇ ဢၼ်မႆႈၼၼ်ႉ။ ၸင်ႇဝႃႈ ၵေႃႉလႂ်ႁၼ်ၸဵပ်း ၵေႃႉလႂ်ႁၼ်တုၵ်ႉၶ ၵေႃႉလႂ်ႁၼ်တုၵ်ႉၶ ၵေႃႉၼၼ်ႉႁၼ်တြႃး ႁၼ်ထမ်းၼၼ်ႉၼႃႇ။ ၵေႃႉလႂ်ႁၼ်ထမ်း ၵေႃႉၼၼ်ႉသမ်ႉႁၼ်ၽြႃးပုတ်ႉထၸဝ်ႈၼၼ်ႉၼႃႇ။ ၸင်ႇဝႃႈ ဢၼ်ၸဵပ်းၼႆႉ မၼ်းၸႂ်ႈပဵၼ်ၽိူဝ်ႉပဵၼ်ၽီ ဢၼ်ၸဵပ်းၼႆႉ မၼ်းပဵၼ်သႅင်လီဢႃႈ။ ပေႃးႁဝ်းတူၺ်းပႆ ပေႃးမၼ်းသုတ်းယဝ်ႉၵေႃႈ လီယဝ်ႉဢႃႈ။ တုၵ်ႉၶၼႆႉၵေႃႈ မၼ်းပဵၼ်သႅင်လီဢႃႈ။ ပေႃးတူၺ်းပႆယဝ်ႉၵေႃႈ မၼ်းတေလႆႈသႅင်လီ သႅင်ၵိုင်ႇမိူင်းဢႃႈ။ ပေႃးမၼ်းလႆႈပႆ ဢၼ်ဝႃႈၼၼ်ႉ ဢရသႃႇမၼ်းၼႆႉ မၼ်းမိူၼ်ၸိူင်ႉႁိုဝ်ၼႆဝႃႈ တၢင်းပျေႃႇတၢင်းမူၼ်ႈ ဢၼ်မၼ်းတွၵ်ႇပဵၼ်ၽြႃးသေႃးတႃႇပၼ်ႇၼၼ်ႉ ထႃႈဝႃႈၼႂ်းမိူင်းၼႆႉ ပိူၼ်ႈဢုပ်ႇႁဝ်းပဵၼ်ၶုၼ်ၵေႃႈ မၼ်းၶိုတ်းတိူဝ်ႉဝႃႈ ႁႂ်ႈႁဝ်းပဵၼ်ၶုၼ်ၼႂ်းမိူင်းလူၵ်ႈလေႃးၵႃႇၼႆႉၵေႃႈ သမ်ႉႁႂ်ႈႁဝ်းဢုပ်ႇၼႂ်းမိူင်း ၸၼ်ႉသဝၼ်ယူႇႁွၵ်းၶူင်းၼၼ်ႉၵေႃႈ ယမ်တႅၵ်ႇလႆႈဝႃႈ ယမ်လႅၵ်ႇလႆႈဝႃႈ။ ႁႂ်ႈႁဝ်းပဵၼ်ၸွမ် ၼႂ်းမိူင်းၽွမ်ႉ ရူႇပၽွမ်ႉ ဢရူႇပၽွမ်ႉ ၼႂ်းသတ်ႉၸဝလႃႇ တင်းမူတ်းတင်းသဵင်ႈၼႆႉ ႁႂ်ႈႁဝ်းပဵၼ်ၶုၼ်ၵေႃႉလဵဝ်ၼႆႉၵေႃႈ ယင်းၵိုင်ႇ တႃႇတေလႅၵ်ႈလၢႆႈဝႃႈ။ ဢၼ်တီႈႁဝ်းလႆႈတွၵ်ႇပဵၼ်ၽြႃးသေႃးတႃႇပၼ်ႇပႆၼၼ်ႉ တႃႇတေတွၵ်ႇလႆႈပဵၼ်ၽြႃးသေႃးတႃႇပၼ်ႇပႆၼၼ်ႉၼႆႉၵေႃႈ ယႃႇပေၵူဝ်ၸဵပ်း ယႃႇပေၵူဝ်တုၵ်ႉၶ ယႃႇပေၵူဝ်ယၢပ်ႇ မိူၼ်ၵႂၢမ်းမိူဝ်ႈၵွၼ်ႇပိူၼ်ႈလၢတ်ႈဝႆႉ ဢွတ်းလႆႈပဵၼ်တႅင်ႇၶမ်း ဢွတ်းလႆႈပဵၼ်လမ်မႆႈၼၼ်ႉၼႃႇ။ ပေႃးဢွတ်းပႆဢွတ်းမႃးၼႆႉၵေႃႈ ၾႆးမၼ်းတေၽဝ်တီႈလူဝ်ႇၶမ်းၼၼ်ႉ ပေႃးမၼ်းပဵၼ်ၶမ်းၵႅၵ်ႉၼႆႉၵေႃႈ ဢၼ်ၵႅၵ်ႉမၼ်းႁၢႆပႆ ဢၼ်တႄႉမၼ်းယူႇၼၼ်ႉၼႃႇ။ ပေႃးမၼ်းပဵၼ်ၶမ်းလေႃးၵေႃႈ ပေႃးပဵၼ်ၶမ်းၸႅတ်ႈၼႆႉၵေႃႈ 1 ဝၢတ်ႇၵေႃႈပဵၼ် 1 ဝၢတ်ႇဢႃႉ 2 ဝၢတ်ႇၵေႃႈ ထိုင်လိူဝ် 2 ဝၢတ်ႇၼၼ်ႉၼႃႇ။ ထၢမ်တူၺ်းဢၼ်ၶွၼ်ႈႁဵတ်းၶမ်းၼေႃႈ။ ပေႃးမၼ်းပဵၼ်ၶမ်းၸႅတ်ႈ ၽဝ်ၵေႃႈ ၵေႃႈမၼ်းတိုၼ်းပဵၼ်ၶမ်းၸႅတ်ႈယူႇၼၼ်ႉ။ ၸင်ႇဝႃႈ ဢွတ်းလႆႈၵေႃႈပဵၼ်တႅင်ႇၶမ်းဝႃႈ ဢွတ်းလႆႈၼႆႉၵေႃႈပဵၼ်တုမ်ႇမႆႉ ပဵၼ်လမ်မႆႉဝႃႈ။ မႆႉမၼ်းၶႂ်ႈၵႅၼ်ႇၵေႃႈၶႂ်ႈၵႅၼ်ႇ ၶႂ်ႈမီးၵႃႈၶၼ်ၵေႃႈယဝ်ႉ ပေႃးဝႃႈသႂ်ႇၾႆးၼႆႉ ယဝ်ႉမူတ်းဢႃႉ ဢမ်ႇလိူဝ်သင်။ ပေႃးဢွတ်းလႆႈၵေႃႈ မိူၼ်တုမ်ႇမႆႉ မိူၼ်တေႃမႆႉၼၼ်ႉၼႃႇ။ ဢမ်ႇၸႂ်ႈၵေႃႈ ထႅင်ႈၶေႃႈၼိုင်ႈၼႃႇ ဢွတ်းယၢပ်ႇဢဝ်လူး မိူဝ်ႈႁဝ်းယင်းတိုၵ်ႉၼုမ်ႇ မိူဝ်ႈယင်းတိုၵ်ႉမီးဝႃႈမီးႁႅင်း မိူဝ်ႈယင်းတိုၵ်ႉႁဵတ်းလႆႈႁႃလႆႈယူႇၼႆႉ ယႃႇပေၶၢၼ်ႉ ႁဵတ်းတိၵ်းတိၵ်း ၵၢၼ်ၼႆႉ ႁႃတိၵ်းတိၵ်း ငိုၼ်းၶမ်းၼႆႉ မိူဝ်ႈယင်းတိုၵ်ႉႁဵတ်းလႆႈႁႃလႆႈၼၼ်ႉ ပေႃးထဝ်ႈမႃးတီႈပႅဝ် ပေႃးသူၵုမ်ႇၵႂႃႇၵိၼ် ၵိၼ် ၸႂ်ႉၸႂ်ႉ ၸၢႆႇၸၢႆႇ ၵိၼ်ၼၼ်ႉၶဝ် ၵဝ်တိၵ်းတိၵ်း ႁူဝ်မႃးႁၢင်ႈႁႅင်ႈ မၼ်းမီးတီႈလႂ်သႂ်ႇထႅင်ႈလူး။ ၵိၼ်ၵိၼ် ၸႂ်ႉၸႂ်ႉ ၸႂ်ႉၸႂ်ႉ ၸၢႆႇၸၢႆႇ မၼ်းႁႃၵေႃႈသဵင်ႈၼၼ်ႉ ႁႃႁႃမႃး သမ်ႉပေႃးဢမ်ႇၸၢႆႇ သမ်ႉသႃးၼင်ႇၵဝ်ႇ။ ႁႃဢဝ်တိၵ်းတိၵ်းၵေႃႈ ပေႃးဢမ်ႇႁူႉၸၵ်းၸၢႆႇၵေႃႈ သႃးဝႃႈၼၼ်။ တီႈဢမ်ႇမီးမၢၵ်ႇၵဝ်ႇယဝ်ႉ ႁႃႁႃ ပေႃးသႃးတႄႉၵေႃႈ ဢၼ်ၵိၼ်ၵိၼ်ၸၢႆႇၸၢႆႇၼႆႉ ၼမ်လိူဝ်သေဢၼ်ႁႃၼၼ်ႉၼႃႇၼေႃႈ။ ဢွတ်းဢဝ်လႄႈဝႃႈ မိူဝ်ႈႁဝ်းယင်းတိုၵ်ႉႁဵတ်းလႆႈႁႃလႆႈ ဢွတ်းဢဝ်လႄႈ တုၵ်ႉၶၼၼ်ႉ ၶၢမ်ႇယၢပ်ႇၽွင်ႈလႄႈ ၶၢမ်ႇဢွတ်းယၢပ်ႇ ဢွတ်းတုၵ်ႉၶၽွင်ႈလႄႈ ဝၼ်းၼႃႈထႃႈပၢႆ ပေႃးထဝ်ႈမႃးၵႄႇမႃးၼႆႉ တေပႅဝ် တေဢမ်ႇတုၵ်ႉၶ။ ပေႃးႁဝ်းတုၵ်ႉၶမိူဝ်ႈၼုမ်ႇၼႆႉ ထဝ်ႈမႃးႁဝ်းတေပႅဝ်။ ပေႃးႁဝ်းပႅဝ်မိူဝ်ႈၼုမ်ႇၼၼ်ႉ ထဝ်ႈမႃးႁဝ်းတေတုၵ်ႉၶ။ ဢၼ်ၼႆႉ ၵႂၢမ်းပူဝ်ႇရၢၼ်ႇ သမႆၵွၼ်ႇ ပိူၼ်ႈလၢတ်ႈဝႆႉသေၼႃႇ။ မၼ်းၵေႃႈမိူၼ်ၸိူင်ႉၼႆဢႃႉ ၵၢၼ်တြႃးၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇဢႃႉ။ မိူဝ်ႈႁူဝ်လုၵ်ႈငဝ်ႈပိုင်းမၼ်းတႄႉၵေႃႈ ႁဝ်းတေဢွတ်းဢဝ် မိူၼ်ႁဝ်းၵိၼ်ယႃႈၵႄႈၼၼ်ႉၼႃႇ။ ပေႃးတွင်ႉၸဵပ်းမႃးၼႆႉ ပေႃးၵိၼ်ယႃႈၵႄႈ ယႃႈၵႄႈမၼ်းၶွမ်လူး။ ပေႃးယႃႈၵႄႈၸဵပ်းၼႆႉ မၼ်းႁၢႆငၢႆႈငၢႆႈတွင်ႉၼၼ်ႉ ယူႇလႆႈလႄႈ ဢၼ်ႁဝ်းယၢမ်ႈပဵၼ်ၶွၼ်ႈတွင်ႉၸဵပ်းၼၼ်ႉ ယႃႈၵႄႈၶွမ်မီးၼၼ်ႉၼႃႇ။ ယႃႈၵႄႈလႄႈၵေႃႈ ဢမ်ႇၶႂ်ႈပဵၼ် ၶႂ်ႈၸဵပ်းမီးဢိတ်းၼေႃႈ။ ထၢမ်ႁႃယႃႈၵႄႈၶွမ်မၼ်းၼႃႇ။ ယႃႈၵႄႈၶွမ်မီးၼႆႉ ပေႃးၵိၼ်ပႆၵေႃႈ သမ်ႉသၢၵ်ႈပႃႇသႃႇပႆလူးၼၼ်ႉ။ ႁူႉဝႃႈမၼ်းၶွမ်ယူႇ ၵိၼ်ယၢပ်ႇၵေႃႈ ၵွပ်ႈပိူဝ်ႈၶႂ်ႈတွင်ႉၸဵပ်းႁၢႆ မၼ်းၵိၼ်ဢႃႉ။ ဢမ်ႇၶႂ်ႈၵိၼ်ၵေႃႈ ၵႃႈတေလႆႈၵိၼ်ဝႃႈၼၼ်။ ဢၼ်ၼႆႉ ၽြႃးပုတ်ႉထၸဝ်ႈႁဝ်း ပဵပ်ႇထဵပ်ႈဝႆႉဝႃႈ ၵူၼ်းတီႈမၼ်းပဵၼ်ယေႃးၵႃႇယဝ်ႉၼႆႉ မၢင်ပွၵ်ႈမၼ်းမီးမႃးထၢမ်ၼႃႇ ၽြႃးပုတ်ႉထၸဝ်ႈႁဝ်း ပုင်ႇၼႃႈၶဝ်ၼၼ်ႉ ႁဵတ်းတြႃးၼႆႉ ဢၼ်ပိူၼ်ႈၸိူၵ်ႈ ၸဝ်ႈႁဝ်းၵေႃႈ သမ်ႉႁေႃးတိၵ်းတိၵ်း သမ်ႉတေမီးဢထိပ်ႉပႄႇသင်ၼႆဝႃႈ။ ပုင်ႇၼႃႈ မႂ်းၸဵၼ်ၸႃတူၺ်းလီလီလူးၼႆဝႃႈ။ ၵူၼ်းသတ်းလူၵ်ႈဢၼ်ဝႃႈၼႆႉ မၼ်းမိူၼ်ၵူၼ်းပဵၼ်ယေႃးၵႃႇၼႆဝႃႈ။ ၵဝ်ၼႆႉ မၼ်းမိူၼ်မေႃၼႆဝႃႈ။ ပေႃးပိူၼ်ႈယူႇလီၼၼ်ႉၼႃႇ ပိူၼ်ႈမႃးႁႃၵဝ်ၼႆတႄႉၵေႃႈ ယႃႈဢၼ်တီႈၵဝ်ၸႅၵ်ႇပၼ်ၼႆႉ မၼ်းတေၶူမ် မၼ်းလီၵိၼ်။ ၵူၺ်းၵႃႈ ႁူႉဝႃႈ ယေႃးၵႃႇမၼ်းတေႁၢႆၼႆ တေပၼ်ၵိၼ်ၼႃႇ ပၼ်ၵိၼ်ၼႃႇ ၵေႃႈလႆႈပၼ်ၵိၼ်ၵႂႃႇလူး သေတီႈမၼ်းပဵၼ်ယေႃးၵႃႇ မၼ်းပဵၼ်ၸိူင်ႉၼၼ်ၼႃႇ ၼႆဝႃႈ တြႃးၼႆႉ။ ပေႃးဝႃႈ ယေႃးၵႃႇမၼ်းတေႁၢႆတႄႉၵေႃႈ မၼ်းၶွမ်မိူဝ်ႈႁူဝ်လူႇမၼ်းၵူၺ်းၼႆဝႃႈ။ ပေႃးၵိၼ်ၶဝ်ႈပႆယဝ်ႉၵေႃႈ ၵမ်းၵေႃႈ တွင်ႉၸဵပ်းမၼ်းႁၢႆလူး ၵတ်းလူးၼေႃႈ။ ပိူၼ်ႈပေႃးမီးၸိုဝ်ႈသဵင်ဝႆႉၼၼ်ႉၼႃႇ မေႃတႆး မေႃတႆးဢၼ်ဝႃႈၼၼ်ႉ မေႃသမုၼ်ၽႆးဢၼ်ဝႃႈၼၼ်ႉ ပေႃးမီးၸိုဝ်ႈမီးသဵင်ထိုင်မိူဝ်ႈလဵဝ်ၼၼ်ႉၼႃႇ ၵွပ်ႈပိူဝ်ႈ ပေႃးၵိၼ်ပႆၵေႃႈ မၼ်းသၵ်ႉသႃၼၼ်ႉၼႃႇ။ မၼ်းၵေႃႈမိူၼ်ၵၼ်သေၼၼ်ႉၼႃႇ ဢၼ်ႁဝ်းႁဵတ်းၵၢၼ်တြႃးၼႆႉ မိူဝ်ႈႁူဝ်လူႇမၼ်းတေၶွမ် မိူဝ်ႈႁူဝ်လူႇမၼ်းတေၸဵပ်း မိူဝ်ႈႁူဝ်လူႇမၼ်းတေၶၢၼ်ၸႂ် ပေႃးဢွတ်းပႆဢွတ်းမႃး ဢွတ်းပႆဢွတ်းမႃးၵေႃႈ ဢၼ်ၸဵပ်းၵေႃႈႁၢႆ ဢၼ်ၶၢၼ်ၸႂ်ၵေႃႈႁၢႆ။ မိူၼ်ႁဝ်းမႃးၼင်ႈတြႃးၼၼ်ႉၼႃႇ ပေႃး 2-3 ဝၼ်းမႃးၼႆ လိူဝ်ၸႂ် ပေႃးပူၼ်ႉပႆ 4 ဝၼ်း 5 ဝၼ်းၼႆႉ ၶႅမ်ႉမႃး သေလၢႆမႃးၵမ်းၼႆႉ ၸမ်မႃး မိူဝ်ႈၼႆႉ ၶဝ်ႈမႃး 8 ဝၼ်းယဝ်ႉ ထႅင်ႈ 2 ဝၼ်းၵူၺ်းလူးၼႆႉ တေလႆႈၽၢတ်ႇၵၼ်ၼႃႇ တေဢမ်ႇလႆႈႁဵတ်းထႅင်ႈဢႃႉ တေလႆႈႁဵတ်းမိူဝ်ႈၼႆႉၵေႃႈ ဢမ်ႇႁူႉ ၸွၼ်သေလၢႆယူႇၼင်ႇၵဝ်ႇ။ ၵမ်းၵႄႇၵေႃႈ ႁဝ်းဝႃႈ ၵမ်းၼမ်တေဢမ်ႇႁတ်းဝႃႈ ၵေႃႈတေၸွၼ်သေလၢႆယူႇၼင်ႇၵဝ်ႇ။ မၼ်းငၢႆႈငၢႆႈလူး တႃႇတေလႆႈမႃးထူပ်းမႃးၺႃးၵၼ်ၼႆႉၵေႃႈ ၵေႃႉဝၢၼ်ႈၵေႃႉမိူင်းၼႃႇ ၵေႃႉတီႈၵေႃႉတၢင်းၼႃႇ တေလႆႈမႃးၸူးပဵၼ်ဢၼ်ၼိုင်ႈဢၼ်လဵဝ်ၵၼ်ၼႆႉၵေႃႈ ဢူဝ်ႈ မၼ်းငၢႆႈငၢႆႈ မီးဢၼ်ႁဵတ်းယၢပ်ႇတႄႉတႄႉ။ ႁဝ်းတေႁဵတ်းပွႆးႁဵတ်းလၢမ်းၼိုင်ႈပွၵ်ႈၼႆႉ တေႁဵတ်းဝၼ်းသွင်ဝၼ်းၼႆႉ ယင်းၸႂ်ႉဝေးလႃးပဵၼ်ပီသွင်ပီလူး။ ဢၼ်ၼႆႉ ႁဝ်းသမ်ႉမႃးႁဵတ်းပဵၼ် 11 ဝၼ်းၼႆႉ လႆႈလဵင်ႉၶဝ်ႈ ပိူၼ်ႈလႆႈမႃးႁဵတ်းဝေႇယႃႇဝဵတ်ႉၸ လဵင်ႉလူလုမ်းလႃးႁဝ်းၼႆႉၵေႃႈ 10 ဝၼ်းၼႆႉၵေႃႈ ဢမ်ႇငၢႆႈငၢႆႈ။ တီႈယူႇတီႈသဝ်းလႄႈသင် လွင်ႈၵိၼ်လွင်ႈဝႃႈလႄႈသင် ၸိူဝ်းၼႆႉၵေႃႈ တႃႇမၼ်းတေၵိူတ်ႇၶိုၼ်ႈမႃးပဵၼ်ပၢင်တြႃးၼိုင်ႈပွၵ်ႈၵေႃႈ ဢမ်ႇငၢႆႈငၢႆႈ။ ၵူၺ်းၵႃႈ မၼ်းငၢႆႈၸိူင်ႉႁိုဝ်ၼႆၼႆႉ ႁဝ်းယူႇငၢႆႈၵိၼ်ငၢႆႈ ဢမ်ႇပေႃးလႆႈသုၵ်ႉသၵ်ႉ ဢမ်ႇပေႃးလႆႈႁႂ်ႈပိူၼ်ႈပဵၼ်တၢင်းယၢပ်ႇႁဝ်းၵႂႃႇႁိုဝ်။ ပေႃးဢဝ်လၢႆးတြႃးဝႃႈၼႆ ႁဝ်းလူဝ်ႇမေႃယူႇလူမ်ၵိၼ်ငၢႆႈ ယႃႇပေႁႂ်ႈပိူၼ်ႈမီးတၢင်းမႆႈတၢင်းယၢပ်ႇယွၼ်ႉႁဝ်းၼၼ်ႉၼႃႇ။ ၸင်ႇဝႃႈ မၼ်းၵေႃႈပႅဝ်ဝႆႉမဵဝ်းၼိုင်ႈ။ ႁဵတ်းၵၢၼ်တြႃးၼႆႉ မၼ်းမိူၼ်ၵၢၼ်လူႇၵၢၼ်တၢၼ်း တၢင်ႇၸိူဝ်ႉတၢင်ႇလွင်ႈ ႁဵတ်းပွႆးႁဵတ်းလၢပ်ႈၼႆႉ ၵႃႈမီးၵႃႈယဵတ်ႇသႂ်ႇတႄႉလူး မၼ်းသဵင်ႈၸိူဝ်းလႃႇ ငိုၼ်းၶမ်းၼၼ်ႉ။ ဢၼ်ၵုသူဝ်ႇမၼ်းၵႄႇ ဢၵုသူဝ်ႇမၼ်းၼမ်လူး။ ၵႃႈႁိုဝ်ၵေႃႈ ဢဝ်မႃးတိၵ်းတိၵ်းၼႃႇ၊ လင်ၼိုင်ႈၵေႃႈ ဢမ်ႇပေႃး သွင်လင် သၢမ်လင် သီႇလင်ၼႃႇ၊ ပီႇယႃႇဝႃႈ လဝ်ႈဝႃႈ ၸိူင်ႉၼႆ။ လဝ်ႈႁဵတ်းပႆႁဵတ်းမႃး ပိူၼ်ႈၶႂ်ႈၵိၼ်ၵၼ်ၼႃႇ၊ ၵိၼ်ပီႇယႃႇ ပီႇယႃႇႁၢမ်ႈၵႃႈၶၼ်ယႂ်ႇလူး။ ပေႃးပီႇယႃႇမိူင်းၶႄႇၼႆႉ ႁၢမ်ႈၵိၼ်ၼႃႇ၊ ဢဝ်ပဵၼ်ပီႇယႃႇမိူင်းထႆးၵၼ်ၼႃႇ၊ ပဵၼ်ၵႃသိင်ဝႃႈ ၵႃသိူဝ်ဝႃႈ ၸိူင်ႉၼႆၵၼ်ၼႃႇ။ ပေႃးပဵၼ်လဝ်ႈယူဝ်းယူဝ်းၼႆႉ သမ်ႉၶႂ်ႈၵိၼ်ဢဝ် ပဵၼ်တႃႇသိၵ်ႇလီလီ ပဵၼ်လီၸႅၼ်ႇသိူဝ်ႇဝႃႈ ၸိူင်ႉၼႆၼေႃႈ။ ႁႂ်ႈလႆႈၵဵၼ်ႇဝႆႉ ႁႅင်းၸိူင်ႉၼႆၼႃႇ ယႃႈၵေႃႈ လဝ်ႈၵေႃႈ။ ၵႃႈၼႆႉ ပေႃးၵိၼ်ယဝ်ႉ မၼ်းလႆႈ ပေႃးၵိၼ်တိၵ်းတိၵ်း မၼ်းတေမေႃမဝ်း သမ်ႉဢဝ်မႅတ်ႉသႂ်ႇၶဝ်ႈပႆထႅင်ႈၼႆၵေႃႈ လဵပ်ႈလွႆႈ။ သမ်ႉဝႃႈၵိၼ် ပိူၼ်ႈၵိၼ် ပိူၼ်ႈလူဝ်ႇမဝ်း သမ်ႉဝႃႈ ပေႃးၵိၼ်တိၵ်းတိၵ်းၼႆႉ မၼ်းတေမဝ်းဢႃႈ၊ ပေႃးသႂ်ႇဢိတ်းၼိုင်ႈၼႆႉ မၼ်းတေၵႆႉဝႃႈ။ ႁဵတ်းပႆႁဵတ်းမႃးၵေႃႈ မိူၼ်ၵၼ်သဵင်ႈသဵင်ႈၼၼ်ႉၼႃႇ။ ဢမ်ႇမီးၶွၼ်ႈလုၵ်ႉႁုင်ၶဝ်ႈ ဢမ်ႇမီးၶွၼ်ႈႁဵတ်းၽၵ်းဝႃႈ ပေႃးဢမ်ႇပၼ်ဢိတ်းၼိုင်ႈ ဢမ်ႇလႆႈ သဵင်ၵွင်သဵင်မွင်မေႃႈဝႃႈ ၸိူင်ႉၼႆၼႃႇ ယိူင်ႈၵၼ်ၼေႃႈၼႃႇ ၵမ်းၼႆႉ။ ၵွပ်ႈပိူဝ်ႈၸိူင်ႉၼၼ်ၼႃႇ ဢၵုသူဝ်ႇ လွင်ႈတၢင်းဢၼ်ၵိၼ်ၼႆႉ မၼ်းၼမ်လိူဝ်သေဢၼ်တၢၼ်းၼႃႇ။ ဢၼ်တၢၼ်းၼႆႉ မၼ်းၵႃႈႁိုဝ် ဢၼ်ၵိၼ်ၼႆႉ မၼ်းၼမ်လိူဝ်။ ပေႃးၸိူင်ႉၼၼ် မၼ်းသုၵ်ႉသၵ်ႉ။ ၵၢၼ်လူႇၵၢၼ်တၢၼ်း သပ်းပႃးၸိူဝ်ႉၵူႈၸိူဝ်ႉၵူႈလွင်ႈၼၼ်ႉ ၸင်ႇဝႃႈ ၵၢၼ်ဢဝ်ႁဵတ်းၵၢၼ်တြႃးၼႆႉ မၼ်းတိုၼ်းႁႂ်ႈမီးလႃးလႃးၼၼ်ႉၼႃႇ။ လွင်ႈသုရႃႇမေႇရယမၸ်ႉၸၼၼ်ႉ လွင်ႈမိုၼ်း လွင်ႈမဝ်း လွင်ႈၵိၼ်ၼႆႉ ၵေႃႈၼႆၵေႃႈ ယူႇၼႂ်းသိၼ် ၵိၼ်ၼႂ်းထမ်း ယူႇၸွမ်းၸေႇတၼႃႇ။ မၼ်းမီးလွင်ႈတၢင်းသုၵ်ႉသၵ်ႉ မႃးဢူၼ်မေႃႈၵၼ် မီးၽဵင်းမီးၵႂၢမ်း မီးႁွၼ်ႉၶူၼ်ႉမီးၶူဝ် မီးၵႃႈမီးၽွၼ်းလူး။ ယူႇလၢႆမၼ်းၵေႃႈ ပယတ်ႉဢႃႈ။ ႁဝ်းႁဵတ်း 10 ဝၼ်းၼႆႉၵေႃႈ တၢၼ်ႇပိူၼ်ႈႁဵတ်းဝၼ်းလဵဝ်ၵူၺ်း။ ဢၼ်ၼႆႉ ၵူၼ်းတီႈဢၼ်လႆႈမႃးလူႇမႃးတၢၼ်းၵေႃႈ ဢူဝ်ႈ ၵုသလၼဝုၼ်ႇမၼ်းၼႆႉ ဢမ်ႇၸၢင်ႈဝႃႈ ဢမ်ႇၸၢင်ႈဢၢၼ်ႇၼပ်ႉၶပ်ႉလႆႈဢႃႈ။ လူႇတၢၼ်ႇၸိူဝ်ႉ မၼ်းတေလႆႈတၢၼ်ႇတူၼ်ႈၼေႃႈ။ ပေႃးႁဵတ်းမိူၼ်ဝႃႈမႃးၼႆႉ လူႇတၢၼ်ႇတူၼ်ႈ မၼ်းသမ်ႉတေလႆႈတၢၼ်ႇၸိူဝ်ႉဝႃႈၼၼ်။ ၵေႃႈပေႃးၸိူင်ႉၼၼ်ၼႃႇ ၸင်ႇတေဝႃႈ လွင်ႈလူႇလွင်ႈတၢၼ်း လွင်ႈသင်သေၵေႃႈယဝ်ႉယႃႇ။ ဢၼ်ၼၼ်ႉ ႁဝ်းတေလႆႈမႃးပိုတ်ႇပၢင်တြႃး ၼိုင်ႈပွၵ်ႈ ႁဵတ်းၼိုင်ႈပွၵ်ႈ ၼႆႉၵေႃႈ မၼ်းဢမ်ႇၸႂ်ႈၶွင်ငၢႆႈငၢႆႈၼၼ်ႉၼႃႇ။ မိူၼ်ပုတ်ႉထၸဝ်ႈႁဝ်းဝႃႈၼၼ်ႉၼႃႇ ပဵပ်ႇထဵပ်ႈ ၽြႃးပုတ်ႉထၸဝ်ႈႁဝ်းၼႆႉ ပဵၼ်မေႃယႃဝႃႈ။ ပေႃးတွင်ႉၸဵပ်းၵေႃႈ လူဝ်ႇယႃၼၼ်ႉၼႃႇ ပိူၼ်ႈမႃးႁႃလူးၼေႃႈ။ ႁူႉဝႃႈမၼ်းၶွမ်ၵေႃႈ ၵႃႈတေလႆႈပၼ်ၵိၼ်ၼႃႇ။ ႁူႉဝႃႈ ၶႂ်ႈႁၢႆဝႆးဝႆးၵေႃႈ တေလႆႈထူဝ်းယႃပၼ်မၼ်းၼႃႇ။ မိူဝ်ႈထူဝ်းတႄႉ မၼ်းၸဵပ်းဢႃႈ ပေႃးၶဵမ်သိတ်ႇၶဝ်ႈပႆၼႆႉ မၢင်ၵေႃႉ ပေႃးႁၼ်ၶဵမ် ပေႃးတၢႆလိုမ်းၵေႃႈမီးၼႃႇ။ မၢင်ၵေႃႉ သႃႇဝုၼ်ႇၼႆႉ ပဵၼ်သႃႇဝုၼ်ႇၼႆႉ ဢမ်ႇႁတ်းထူဝ်းၶဵမ်ၵေႃႈမီးဢႃႈ။ ပေႃးႁၼ်လိူတ်ႈတၢႆလိုမ်းဢႃႈၼႆႉ သႃႇဝုၼ်ႇသမ်ႇမႃႇၵေႃႈမီးဢႃႈ။ ပေႃးလႆႈႁႂ်ႈဢၼ် သႃႇမႃႇသိၼ်ၶၢဝ် သိၼ်သွမ်ႇၶဝ်ထူဝ်းပၼ်ၼၼ်ႉၼႃႇ တူဝ်သႃႇဝုၼ်ႇတႄႉတႄႉ ဢမ်ႇႁၼ်လႆႈဝႃႈလိူတ်ႈၼႆႉ ပေႃးႁၼ်လိူတ်ႈတႄႉ တၢႆလိုမ်းတိၵ်းတိၵ်းဝႃႈ။ ဢၼ်ၼႆႉၵေႃႈ ယၢမ်ႈယိၼ်းယၢမ်ႈႁၼ်မႃး။ မၼ်းမိူၼ်ၸိူင်ႉၼၼ်ၼင်ႇၵဝ်ႇ။ မိူၼ်ၼင်ႇ ပေႃးၶွၼ်ႈယူႇဢမ်ႇလီၼႆၵေႃႈ ပေႃးဢမ်ႇမီးႁႅင်း လူဝ်ႇထူဝ်းယႃႁႅင်းပၼ်ၼၼ်ႉၼႃႇ။ ပေႃးၶႆႈပေႃးၼၢဝ်ၼႆၵေႃႈ လူဝ်ႇသိတ်ႇယႃပၼ်ၼၼ်ႉၼႃႇ၊ သိတ်ႇတီႈၵူၼ်ႈႁႃႉ သိတ်ႇတီႈမိုဝ်းႁႃႉ သိတ်ႇတီႈဝႃႁႃႉ ၸိူင်ႉၼၼ်ၼႃႇ။ ပေႃးပဵၼ်ၵႃႈၵွႆသေ လူဝ်ႇသိတ်ႇတီႈဢၼ်ဝႃၼၼ်ႉၼႃႇ။ ၵွပ်ႈပိူဝ်ႈမိူဝ်ႈသိတ်ႇတႄႉ မၼ်းၸဵပ်း။ ပေႃးမၼ်းသိတ်ႇယဝ်ႉၼႆ ပေႃးလိပ်းမၼ်းဢွၵ်ႇၵေႃႈပဵဝ်ဢႃႈ၊ မၼ်းၵေႃႈႁၢႆၸဵပ်းဢႃႈ ႁၢႆၶိုၼ်ႈဢႃႈ ႁၢႆၶႆႈႁၢႆၼၢဝ်ဢႃႈ။ မိူဝ်ႈတွင်ႉၸဵပ်းႁူဝ်ၼၼ်ႉ ပေႃးဢမ်ႇၵိၼ်ယႃၵေႃႈ မၼ်းဢမ်ႇႁၢႆဢႃႈ၊ ပေႃးၵိၼ်ယဝ်ႉၵေႃႈႁၢႆ။ မိူဝ်ႈႁူဝ်လူႇမၼ်းတႄႉၶွမ် ၵိၼ်ယၢပ်ႇ ၵိၼ်ပေႃးၶႂ်ႈႁၢၵ်ႇ ယႃၼၼ်ႉ။ မၢင်ပွၵ်ႈပႆႁႃမေႃၼႆႉ ယႃၼႆႉ ၵိၼ်ပွၵ်ႈၼႆႉ ပေႃးပဵၼ် 10 မဵတ်ႉ 20 မဵတ်ႉလူး၊ မိူဝ်ႈၵိၼ်တႄႉယၢပ်ႇ။ ၵူၺ်းၵႃႈ ပေႃးၵိၼ်ပႆၵေႃႈ သၢၵ်ႈသႃႇၼိုင်ႈၼၼ်ႉၼႃႇ၊ ၵူၺ်းၵႃႈ ၵိၼ်ၼမ်ၵေႃႈဢမ်ႇလီ လူဝ်ႇဢဝ်တြႃးယႃၽွင်ႈ။ ပေႃးၵိၼ်ပႆၵိၼ်မႃးၼႆႉ ယေႃးၵႃႇမိူဝ်ႈလဵဝ်ၼႆႉ ပေႃးဢမ်ႇယႃၵေႃႈတၢႆတႄႉ၊ ပေႃးယႃၵေႃႈ ယေႃးၵႃႇသမ်ႉၼမ်ၼႆႉ။ ပဵၼ်လိူတ်ႈသုင်ဝႃႈသင် ပဵၼ်တူၺ်းတူဝ်ဝႃႈသင် ၵိၼ်ပႆၵိၼ်မႃး ႁူင်ၶဝ်ႈပွင်ၼၼ်ႉၼႃႇ၊ မၼ်းပဵၼ်ဢသၢၵ်ႈဢဵင်ပႅတ်ႈၼၼ်ႉၼႃႇ ၵမ်းၼႆႉ။ ပေႃးပိူၼ်ႈၵိၼ်ယႃ ႁဵတ်းပႆႁဵတ်းမႃး မၢၵ်ႇၵႅဝ်ႈႁႂ်ႈမၼ်းလီပႅတ်ႈၼၼ်ႉၼႃႇ။ မၼ်းလီတီႈၼိုင်ႈၵေႃႈ သမ်ႉပႆႁၢႆႉတီႈၼိုင်ႈဢႃႈ။ ပေႃးႁႂ်ႈလီတီႈသုတ်းတႄႉၵေႃႈ မၢင်ၸိူဝ်ႉမၢင်မဵဝ်းတႄႉၵေႃႈ ႁဝ်းၵေႃႈလူဝ်ႇဢဝ်တြႃးယႃၽွင်ႈ။ ဢမ်ႇၸႂ်ႈဝႃႈ ဢိတ်းဢွတ်းၵေႃႈ လူဝ်ႇပႆႁႃမေႃ ႁႃသႃႇဝုၼ်ႇတိၵ်းတိၵ်း။ ၶဝ်ၵေႃႈသမ်ႉပဵၼ်ယူႇဝႃႈ ယေႃးၵႃႇၶဝ်ဢမ်ႇႁၢႆၼင်ႇ ၶဝ်ၵေႃႈပဵၼ်ယေႃးၵႃႇၼင်ႇၵဝ်ႇ၊ မၢင်ၵေႃႉပဵၼ်ၵႅၼ်ႇသိူဝ်ႇၵွၼ်ႇၼႃႇ သႃႇဝုၼ်ႇသမ်ႇမႃႇၵေႃႈ။ ၵူၺ်းၵႃႈ ထိုင်တီႈၵမ်းလိုၼ်းသုတ်းမႃးၼႆႉၵေႃႈ ႁဝ်းလူဝ်ႇဢဝ်မေႃ ဢဝ်တြႃးယႃၽွင်ႈၼၼ်ႉၼႃႇ၊ သႃႇဝုၼ်ႇၵေႃႈ ဢမ်ႇၸၢင်ႈၸွႆႈႁဝ်းလႆႈ၊ ၶဝ်ၵေႃႈတၢႆၼင်ႇၵဝ်ႇ ၶဝ်ၵေႃႈပဵၼ်ယေႃးၵႃႇမိူၼ်ႁဝ်းၼင်ႇၵဝ်ႇဢႃႈ။ ပေႃးၸိူင်ႉၼၼ် တီႈပိုင်ႈဢိင်ႁဝ်းတႄႉတႄႉၵေႃႈ မၼ်းဢမ်ႇမီးသင် လိူဝ်သေတြႃး တီႈဢၼ်ႁဝ်းမႃးၽိုၵ်းယူႇၼႆႉ။ ပေႃးႁဝ်းမေႃဢဝ်ၵေႃႈ ပဵၼ်ၵႅဝ်ႈပဵၼ်သႅင် ပဵၼ်သႅင်တႄႉၼေႃႈ ပဵၼ်သႅင်ၵိုင်ႇမိူင်း။ ပေႃးႁဝ်းမေႃဢဝ်ၵေႃႈ ပေႃးမေႃဢဝ်ၵေႃႈ ပဵၼ်မၢၵ်ႇႁိၼ်ၽိူဝ်ႉ မၢၵ်ႇႁိၼ်ၽီ။ ပေႃးၸဵပ်းမႃး ၶႂ်ႈလုၵ်ႉလႅၼ်ႈၼၼ်ႉၼႃႇ၊ ၸဵပ်းမႃး ၶႂ်ႈပၢႆႈ ဢၼ်ၼၼ်ႉ ပိူၼ်ႈႁွင်ႉဝႃႈ ၵူဝ်ၽိူဝ်ႉ ၵူဝ်ၽီ ဝႃႈၼၼ်။ ၵူဝ်ၽိူဝ်ႉ ၵူဝ်ၽီ ၵူဝ်ဝႃႈ ဢၼ်တႄႉဢၼ်ၸႅတ်ႈမၼ်းမႃးၼႆႉ ႁႂ်ႈၶႂ်ႈလႅၼ်ႈပၢႆႈ။ ၸင်ႇဝႃႈ ၼႂ်းပႃႇလိၼႆႉ ႁွင်ႉဝႃႈ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼိတ်ႉသၼႆႉ ပဵၼ်တုၵ်ႉၶသၸ်ႉၸႃႇဝႃႈ။ ၸႅတ်ႈလိူဝ်သေတုၵ်ႉၶၼႆႉၵေႃႈ ဢမ်ႇမီးသင်ထႅင်ႈဢႃႈဝႃႈ။ ဢၼ်မၼ်းတႄႉလိူဝ်ဢၼ်ၸဵပ်းၼႆႉၵေႃႈ ဢမ်ႇဝႃႈၼုမ်ႇဝႃႈထဝ်ႈ ဢမ်ႇဝႃႈၽူႈယိင်းၽူႈၸၢႆး ဢမ်ႇဝႃႈတူႇၽႃႇသင်ၶ ဢမ်ႇဝႃႈၶွၼ်ဝၢၼ်ၶွၼ်ၶူင်ၼႆႉ တိုၵ်ႉႁၼ်ၵၼ်ၵူႈၵေႃႉလူးၼႆႉ။ ဢၼ်ၸဵပ်းလိူဝ်ဢၼ်ၸႅတ်ႈ ဢၼ်ၸႅတ်ႈလိူဝ်ဢၼ်ၸဵပ်းၼႆႉၵေႃႈ ဢမ်ႇမီးထႅင်ႈဢႃႈ။ ၵူၺ်းၵႃႈ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼိသၢၼ်ႇၼႆႉ မၼ်းသမ်ႉလုၵ်ႉတီႈလႂ်မႃး။ ၵွပ်ႈပိူဝ်ႈသင်လႄႈမၼ်းၸဵပ်း၊ ၵွပ်ႈပိူဝ်ႈမၼ်းမီးႁဵတ်ႇ၊ ၵွပ်ႈပိူဝ်ႈႁဝ်းမီးလွင်ႈတၢင်းႁၼ်ၽိတ်းဝႃႈ မီးႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ်။ ဢၼ်ၼႆႉပဵၼ်တၢင်းႁၼ်ၽိတ်း။ ႁဝ်းသမ်ႉတေလႆႈႁဵတ်းၸိူင်ႉႁိုဝ် ဢဝ်တၢင်းႁၼ်မၢၼ်ႇမႅၼ်ႈ ႁွင်ႉဝႃႈ မၵ်ႉၵသၸ်ႉၸႃႇၼၼ်ႉ ဢမ်ႇမီးႁူဝ် ဢမ်ႇမီးၶႃ ဢမ်ႇမီးမိုဝ်း ဢမ်ႇမီးတူဝ် ဢမ်ႇမီးၸႂ် ဢမ်ႇမီးၸဵပ်း မၼ်းပဵၼ်ဢၼတ်ႉတ။ ဢဝ်ၼၼ်ႉၵွၵ်းဢွၵ်ႇဝႃႈ။ ပေႃးဢၼ်ၼၼ်ႉၵွၵ်းဢွၵ်ႇ ပေႃးဢတ်ႉတတိတ်ႉထိသုတ်းၵႂႃႇ ၸဵပ်းၼၼ်ႉၵေႃႈႁၢႆပႆဝႃႈ တုၵ်ႉၶၼၼ်ႉၵေႃႈႁၢႆပႆဝႃႈ။ ဢတ်ႉတတိတ်ႉထိၶၢတ်ႇပႆယဝ်ႉ ဝိၸိၵိတ်ႉသႃႇၶၢတ်ႇပႆယဝ်ႉၵေႃႈ တွၵ်ႇပဵၼ်ၽြႃးသေႃးတႃႇပၼ်ႇ လႆႈသႅင်ၵိုင်ႇမိူင်းဢႃႈၶႃႈၼႆႉ။ သႅင်မၼီၸေႃးတရႃႇၼၼ်ႉ ၶႂ်ႈလႆႈသင် ၶႂ်ႈပဵၼ်သင် ဝူၺ်ႇၽၢၼ်လႆႈမူတ်းဢႃႈ တီႈၼၼ်ႈ သႅင်မၼီၸေႃးၼၼ်ႉ။ ဢၼ်ၼႆႉၵေႃႈ ႁႂ်ႈႁဝ်းပေႃး ၼႂ်းသႃႇသၼႃႇပုတ်ႉထ ၽြႃးပဵၼ်ၸဝ်ႈႁဝ်းၼႆႉ မၼ်းမိူၼ်ၼင်ႇပဵၼ်လွႆဝိပုင်ႇလႃႇဝႃႈ ပဵၼ်လွႆၵႅဝ်ႈလွႆသႅင်ဝႃႈ။ မိူၼ်ႁဝ်းမႃးႁဵတ်းၵၢၼ်တြႃးမိူဝ်ႈလဵဝ်ၼႆႉၵေႃႈ ႁႂ်ႈလႆႈၵဵပ်းသႅင်ပွၵ်ႈဝႃႈ ယႃႇပေဢဝ်မၢၵ်ႇႁိၼ်လပ်းၽႃႉပွၵ်ႈႁိူၼ်း ႁႂ်ႈဢဝ်သႅင်ၸႅတ်ႈပွၵ်ႈၼၼ်ႉၼႃႇ။ ဢမ်ႇၸႂ်ႈဝႃႈ မိူၼ်ၵႂၢင်မိူၼ်ၽၢင်မႃးၶီႈသႂ်ႇယဵဝ်ႈသႂ်ႇၵေႃႈ ဢမ်ႇႁူႉၸၵ်းပဵၼ်သႅင်ပဵၼ်ၵႅဝ်ႈၼၼ်ႉၼႃႇ သမ်ႉမေႃဢဝ်ပွၵ်ႈဢႃႈ သမ်ႉပႆႁၼ်မၢၵ်ႇႁိၼ် ဢၼ်ၼႆႉၶႅမ်ႉ ဢဝ်ပႆလပ်းၽႃႉၼႆႉ ၽၢႆလီ ၼႆႉယဝ်ႉဢႃႈ သမ်ႉပႆဢဝ်မၢၵ်ႇႁိၼ်သီၶၢဝ်ပွၵ်ႈႁိူၼ်းၼႆႉ မၼ်းၶႅမ်ႉဢႃႈ။ လူဝ်ႇဢဝ်ၵႅဝ်ႈဢဝ်သႅင်လႆႈဝႃႈ။ ဢမ်ႇၸႂ်ႈသႅင်ၶဵဝ်ၵေႃႈ သႅင်လႅင် ဢမ်ႇၸႂ်ႈသႅင်လႅင် သႅင်သွမ်ႈၼၼ်ႉၼႃႇ။ ပေႃးဢၼ်မီးသႅင် မီးၵႃႈမီးၶၼ်ၼႆႉ လူဝ်ႇမေႃဢဝ်ပွၵ်ႈဝႃႈ။ ပေႃးမေႃဢဝ်ပွၵ်ႈဢၼ်ၼႆႉၵေႃႈ ၸင်ႇတေဢမ်ႇၽၢၼ်ၼၼ်ႉၼႃႇ ၸင်ႇတေၵတ်းယဵၼ်လႆႈ တေႃႇၸူဝ်ႈသုတ်းပၢၼ်ၼၼ်ႉၼႃႇ။ သႅင်ဢၼ်ဝႃႈၼႆႉ မၼ်းၵေႃႈပဵၼ်သင် ပဵၼ်ဢၼတ်ႉတၼၼ်ႉၼႃႇ။ ႁူႉပွင်ႇၸႅင်ႈလႅင်းၸႂ် ႁႂ်ႈႁဝ်းမီးလွင်ႈတၢင်းဢွတ်းတၢင်းယိူၼ်ႉ ထိင်းသွပ်းထိင်းတူဝ်ထိင်းၸႂ်ႁႂ်ႈလႆႈ။ ဢၼ်ႁဝ်းထုၵ်ႇတီႈဝူၼ်ႉၼမ်ၵေႃႈ ယႃႇပေပႆဝူၼ်ႉၼမ်မၼ်း၊ ဢၼ်ႁဝ်းထုၵ်ႇတီႈလၢတ်ႈၼမ်ၵေႃႈ ယႃႇပေလၢတ်ႈၼမ်၊ ဢၼ်ႁဝ်းထုၵ်ႇတီႈႁဵတ်းၼမ် ဢၼ်မၼ်းမီးဢၵျူဝ်းၽွၼ်းလီသင်ၼၼ်ႉၵေႃႈ ယႃႇပေႁဵတ်းၼၼ်ႉၼႃႇ။ လူဝ်ႇလႆႈထိင်းၸႂ် ထိင်းသွပ်း ထိင်းတူဝ်ႁႂ်ႈလႆႈ။ လွင်ႈတၢင်းဢၵုသူလ် တင်းမူတ်းတင်းသဵင်ႈၼၼ်ႉၼႆႉၵေႃႈ ႁႂ်ႈႁဝ်းထိင်းၽွင်ႈ။ ဢမ်ႇထိင်းလႆႈသဵင်ႈၼႆႉၵေႃႈ ထိင်းလႆႈၵေႃႈယင်းလီၼၼ်ႉၼႃႇ၊ ဢမ်ႇၼမ်ၵေႃႈၵႄႈၵေႃႈယင်းၶႅၼ်းလိူဝ် ဢမ်ႇႁဵတ်းသင်လႃးလႃးၼၼ်ႉၼႃႇ။ ပေႃးထိင်းလႆႈမူတ်းမူတ်းသဵင်ႈသဵင်ႈၵေႃႈ ႁႃတီႈဝႃႈမၼ်းမီး။ ဢၼ်ၼႆႉပွင်ႇဝႃႈ ႁႂ်ႈႁဝ်းပေႃးဢဝ်ၵႅဝ်ႈဢဝ်သႅင် ဢၼ်တႄႉဢၼ်ၸႅတ်ႈ ႁႂ်ႈပေႃးလႆႈဢဝ်ပွၵ်ႈပႆႁိူၼ်းၽႂ်ႁိူၼ်းမၼ်း ႁႂ်ႈမၼ်းပေႃးမီးၵႃႈမီးၶၼ်ပႆ တေႃႇၸူဝ်ႈဢႃႇယုသၢၵ်ႈသၢႆၸႂ်ႁဝ်း သမ်ႉၶိုၼ်းသိုပ်ႇ ႁႂ်ႈလုၵ်ႈႁႂ်ႈလၢၼ် ႁႂ်ႈပီႈႁႂ်ႈၼွင်ႉ ႁႂ်ႈၸိူဝ်ႉႁႂ်ႈၶိူဝ်းႁဝ်း ပေႃးလႆႈႁူႉၸၵ်း သၢႆၵႅဝ်ႈသၢႆသႅင် သၢႆရတၼ ဢၼ်တီႈမၼ်းပဵၼ်ဢၼ်မျၢတ်ႈဢၼ်လွၼ်ႉတႄႉ တွၼ်းၵႄႈလိူဝ်ပိူၼ်ႈတင်းသဵင်ႈၼၼ်ႉ ၵေႃႈသမ်ႉၶိုၼ်းသိုပ်ႇလုၵ်ႈသိုပ်ႇလၢၼ် မိူၼ်ႁဝ်းမႃးသိုပ်ႇဢၼ်တီႈထၢတ်ႈၼႆႉၼႃႇ တင်ႈတႄႇပၢၼ်ပူႇပၢၼ်မွၼ်ႁဝ်းမႃး မႃးႁဵတ်းယဝ်ႉ သမ်ႉပၢၼ်လုၵ်ႈပၢၼ်လၢၼ်ႁဝ်းမႃး သမ်ႉလႆႈမႃးသိုပ်ႇႁဵတ်းထႅင်ႈၼၼ်ႉၼႆႉ။ ပေႃႈပူႇဢွၼ်ႁူဝ်ဝႆႉၼႆႉၵေႃႈ လုၵ်ႈလၢၼ်ၵေႃႈသမ်ႉၶိုၼ်းမႃးတၢမ်းႁဵတ်းၸွမ်းၼၼ်ႉၼႃႇ။ မိူၼ်ႁဝ်းပဵၼ်ၵူၼ်းထဝ်ႈၵူၼ်းၵႄႇၵေႃႈ မိူၼ်ၸိူင်ႉၼၼ်ၼႃႇ။ ပေႃႈဢွၵ်ႇမႄႈဢွၵ်ႇၶဝ်မႃးဢွၼ်ႁဵတ်းဝႆႉၼႆႉၵေႃႈ ဢၼ်ၸႃႉပဵၼ်လုၵ်ႈၶဝ်ၵေႃႈ လႆႈမႃးလူႇတၢၼ်းၸွမ်းၼၼ်ႉၼၼ်ႉ။ ပေႃႈဢွၵ်ႇၼၢၼ်ၶဝ် မႄႈဢွၵ်ႇလွတ်ႈၶဝ် မႃးဢွၼ်ႁဵတ်းဝႆႉၼႆႉၵေႃႈ ဢၼ်ၸႃႉၶဝ်ပဵၼ်လုၵ်ႈယိင်းလုၵ်ႈၶိူၺ် လုၵ်ႈပႆႇၸိူင်ႉၼၼ်ၵေႃႈ ၶဝ်လႆႈမႃးႁွမ်လူႇႁွမ်တၢၼ်းၸွမ်း။ လိူဝ်သေၼၼ်ႉ တႆးၵေႃႉတႆးသဵဝ်ႈၶဝ် တီႈၶဝ်ယၢမ်ႈလႆႈလူႇလႆႈယၢမ်ႈတၢၼ်းၸွမ်းၵၼ် ၶဝ်ၵေႃႈမႃးႁွမ်လူႇႁွမ်တၢၼ်းၸွမ်းၼၼ်ႉၼႃႇ။ ၵွပ်ႈပိူဝ်ႈ ပေႃႈမႄႈႁဝ်းသိုပ်ႇဝႆႉ လုၵ်ႈလၢၼ်ႁဝ်းၵေႃႈ သမ်ႉတိတ်းတၢမ်းၸွမ်းၼၼ်ႉၼႃႇ။ ပေႃးၶဝ်ထဝ်ႈၵႄႇမႃး ၶဝ်သမ်ႉတေလႆႈမႃးႁဵတ်းၵၢၼ်တြႃး။ ဢၼ်ၸႃႉပဵၼ်လုၵ်ႈပဵၼ်လၢၼ်ၶဝ်ၼႆႉၵေႃႈ သမ်ႉၶိုၼ်းသိုပ်ႇၵၼ်မႃး မၼ်းလူဝ်ႇပဵၼ်ၸိူင်ႉၼၼ်ၼႃႇ။ သႃႇသၼႃႇပုတ်ႉထၸဝ်ႈႁဝ်းၼႆႉ ၸင်ႇတေၸရိူၼ်းရုင်ႈရိူင်ႈပႆ။ ၵွပ်ႈပိူဝ်ႈပိုင်ႈဢိင်ၼိူဝ်သေ ဢုပႃႇသၵ ဢုပႃႇသိၵႃႇ မၼ်းၸႂ်ႈပဵၼ်ပုၼ်ႈတႃႇၸဝ်ႈသင်ႇၶမဵဝ်းလဵဝ် ဢမ်ႇၸႂ်ႈပိုင်ႈတႄႇ ၽိၵ်ႉၶု မႄႈၶၢဝ်ၶဝ် သႃႇမၼဵၼ်ၶဝ် ဢမ်ႇၸႂ်ႈ။ မၼ်းၵေႃႈသမ်ႉတေလႆႈပိုင်ႈဢိင်ၼိူဝ်ၽိၵ်ႉၶု မႄႈၶၢဝ် သႃႇမၼဵၼ် ၽိၵ်ႉၶု ယဝ်ႉၵေႃႈ ဢုပႃႇသၵ ဢုပႃႇသိၵႃႇ ပုတ်ႉထပေႃးထိသတ်းသီႇၼၼ်ႉၼႃႇ မၼ်းၸင်ႇတေပဵၼ်ဝတ်ႉပဵၼ်ဝႃးလႆႈ။ မီးၵူၼ်းယူႇ မီးၵူၼ်းႁဵတ်းၵေႃႈ ဢမ်ႇလႆႈၼေႃႈ၊ မၼ်းၵေႃႈတေလႆႈၽွမ်ႉသဵင်ပဵင်းပၢၵ်ႇၵၼ်ပႆၼၼ်ႉၼႃႇ။ မၼ်းၸင်ႇတေႁဵတ်းႁႂ်ႈသႃႇသၼႃႇပုတ်ႉထၸဝ်ႈႁဝ်းၼႆႉ ယိုၼ်းယၢဝ်းပႆတေႃႇထိုင် 5000 ၽဝသႃႇ တေႃႇထိုင်ပေႃးသုတ်းၸူဝ်ႈသုတ်းပၢၼ်ႁဝ်းၼႆႉၵေႃႈ မၼ်းၵေႃႈတေလီပႆဝၼ်းတႃႇမိူဝ်းၼႃႈၼၼ်ႉ။ ပေႃးၸိူင်ႉၼၼ်ၼႆႉၵေႃႈ သိင်ႇတီႈဢၼ်ႁဝ်းလႆႈမႃးၵျၢင်ႉပတိပတ်ႉတိုဝ်းၵမ်ၼၼ်ႉၼႆႉၵေႃႈ ပဵၼ်ၼမ်ႉထမ်းၵႂၢမ်းသွၼ် ႁႂ်ႈႁဝ်းႁူႉၸၵ်းပိုၼ်း ဢၼ်ၼႆႉလႄႈသင် ပိုၼ်းၸိူဝ်ႉလုၵ်ႈၸိူဝ်ႉပေႃႈၸိူဝ်ႉမႄႈႁဝ်းၼၼ်ႉလႄႈသင် တီႈပႆတီႈမႃးၼၼ်ႉလႄႈသင် တူဝ်ႁဝ်းၼၼ်ႉလႄႈသင် ပဵၼ်ၵိရိယႃႇ ပဵၼ်လွၵ်းလၢႆး တၢၼ်ႇႁဝ်းတေမေႃဝႆႉဝၢင်းတူဝ် ဝႆႉဝၢင်းၸႂ်လႆႈ ပဵၼ်ႁႅင်းၸႂ် တၢၼ်ႇႁဝ်းတေသိုပ်ႇပႆတၢင်းၼႃႈလႆႈႁတ်းႁတ်း။ ပေႃးၸိူင်ႉၼၼ်ၼႆႉၵေႃႈ ထမ်းမီးၼႆႉၵေႃႈ ႁႂ်ႈႁဝ်းပေႃးႁၼ် ႁၼ်တုၵ်ႉၶ ထမ်းၸႂ်ၼႆႉၵေႃႈ ႁႂ်ႈႁဝ်းပေႃးႁူႉဝႃႈ တုၵ်ႉၶၼႆႉပဵၼ်ဢၼတ်ႉတႃႇ။ ထမ်းမီး ႁႂ်ႈႁဝ်းပေႃးႁတ်းႁၼ်ၸဵပ်း၊ ထမ်းၸႂ်ၼႆႉၵေႃႈ ႁႂ်ႈႁဝ်းပေႃးႁူႉဝႃႈ ၸဵပ်းၼႆႉပဵၼ်ဢၼတ်ႉတႃႇ။ ထမ်းမီးႁၼ် ဝႃႈၸႂ်ႈႁူဝ်ၵူ ဝႃႈၸႂ်ႈၶႃၵူ ဝႃႈၸႂ်ႈမိုဝ်းၵူ ဝႃႈၸႂ်ႈတူဝ်ၵူ ဝႃႈၸႂ်ႈၸႂ်ၵူ ဝႃႈၸႂ်ႈၸဵပ်းၵူၼႆႉ ထမ်းၸႂ်ႁႂ်ႈႁူႉဝႃႈ မၼ်းပဵၼ်ဢၼတ်ႉတႃႇၼၼ်ႉၼႃႇ။ ထမ်းမီးႁတ်းႁၼ် ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶွမ်းတႆႇမႆႈ ၵတ်းဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ ပဵၼ်ၵိူတ်ႇလပ်း။ ထမ်းၸႂ်ႁူႉဝႃႈ ဢၼ်ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶွမ်းတႆႇမႆႈ ၵတ်းဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ ၵိူတ်ႇလပ်းၼႆႉ ပဵၼ်ဢၼတ်ႉတႃႇ။ ဝႃႈၸႂ်ႈတူဝ်ႁဝ်း ဝႃႈၸႂ်ႈၸႂ်ႁဝ်း ဝႃႈၸႂ်ႈၸဵပ်းႁဝ်းၼၼ်ႉၼႃႇ။ တူဝ်ၼႆႉၵေႃႈ ဝႃႈၸႂ်ႈႁဝ်း ဢၼတ်ႉတႃႇ၊ ၸႂ်ၼႆႉၵေႃႈ ဝႃႈၸႂ်ႈႁဝ်း ဢၼတ်ႉတႃႇ၊ ၸဵပ်းၼႆႉၵေႃႈ ဝႃႈၸႂ်ႈႁဝ်း ဢၼတ်ႉတႃႇ၊ ၽိတ်းၼၼ်ႉၵေႃႈ ဝႃႈၸႂ်ႈပဵၼ်ၽိတ်းပိူၼ်ႈ ပဵၼ်ၽိတ်းႁဝ်း ဢၼတ်ႉတႃႇ။ ၼႆႉၵေႃႈ ႁႂ်ႈၽိၸႃရၼႃႇ ယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင်၊ ယႃႇပေဝႃႈဝႆႈ ယႃႇပေဝႃႈထိူင်း တီႈဢၼ်ႁဝ်းႁၼ်လႄႈ ဢၼ်ႁဝ်းၽိၸႃရၼႃႇၼၼ်ႉ ႁႂ်ႈမၼ်းၽဵင်ႇပဵင်းၵၼ်ပႆ ၽိၸႃရၼႃႇ တေႃႇထိုင်ၸဵပ်းၼၼ်ႉပေႃးသုတ်း၊ ၽိၸႃရၼႃႇ တေႃႇထိုင်တုၵ်ႉၶၼၼ်ႉပေႃးသုတ်း၊ တတ်းတေႃႇထိုင်ဢတ်ႉတၼၼ်ႉ ပေႃးတူၵ်းပုတ်းၶၢတ်ႇပႆ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ၼႆႉၵေႃႈ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတႃႇ ဝႃႈၸႂ်ႈတူဝ်ႁဝ်းၼေႃႈ။ ပေႃးမၼ်းမႃးတီႈတူဝ်ၵေႃႈ ပေႃးမႃးတီႈၸႂ်ၵေႃႈ ဝႃႈၸႂ်ႈၸႂ်ႁဝ်းၼေႃႈ ဢၼတ်ႉတႃႇ။ ပေႃးမၼ်းမႃးတီႈၸဵပ်းၵေႃႈ ၸဵပ်းၼႆႉၵေႃႈ ဝႃႈၸႂ်ႈႁဝ်း ဢၼတ်ႉတႃႇ။ ၼႆႉၵေႃႈ ႁဵတ်းၸိူင်ႉၼႆပႆတိၵ်းတိၵ်းၵၼ်ၼႃႇ မၼ်းၵေႃႈဢမ်ႇၸႂ်ႈယၢပ်ႇသင်။ ၵေႃႈသိုပ်ႇတေႃႇၵၼ် ဢၼတ်ႉတဝိပသ်သၼႃႇ ပႆတၢင်းၼႃႈ။ ဝဝ်ႇတူင်ႉ ဝဝ်ႇၼိုင် ဝဝ်ႇၶၢႆႉ ဝဝ်ႇယၢႆႈ ဝဝ်ႇပိုတ်ႇတႃမိုၼ်းတႃ။ ယႃႇယွမ်းသုမ်းၸႂ်ဢတ်ႉတ ဢၼ်မၼ်းၸီႉသင်ႇႁဝ်း ႁိုဝ်ႈၼိုင် ႁိုဝ်ႈတူင်ႉ ႁိုဝ်ႈၶၢႆႉ ႁိုဝ်ႈၽိုၼ်ႉ ႁိုဝ်ႈပိုတ်ႇတႃမိုၼ်းတႃၼၼ်ႉ ယႃႇပေပၼ်ယွမ်းၵၢၼ်ႇ။ ဝႆႉၸႂ်ႁတ်းႁတ်းႁၢၼ်ၼႆလႄႈ သိုပ်ႇၵၢၼ်သမ်ႇမႃႇတိတ်ႉထိ တၢင်းႁၼ်ၸွပ်ႇ သမ်ႇမႃႇသင်ႇၵပ်ႉပ တၢင်းပိၸႃႇရၼႃႇၸွပ်ႇ သမ်ႇမႃႇတိတ်ႉထိ တၢင်းႁၼ်ၸွပ်ႇၼႆႉ ႁၼ်သင်ၼႆႉ ႁၼ်ဢၼ်ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႇ သၼ်ႇဝႆ ၶူမ် တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုမ်းၸိုမ်း ယွတ်ႇယွတ်ႇ ၵိူတ်ႇၵိူတ်ႇ လပ်းလပ်း ပဵၼ်လူႉ ႁွင်ႉဝႃႈ ႁၼ်ထၢတ်ႈလိၼ်ၼမ်ႉလူမ်းၾႆး။ ဢၼ်ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႇ သၼ်ႇဝႆ ၶူမ် တႆႇၼၼ်ႉ ပဵၼ်ဝႃႇယေႃးထၢတ်ႈ ထၢတ်ႈလူမ်း မၼ်းၸႂ်ႈၵဝ် မၼ်းပဵၼ်ဢၼတ်ႉတႃႇ။ မႆႈ ၵတ်း ဢုၼ်ႇ ၼၢဝ်ၼၼ်ႉ ပဵၼ်တေႇၸေႃးထၢတ်ႈ ထၢတ်ႈၾႆး မၼ်းၸႂ်ႈၵဝ် ပဵၼ်ဢၼတ်ႉတႃႇ။ ဢၼ်ၼၵ်းဝဝ် ဢၼ်ဢွၼ်ႇၶႅင်ၼၼ်ႉ ပဵၼ်ပထဝီထၢတ်ႈ ထၢတ်ႈလိၼ် မၼ်းၸႂ်ႈၵဝ် ဢၼတ်ႉတႃႇ။ ဢၼ်ပဵၼ် ဢၼ်လူႉ ဢၼ်ၵိူတ်ႇ ဢၼ်လပ်း ဢၼ်ၸပ်း ဢၼ်ယၢႆႈယူႇၼၼ်ႉ ပဵၼ်ဢႃႇပေႃးထၢတ်ႈ ထၢတ်ႈၼမ်ႉ မၼ်းၸႂ်ႈၵဝ် ပဵၼ်ဢၼတ်ႉတႃႇ။ ၼႆႉၵေႃႈ ဢဝ်ထၢတ်ႈလိၼ် ထၢတ်ႈၾႆး ထၢတ်ႈၼမ်ႉ ထၢတ်ႈလူမ်းၼႆႉလႄႈ ၵႄႈပႆဢွၼ်တၢင်း မိူဝ်ႈႁဝ်းသိုပ်ႇၶၢဝ်းတၢင်း ယၢပ်ႇၽိုတ်ႇဝႆႉၼႆႉၵေႃႈ ဢဝ်ထၢတ်ႈလိၼ်ၼမ်ႉလူမ်းၾႆးၼၼ်ႉ ၵႄႈလိတ်ႈပႆ။ မၢင်ပွၵ်ႈႁဝ်းယၢင်ႈပႆၶၢဝ်းတၢင်း မၼ်းတူၵ်းလွၵ်းတူၵ်းဢုင် မီးသဵၼ်ႈမီးၼၢမ် ပဵၼ်သဵၼ်ႈတၢင်းယၢပ်ႇၼႆႉၵေႃႈ ႁဝ်းၵေႃႈဢဝ်ထၢတ်ႈလိၼ်ၼမ်ႉလူမ်းၾႆးလႄႈ ၵႄႈပႆ။ ပေႃးဝႃႈမၼ်းပႆလႆႈငၢႆႈငၢႆႈလွမ်လွမ်ယဝ်ႉၼႆႉၵေႃႈ ႁဝ်းၵေႃႈသမ်ႉၶိုၼ်းသိုပ်ႇဝၢင်းထၢတ်ႈလိၼ်ၼမ်ႉလူမ်းၾႆးလႄႈ သမ်ႉၶိုၼ်းႁၼ်တုၵ်ႉၶ ဝူၼ်ႉတုၵ်ႉၶပဵၼ်ဢၼတ်ႉတ ႁၼ်ၸဵပ်း ဝူၼ်ႉၸဵပ်းပဵၼ်ဢၼတ်ႉတ ပႆတိၵ်းတိၵ်း။ ၼိုင်ႈမႃးၼႆႉၵေႃႈ ယႃႇပေၵူဝ်ၼႆႉ ၸဵပ်းမႃးၵႃႈႁိုဝ်ၵေႃႈယဝ်ႉ ႁႂ်ႈႁဝ်းမေႃႁူမ်ၸွမ်း ႁႂ်ႈႁဝ်းမေႃယိၼ်းလီတွၼ်ႈႁပ်ႉၸဵပ်းၼၼ်ႉၼႃႇ။ ယႃႇပေၵူဝ်မၼ်း ယိၼ်းလီတွၼ်ႈႁပ်ႉမၼ်းလႄႈ ဝၢင်းပဵၼ်ဢၼတ်ႉတလႆႈ။ သွင်မႃးၵေႃႈ ယႃႇပေၵၢၼ်ႉတိူဝ်ႉ ၵွပ်ႈပိူဝ်ႈဝႃႈ ဝေႇလႃႇၶၢဝ်းယၢမ်းမၼ်းၵေႃႈ ဢမ်ႇပႆႇထိုင်တိူဝ်ႉ။ သၢမ်ၼႆႉၵေႃႈ ယႃႇပေၶၢၼ်ႉၸဵၼ်ႇၸႃႇ ယႃႇပေၶၢၼ်ႉပိၸႃႇရၼႃႇ ယႃႇပေၶၢၼ်ႉဝူၼ်ႉ ၵွပ်ႈပိူဝ်ႈၵၢၼ်ဝိပသ်သၼႃႇၼႆႉ မၼ်းပဵၼ်ၵၢၼ်တႃႇတေႁၼ်လႄႈ တေၸဵၼ်ႇၸႃႇ တၢင်းႁၼ်ၸွပ်ႇလႄႈ တၢင်းပိၸႃႇရၼႃႇၸွပ်ႇ တေလႆႈဢဝ်ပၺ်ႇၺႃႇဝူၼ်ႉ ၸဵၼ်ႇၸႃႇပႆၸွမ်း ၵေႃႈယႃႇပေၶၢၼ်ႉ ယႃႇပေလိုမ်းၼႆႉ ဢၼ်ႁဝ်းႁဵတ်းၵၢၼ်ယူႇမိူဝ်ႈလဵဝ်ၼႆႉ မၼ်းႁဵတ်းၵၢၼ်တႃႇႁဝ်းၵူၺ်းၼႆႉ ဢမ်ႇၸႂ်ႈဝႃႈႁဵတ်းတႃႇပိူၼ်ႈ ႁဝ်းႁဵတ်းၵေႃႈႁဝ်းလႆႈ ပိူၼ်ႈႁဵတ်းၵေႃႈပိူၼ်ႈလႆႈ ပိူၼ်ႈၵိၼ်ၵေႃႈပိူၼ်ႈဢိမ်ႇ ႁဝ်းၵိၼ်ၵေႃႈႁဝ်းဢိမ်ႇ မၼ်းဢမ်ႇၸႂ်ႈတႃႇၽႂ်။ သီႇမႃးၼႆႉ ႁႂ်ႈႁဝ်းတိုၼ်ႇႁူႉတူဝ်ဝႆႉ ၵူႈၶိင်ႇၵူႈၶၢဝ်းယၢမ်း ယႃႇပေၵုမ်ႇၵႂႃႇၸဵၼ်ႇၸႃႇပႆတၢင်းလင် ယႃႇပေၵုမ်ႇၵႂႃႇၸဵၼ်ႇၸႃႇပႆတၢင်းၼႃႈ ႁႂ်ႈႁဝ်းတိုၼ်ႇယူႇၵပ်းပၸ်ႉၸုပၼ်ႇ ၽွင်းယၢမ်းမိူဝ်ႈလဵဝ် ႁဝ်းႁဵတ်းၵၢၼ်ဢၼ်လႂ်ၼႆႉၵေႃႈ ႁႂ်ႈႁဝ်းပွင်ႇၸႅင်ႈလႅင်းၸႂ်ၵၢၼ်ဢၼ်ၼၼ်ႉ။ ႁဝ်းႁဵတ်းၵၢၼ်မိူဝ်ႈလဵဝ် မၼ်းပဵၼ်ၵၢၼ်သုၼ်ႇတူဝ်ႁဝ်း ၵၢၼ်ဝိပသ်သၼႃႇၼႆႉၵေႃႈ ႁႂ်ႈႁဝ်းပွင်ႇၸႅင်ႈလႅင်းၸႂ်ၵၢၼ်ဝိပသ်သၼႃႇ ႁႂ်ႈမၼ်းယူႇၵပ်းပၸ်ႉၸုပၼ်ႇ ၽွင်းယၢမ်းမိူဝ်ႈလဵဝ် ယႃႇပေၵုမ်ႇၵႂႃႇၸဵၼ်ႇၸႃႇတၢင်းလင်တၢင်းၼႃႈတိၵ်းတိၵ်း။ ႁႂ်ႈႁဝ်းတိုၼ်ႇယူႇပၸ်ႉၸုပၼ်ႇ တီႈဢၼ်မၼ်းမီးယူႇ ပဵၼ်ယူႇ ႁၼ်ၸဵပ်း ႁူႉၸဵပ်း မီးၸဵပ်း ႁပ်ႉၸဵပ်း ဝၢင်းၸဵပ်း ပဵၼ်ဢၼတ်ႉတႃႇ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ မီးယူႇတုၵ်ႉၶၼႆႉ ဢမ်ႇၸႂ်ႈၵဝ် မၼ်းပဵၼ်ဢၼတ်ႉတႃႇ။ ဢၼ်ၼႆႉၵေႃႈ ႁႂ်ႈႁဝ်းဝႆႉၸႂ်ႁတ်းႁတ်းႁၢၼ်ႁၢၼ်ၼႆလႄႈ သိုပ်ႇၵၢၼ်ဢၼတ်ႉတဝိပသ်သၼႃႇ ပႆတၢင်းၼႃႈထႅင်ႈ။ လွင်ႈတၢင်းဢၼ်ပဵၼ်ယူႇ တုၵ်ႉၸိူဝ်ႉတုၵ်ႉယၢင်ႇ ယႃႇႁႂ်ႈၶွင်ႈၶမ်ဝႆႉတီႈၸႂ်ႁူႉ၊ ထွတ်ႇထွၼ်ဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ သၽႃႇဝလႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃး တီႈတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈ။ သၽႃႇဝ ရုပ်ႈထၢတ်ႈသီႇၽႃႇၵၢၼ်ၸိူဝ်းၼၼ်ႉ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶွမ်ႈပႆ မႆႈ ၵတ်း ဢွၼ်ႇ ၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ ၵိူတ်ႇလပ်း။ သၽႃႇဝ ရုပ်ႈထၢတ်ႈသီႇၽႃႇၵၢၼ်ၸိူဝ်းၼၼ်ႉ တီႈၼၢမ်ႇထၢတ်ႈ ပႆႁူႉၸၵ်း တီႈဢတ်ႉတ ပႆယိုတ်းဝႆႉဝႃႈ မီးတူဝ် မီးၸႂ် မီးၸဵပ်းၸိူဝ်းၼၼ်ႉ ႁဝ်းမေႃဝၢင်းပဵၼ်ဢၼတ်ႉတႃႇလႆႈ။ လွင်ႈၸႂ်ဢၼ်ၽူင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇၸိူဝ်းၼၼ်ႉသင် ႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ ယွၼ်ႇယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႇယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီယိၼ်းႁၢႆႉၸိူဝ်းၼၼ်ႉ ဢႃႇရူမ်ႇၸိူဝ်းဢၼ်ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပွတ်းပွႆႇဝၢင်းဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ လွင်ႈၸိူဝ်းပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ် လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃးတီႈတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ပွတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၶိုၼ်ႈ။ ပေႃးယဝ်ႉၼႆၵေႃႈ ၵွႆးၵွႆးပိုတ်ႇတႃ မိုၼ်းတႃလွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း မၼ်းၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ပေႃးဢၼ်ၶူၼ်ႉႁႃႁဵတ်ႇႁၢၵ်ႈငဝ်ႈ ၸွမ်းတုၵ်ႉၶလူင်ၼၼ်ႉ။ တေႃႇၸၢၵ်ႇၼႆႉပႆၼႆႉၵေႃႈ ႁဝ်းၵေႃႈတေလႆႈ သူင်ႇမဵတ်ႉတႃႇထိုင်သပ်ႉပသတ်းတင်းလၢႆၵွၼ်ႇ။ သႃႇထု သႃႇထု သႃႇထု။ ၽူႈၶႃႈတင်းလၢႆ ၶေႃၸိူၼ်းဢဝ်ယင်း တေၸႃႇၼႃႇဝုၼ် တီႈၽူႈၶႃႈတင်းလၢႆ လႆႈၵႃႈတမ်းမႃးလႅဝ်း ၼႂ်းဝၼ်းၼႆႉ ၶိုဝ်းဝႃႈလႆႈႁိုဝ်တၢၼ်း ရၵ်ႉသႃသိၼ် လပ်းတႃၽႃႇဝၼႃႇ ၸရိူၼ်းဝိပသ်သၼႃႇၺၢၼ်ႇ ၽင်ထမ်ႇမတေႇသၼႃႇၼႆႉ လႄႈ ၶေႃၸုင်ႇႁိုဝ်မႃးၵမ်ႉၸူးယင်းတွၼ်းတူဝ် ႁႅင်ႇၽူႈၶႃႈတင်းလၢႆမူၼ်း ႁႂ်ႈလႆႈလပ်ႉၵႂၢမ်းသုၵ်း လႄႈ ၵႂၢမ်းၸရိူၼ်းငွၵ်ႈငၢမ်း လႄႈ ၶေႃႁႂ်ႈၸဵဝ်းလွတ်ႈ ဝဵင်းၵႅဝ်ႈယွတ်ႈ ဢမတမႁႃၼေႇရပၢၼ်ႇ ၼႂ်းဢၼႃႇၵတၵႃႇလ ဢၼ်ၸၵ်းမႃးဝၼ်းပၢႆးၼႃႈၼၼ်ႉ ၵႄႇၽူႈၶႃႈတင်းလၢႆမူၼ်း တုၵ်းတွၼ်တုၵ်းဢွင်ႇ တုၵ်းၽူႈတုၵ်းၶွၼ်လႄႈတိူဝ်ႉ။ ထႅင်ႈၽႃႇၵၢၼ်ၼိုင်ႈ ၽူႈၶႃႈတင်းလၢႆမူၼ်း ၶေႃဢုတိတ်ႉသၼႃႇဝုၼ် တင်းလၢႆမူၼ်းၽုင်ၼီႉ ပႆၽႄႇၽၢႆထိုင် တေႇဝဝုတ်ႉတေႇဝတႃႇ ၽယႃးဢိၼ်း ၽယႃးၽြူမ်ႇ ၽယႃးယွမ်းမရၢတ်ႈ ၽုတ်းၼၢၵ်ႈၼမ်ႉဢၢႆသူၼ် ၼၢင်းထေႃးရၼီး လႄႈ သပ်ႉပသတ်းတင်းလၢႆ လႄႈ မူႇၸယႃႇၶၵုၼ်တင်းလၢႆမူၼ်း ဢၼ်လႆႈဢၼိၸႃႇၵမ်ပႆသူႇ ပရလူၵ်ႈပၢႆးၼႃႈၼၼ်ႉ ၶေႃၸုင်ႇၸူၼ်ၵၼ်မႃး။ သႃႇထု ဢၼုမေႃးတၼႃႇ ၸွမ်းၸိုၼ်ႈယိၼ်းလီလႅဝ်း ၶိုၼ်းလႆႈၸူၼ်ၵၼ်ပူၼ်ႉ ၸၢၵ်ႇတုၵ်ႉထိုင်သုၵ်း တုၵ်ႉတူဝ်သတ်းလႄႈတိူဝ်ႉ။ သႃႇထု သႃႇထု သႃႇထု။ ဢိတင်ႇ မေႇ ပုၺ်ႇၺင်ႇ ဢႃႇသဝၵ်ႉၶယင်ႇ ၼိပ်ႉပႃႇၼင်ႇ ဝႁင်ႇ ႁူၼ်ႇတု မမ ပုၺ်ႇၺၽႃႇၵင်ႇ သပ်ႉပေႇ သတ်ႉတႃႇၼင်ႇ သမႃႇလၽၼ်ႇတု။ ဢိတင်ႇ မေႇ ပုၺ်ႇၺင်ႇ ဢၼ်ႁဝ်းၶႃႈ လႆႈမႃးထိုဝ်ၵမ် ပတိပတ်ႉ ဝိပတ်ႉသၼႃႇ ၽႃႇဝၼႃႇ ဢႃႇႁၼ်ယွတ်ႈထမ်း ဢၼတ်ႉတႃႇၼိ ဢႃႇသဝၵ်ႉၶယင်ႇ ပဵၼ်ဢၼ်ၽႃႇသၢပ်ႇ တတ်းပႅတ်ႈဢႃႇသဝ သီႇၽၵၢၼ်သေလႅဝ်းလႄႈ ၼိပ်ႉပႃႇၼင်ႇ တီႈၽႃႇၼိပ်ႉပၢၼ်ႇၼၼ်ႉ ႁူၼ်ႇတု လႆႈထိုင်သေၵမ်းၶႃႈ။ မမ ပုၺ်ႇၺင်ႇ ၽႃႇၵင်ႇ ၽွၼ်းလီဢၼ်ၶႃႈ လႆႈမႃးၼင်ႈဝိပတ်ႉသၼႃႇ ၽႃႇဝၼႃႇ သွင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼင်ႇ တႄႇဢဝ်ပေႃႈမႄႈ ပီႈၼွင်ႉၺႃႇတိၵႃႇ ၶူးဝႃးဢုပၸျႃး ဢႃႇၸၢၼ်ႇၶူးသြႃႇသင်ႇသွၼ် မိတ်ႈၸဵဝ်းသႁၢႆ လႄႈ သပ်ႉပသတ်းတင်းလၢႆမူၼ်း သမႃႇလၽၼ်ႇတု ႁႂ်ႈလႆႈလပ်ႉဢႃႇၼိသွင်ႇၽွၼ်းဝုၼ်း ၵပ်းလူၺ်ႈၽူႈၶႃႈ တင်းလၢႆမူၼ်း သေၵမ်းလူၺ်ႈတိူဝ်ႉ။ သႃႇထု သႃႇထု သႃႇထု။ ဢိမင်ႇ တႃႇၼၵမ်ႇမင်ႇ ၼိပ်ႉပႃႇၼပတ်ႉၸယေႃး ႁူၼ်ႇတု ၼေႃး ၼိတ်ႉၸင်ႇ။ ဢိမင်ႇ သီႇလၵမ်ႇမင်ႇ ၼိပ်ႉပႃႇၼပတ်ႉၸယေႃး ႁူၼ်ႇတု ၼေႃး ၼိတ်ႉၸင်ႇ။ ဢိမင်ႇ ၽႃႇဝၼႃႇၵမ်ႇမင်ႇ ၼိပ်ႉပႃႇၼပတ်ႉၸယေႃး ႁူၼ်ႇတု ၼေႃး ၼိတ်ႉၸင်ႇ။ ယင်ႇၵိၼ်ႇၸိ ၵုသလင်ႇ ၵမ်ႇမင်ႇ ၵတပင်ႇ ၵမ်ႇမင်ႇ သပ်ႉပေႇႁိ ၵတေႇႁိ Kataṃ puññaṃ no anumodantu suṇantu bhonto ye devā asmiṃ ṭhāne adhigatā dīghāyukā sadā hontu sabbasattānaṃ sukhī attānaṃ pariharantu. Mātā pitā sukhitā hontu dukkhā pamuñcantu. Sabbe ñātikā sukhitā hontu dukkhā pamuñcantu. Sabbe aññātikā sukhitā hontu dukkhā pamuñcantu. Sabbe pisā sabbe yakkhā sabbe petā sukhitā hontu dukkhā pamuñcantu. Sabbe nakkhattā sukhitā hontu dukkhā pamuñcantu. Sabbe devā sukhitā hontu dukkhā pamuñcantu. Sabbe ācariyupajjhāyā sukhitā hontu dukkhā pamuñcantu. Sabbasampattīnaṃ samijjhantu. Vandāmi buddhaṃ sabbaṃ me dosaṃ khamatha me bhante. Vandāmi dhammaṃ sabbaṃ me dosaṃ khamatha me bhante. Vandāmi saṅghaṃ sabbaṃ me dosaṃ khamatha me bhante. Vandāmi upajjhāyācariye sabbaṃ me dosaṃ khamatha me bhante. Vandāmi kammaṭṭhānaṃ sabbaṃ me dosaṃ khamatha me bhante. Vandāmi ārāme baddhasīmāyaṃ sabbaṃ me dosaṃ khamatha me bhante. Vandāmi cetiyaṃ sabbaṃ sabbaṭṭhānesu patiṭṭhitā sarīradhātu mahābodhiṃ buddharūpaṃ sakalaṃ sadā nāgaloke devaloke brahmaloke jambudīpe laṅkādīpe sarīradhātuyo kesādhātuyo arahantadhātuyo cetiyaṃ gandhakuṭiṃ caturāsītisahasse dhammakkhandhe sabbesaṃ pādacetiyaṃ ahaṃ vandāmi sabbaso. Sādhu, sādhu, sādhu.